ပီတႆး 2108 ၵေႃးသႃႇ 1376 ၵွပ်ႈတီႈလိူၼ် 8 လွင်ႈ လႆႈမႃး 3 ၶမ်ႈ ၵေႃႈ တင်း 3 ဝၼ်းၵေႃႈ ထူၼ်ႈၼႆႉ တၢင်းတီႈဝတ်ႉမႂ်ႇႁဝ်းၵေႃႈ လႆႈမႃးႁဵတ်းပဵၼ်ပၢင်ပွႆးတြႃး ဝၼ်းထီႉ 2 ၼႆႉ ဝၢႆးဝၼ်း 2 မူင်း ႁဝ်းလႆႈတေႁေႃးတြႃးၵႂႃႇ မိူဝ်းမႃးထွမ်ႇတြႃး သင်ႇၶႃႇၸဝ်ႈၶဝ် မႄႈတၵႃႇ ပေႃႈဢွၵ်ႇၵူၼ်းၸၢႆးႁဝ်းၶဝ်ၼေႃႈ တီႈၸင်ႇဝႃႈ ၶႂ်ႈၼင်ႈၶႆႇၵူတ်ႇ တေလႆႈထွမ်ႇတြႃးၵႂႃႇ ၼႆၵေႃႈ ၼင်ႈၶႆႇၵူတ်ႇ လႆႈထွမ်ႇတြႃးၵႂႃႇလႆႈယူႇ။ ၸိူဝ်းပဵၼ်မႄႈဢွၵ်ႇၼၢင်းယိင်းႁဝ်းၶဝ်တႄႉၵေႃႈ ဢွၼ်ၵၼ်ၼင်ႈၶုပ်ႉၶဝ်ႇ ထွမ်ႇဢဝ်တြႃးၵႂႃႇ။ ပေႃးဝႃႈၵူၼ်းမႃးၼႆ ၶဝ်ၵေႃႈလႆႈသိမ်ႇဝႃႈ ၶိုၼ်းသႂ်ႇဝႆႈလူမ်သေ ထွမ်ႇဢဝ်တြႃးႁဝ်းၸဝ်ႈ တေတေႇသၼႃႇၵႂႃႇၼၼ်ႉလႆႈယူႇ။ တႃႇတေမဵတ်ႉတႃႇတြႃးပၼ် ပုၼ်ႈတႃႇ မိူဝ်ႈၼႆႉၼႆႉ ၸိူင်ႉၼင်ႇႁဝ်းၸဝ်ႈ လႆႈပရၵၢတ်ႇပိုၼ်ၶၢဝ်ႇဝႆႉဝႃႈ တေႁေႃးပၼ်တြႃးဢၼ်ဝႃႈ ပေႃးၺႃးသြႃႇၽိတ်းၼႆႉ ႁူဝ်ၶေႃႈတြႃးႁဝ်း ႁဝ်းသႂ်ႇဝႃႈ ပေႃးၺႃးသြႃႇၽိတ်း ဝႃႈႁိုဝ်ၵေႃႈ မေႃယႃသမ်းၶဵၼ် သိတ်ႇၶဵၼ်ပၼ်ၵူၼ်းပဵၼ်ၼိုင်ႈၵေႃႉ ပေႃးဝႃႈသိတ်ႇၶဵၼ်သမ်းၶဵၼ်ၽိတ်းၼႆ ၵူၼ်းပဵၼ်ၼၼ်ႉၵေႃႈ တၢႆလႆႈၵေႃႉလဵဝ် တၢႆပွၵ်ႈလဵဝ်ၵူၺ်းဝႃႈ။ ပေႃးဝႃႈၺႃးသြႃႇၽိတ်းႁေ ဢဝ်ဝႃႇတၽိတ်းၽိူဝ်ႇၼႆႉ မႃးၸိတ်းသႂ်ႇပၼ်ၼႂ်းမၢၵ်ႇႁူဝ်ၸႂ်ႁဝ်း ပေႃးႁဝ်းလႆႈၼပ်ႉထိုဝ်ယုမ်ႇယမ်ၵႂႃႇၼႆ ၵူၼ်းၵေႃႉၼၼ်ႉ လႆႈတၢႆၵူႈၸၢတ်ႈၵူႈပၢၼ် တုၵ်ႉၶတင်းသမ်ႇသရႃႇ။ ယဝ်ႉၵေႃႈ ဝႃႇတၽိတ်းၼႆႉ မၼ်းႁၢႆႉလိူဝ်သေၶဵၼ်သမ်းၽိတ်းၼိုင်ႈမၢၵ်ႇ။ ဝႃႇတၽိတ်းၼႆႉ သမ်းပၼ်လႆႈပွၵ်ႈလဵဝ်ၼႆႉ သမ်းပၼ်လႆႈၵူၼ်း ဢၼ်ႁူဝ်မိုၼ်ႇႁူဝ်သႅၼ်မၼ်းၼႆႉ ပေႃးၺႃးသြႃႇၽိတ်းၼႆႉ မၼ်းလီၵူဝ် ၸွင်ႇလီၵူဝ် ဢမ်ႇလီၵူဝ်။ ဝႃႈၸွမ်းၵႂၢမ်းတႆးႁဝ်း ပေႃးၺႃးသြႃႇၽိတ်း ပၵ်းၶိတ်ႉတူၵ်းဢပႄႇ။ ပေႃးၺႃးသြႃႇၽိတ်း ပၵ်းၶိတ်ႉတူၵ်းဢပႄႇ။ ဝႃႈမႃးမိူဝ်ႈၵၼ်သၢမ်ပွၵ်ႈ။ ပေႃးၺႃးသြႃႇၽိတ်း ပၵ်းၶိတ်ႉတူၵ်းဢပႄႇ။ ပေႃးၺႃးသြႃႇၽိတ်း ပၵ်းၶိတ်ႉတူၵ်းဢပႄႇ။ ပေႃးၺႃးသြႃႇၽိတ်း ပၵ်းၶိတ်ႉတူၵ်းဢပႄႇ။ ပေႃးၺႃးသြႃႇလီ ႁွတ်ႈမိူင်းၽီၼိပ်ႉပၢၼ်ႇ။ ဝႃႈသၢမ်ပွၵ်ႈ။ ပေႃးၺႃးသြႃႇလီ ႁွတ်ႈမိူင်းၽီၼိပ်ႉပၢၼ်ႇ။ ပေႃးၺႃးသြႃႇလီ ႁွတ်ႈမိူင်းၽီၼိပ်ႉပၢၼ်ႇ။ ပေႃးၺႃးသြႃႇလီ ႁွတ်ႈမိူင်းၽီၼိပ်ႉပၢၼ်ႇ။ တႄႉ ၸိူဝ်းမႃးထွမ်ႇတြႃး တင်းမူတ်းတင်းသဵင်ႈၼႆႉ ၶႂ်ႈၺႃးသြႃႇၽိတ်းႁႃႉ ၶႂ်ႈၺႃးသြႃႇလီ၊ ၶႂ်ႈပၵ်းၶိတ်ႉတူၵ်းဢပႄႇႁႃႉ ၶႂ်ႈႁွတ်ႈမိူင်းၽီၼိပ်ႉပၢၼ်ႇ။ ပေႃးဝႃႈႁဝ်းၶႂ်ႈႁွတ်ႈမိူင်းၽီၼိပ်ႉပၢၼ်ႇၼႆတႄႉ ႁဝ်းတေလႆႈလိူၵ်ႈၺႃးသြႃႇလီၼေႃႈ။ ႁဝ်းဝႃႈ ၸိူဝ်းဢၼ်ၺႃးသြႃႇၽိတ်းႁေ ပၵ်းၶိတ်ႉတူၵ်းဢပႄႇၵႂႃႇၼႆႉ ႁဝ်းမႃးတူၺ်းတူဝ်ယၢင်ႇမၼ်း တီႈတႅၵ်ႈမၼ်း မိူၼ်ၸိူင်ႉၼင်ႇ ၸဝ်ႈႁေႃၶမ်းလူင် ဢၸႃႇတသၢတ်ႈၼႆႉၼႆႉ မၼ်းလႆႈၺႃးသြႃႇၽိတ်းဢႃႈ။ ပေႃးမႃးတူၺ်းၸၢတ်ႈၼႆႉၼႆႉ ၸဝ်ႈႁေႃၶမ်းဢၸႃႇတသၢတ်ႈၼႆႉ မၼ်းထိုၵ်ႈလႆႈပဵၼ် ၵိုင်ႇပဵၼ်လႆႈပဵၼ် သေႃးတႃႇပတ်ႉတိမၵ်ႉၺၢၼ်ႇ ၽူဝ်ႇၺၢၼ်ႇ မၼ်းတူဝ်လႆႈၸၢတ်ႈၼႆႉ။ ၵူၺ်းၵႃႈ မၼ်းၺႃးသြႃႇၽိတ်း ဢၼ်ပဵၼ်တေႇဝတတ်ႉထ ဢၼ်ပဵၼ်တေႇဝတတ်ႉၼၼ်ႉဢေႃႈ။ တေႇဝတတ်ႉၵေႃႈ မၼ်းၵေႃႈလႆႈလေႃးၵီႇသၢၼ်ႇၼေႃႈ ၽႄႈတိူၼ်း ပုတ်ႉထႃႇၼုသတိ မၼ်းၵေႃႈမိၼ်လႆႈဢႃႈ သၢၼ်ႇလႆႈဢႃႈ ၽၢၼ်ႇသၢင်ႈ ၵူႈမဵဝ်းၵေႃႈလႆႈ။ တေႇဝတတ်ႉ မိူဝ်ႈၸဝ်ႉၸဝ်ႉ မိူဝ်ႈတိုၼ်းပဵၼ်ရႁၢၼ်း မႃးဝူတ်ႈရႁၢၼ်းမႂ်ႇမႂ်ႇၼၼ်ႉၼေႃႈ မႃးဝူတ်ႈၽြႃးမႂ်ႇမႂ်ႇၼၼ်ႉ မၼ်းမႃးဝူတ်ႈပဵၼ်တုမႂ်ႇမႂ်ႇၼၼ်ႉ မၼ်းၽၢၼ်ႇသၢင်ႈတူဝ်မၼ်း မၼ်းလႆႈၵူႈမဵဝ်းဢႃႈ။ မၼ်းၵေႃႈၽၢၼ်ႇတူဝ်မၼ်းၼႆႉ ႁဵတ်းပဵၼ်ၸၢႆးမၢဝ်ႇၼုမ်ႇဢေႃႈ ၶုၼ်ၸၢႆးၼုမ်ႇဢွၼ်ႇၼႆႉၵေႃႈဢေႃႈ ဢဝ်ငူးၼႆႉၼေႃႈ ၶဵၼ်းၵဵဝ်ႈတီႈၶေႃးမၼ်းၼႆႉ ၶဵၼ်းၵဵဝ်ႈတီႈမိုဝ်းမၼ်းသွင်ၽၢႆႇ ၶဵၼ်းၵဵဝ်ႈတီႈဢႅင်ႈမၼ်းၼႆႉ မိူဝ်းၽုတ်းပေႃႇၼႂ်းႁေႃ ၶုၼ်ၸၢႆးဢၸႃႇတသၢတ်ႈဢေႃႈ။ ၶုၼ်ၸၢႆးဢၸႃႇတသၢတ်ႈ လႆႈႁၼ်ငူး မၼ်းၵူဝ်။ မႂ်းပဵၼ်ၽႂ် ပဵၼ်ၶုၼ်ဢိၼ်းၼႃႇ ၶုၼ်ၽူမ်ႇၼႃႇ ၶုၼ်လၵ်ႉၼႃႇ ၶုၼ်ၼၵႃးႁႃႉၼႆ ထၢမ်မၼ်း။ ၵဝ်ပဵၼ်ရႁၢၼ်းတေႇဝတတ်ႈၼႆ။ မၼ်းၶိုၼ်းၽၢၼ်ႇတူဝ် ၶိုၼ်းႁဵတ်းပဵၼ်ရႁၢၼ်းၼႆ။ ဢေႃႈ ၸဝ်ႈတေႇဝတတ်ႈၼႆႉ ၽုင်းယႂ်ႇတႄႉႁေ ၵေႃႈလႆႈဢဝ်ႁဵတ်းသြႃႇၵဝ်ၼႆ ၸိုဝ်ႈဢဝ်တေႇဝတတ်ႈ ႁဵတ်းပဵၼ်သြႃႇဢႃႇၸၢၼ်ႇမၼ်းၼႆၵေႃႈ ၼပ်ႉထိုဝ် ယုမ်ႇယမ်ႁေ လူႇတၢၼ်းထဝၢႆ ၶဝ်ႈသွမ်းၽၵ်းသွမ်း ၼိုင်ႈဝၼ်းၼႆႉ 500 ၽိူၼ် 500 ပုၵ်ႉၼႆ လူႇၵႂႃႇ ဢဝ်ႁဵတ်းသြႃႇမၼ်း။ တေႇဝတတ်ႈၵေႃႈ မၼ်းၵေႃႈဝႃႈ မၼ်းၵေႃႈ ယၢမ်ႈၶႂ်ႈႁဵတ်းပဵၼ်ၽြႃးၼႃႇ ၵေႃႈဢၼ်ပဵၼ်ၽြႃးပုတ်ႉထၸဝ်ႈ မၼ်းလႆႈဢဝ်ၸီးဝိတ်ႉၽြႃးပဵၼ်ၸဝ်ႈ လုႁၢႆတၢႆၶၢတ်ႇ ၼေႃႈ။ မၼ်းၵေႃႈ မႃးလူဝ်ႇဢဝ်ဢူႈမႂ်း ႁႂ်ႈမၼ်းၸဵဝ်းသဵင်ႈတူဝ်သုတ်းပၢၼ် ယဝ်ႉၵေႃႈ ၸဵဝ်းႁဵတ်းၸဝ်ႈႁဵတ်းၶုၼ်ၼႆႉ ၵျႃႉ မႂ်းယႃႇပေပႂ်ႉထႃႈ ႁႂ်ႈဢူႈမႂ်းၼွၼ်းၽေးၵႂႃႇႁင်းၵူၺ်းမၼ်းၼေႃႈ။ မႃးလူဝ်ႇသိမ်းဢဝ်ဢႃႇၼႃႇ ယဝ်ႉၵေႃႈ လူဝ်ႇဢဝ်ၸီႉသိမ်ႇၶုၼ်ၶဝ်ၶႂ်ႈၼႆ ဝႃႈၸိူင်ႉၼႆ။ တေႇဝတႃႇ ဢၸႃႇတသၢတ်ႈၵေႃႈ သိမ်းဢဝ်ႁၢင်ႈႁေႃ ဢဝ်ဢႃႇၼႃႇ ဢမ်ႇၼၢတ်ႈ ဢဝ်ပေႃႈမၼ်းၸဝ်ႈ ၶင်ၶွၵ်ႈဝႆႉ။ ပေႃးၵႂႃႇလႄႇတီႈမိူင်းရႃႇၸၵႁ ရႃႇၸၵျူဝ်ႇၼႆ ၶွၵ်ႈဢၼ် ဢသၢၵ်ႈတသၢၵ်ႈ ၶင်ဢူႈမၼ်းဝႆႉၼႆႉ တိုၵ်ႉမီးႁွႆးသၢၵ်ႈမၼ်း မၢၵ်ႇပုတ်ႇၸိူဝ်းၼႆႉ တိုၵ်ႉမီးႁွႆးသၢၵ်ႈမၼ်းၼႃႇ ပိူၼ်ႈၼႄ ပေႃးၵႂႃႇဝႆႈၽြႃး ပုတ်ႉထၵယႃႇၼႆႉ ပိူၼ်ႈၵႂႃႇၼႄ ၼႆႉပဵၼ်ၶွၵ်ႈ တီႈဢၼ် ပိမ်ႇပိသႃႇရ လႆႈမႃးတူၵ်းၶွၵ်ႈ လုၵ်ႈၸၢႆးမၼ်း ဢဝ်သႂ်ႇၵႃႈၼႆႉ ပၼ်ပႆ ၼေႃႈ ဢဝ်မိတ်ႈၽႃႉမိတ်ႈၸိူဝ်းၼႆႉ ထႅၵ်ႇၽႃႇတိၼ်မၼ်းၼႆႉ ပၼ်ၵိၼ်ဢႃႁၢၼ် တၢင်းၵိၼ်သင်ဢေႃႈ။ ၵေႃႈၵမ်းလိုၼ်းမႃး ၸဝ်ႈၶမ်းလူင် ပိမ်ႇပိသႃႇရၼႆႉ ၼွၼ်းၽေးၵႂႃႇ ပဵၼ်သင်ၵႂႃႇ ၼွၼ်းၽေးၼႆႉ ပွင်ႇဝႃႈသင် ႁႃႉ ၼွၼ်းၽေးၼႆႉ ပွင်ႇဝႃႈသင် ပွင်ႇဝႃႈတၢႆဢႃႈ။ ၵူၺ်းၵႃႈ မၼ်းပဵၼ်ၵႂၢမ်းမွၵ်ႇၵႂၢမ်းမႂ်တႆးႁဝ်း ၵႂၢမ်းႁၢင်ႈလီတႆးႁဝ်း။ ပေႃးဝႃႈ ၸဝ်ႈၽႃႉၸဝ်ႈၽႆႇၼႆႉ ၼေႃႈ ၸဝ်ႈယူႇၼႂ်းႁူဝ် ၸဝ်ႈၽႃႉၸဝ်ႈၽႆႇၶဝ် ႁဝ်းတေၵႂႃႇဝႃႈတၢႆၼႆႉ မၼ်းႁၢင်ႈၸႃႉပဵၼ်ၵႂၢမ်းၵူၼ်းလိူင်ႇဢိူဝ်ႈ။ ႁဝ်းတေလႆႈဝႃႈ ပဵၼ်ၸဝ်ႈၽႃႉၸဝ်ႈၽႆႇ ၶႆႇၶမ်းၼႆႉ ႁဝ်းဝႃႈၼွၼ်းၽေး ႁဝ်းတေဝႃႈ မုၼ်ၸဝ်ႈတၢႆ ႁဝ်းသမ်ႉဝႃႈ မုၼ်ၸဝ်ႈလွတ်ႈ။ သထေးၵူၼ်းမၢၵ်ႈၵူၼ်းမီးတၢႆ ႁဝ်းသမ်ႉဝႃႈသဵင်ႈႁၢင်ႈ သဵင်ႈၵၢမ်ႇ။ ၵႂၢမ်းတႆးႁဝ်းမၼ်းႁၢင်ႈလီ ပေႃးဝႃႈပဵၼ်ၵူၼ်း ဢၼ်မီးၵျေးၸူးယႂ်ႇၼိူဝ်ႁဝ်း မိူၼ်ၸိူင်ႉၼင်ႇ ဢူႈႁဝ်း မႄႈႁဝ်း ပေႃႈလဵင်ႉလူင်ႁဝ်း ၼၼ်ႉၵေႃႈ ၸဝ်ႈၽူႈမီးပိင်ႇၺႃႇၶဝ် ပဵၼ်ၼင်ႇၸဝ်ႈၶူးမေႃၶဝ် တၢႆၵႂႃႇၼႆႉ ႁဝ်းဝႃႈ လပ်ႉလွႆငိုၼ်းလွႆၶမ်းၵႂႃႇ ၸင်ႇဝႃႈ ၼႆႉပဵၼ်လပ်ႉလွႆငိုၼ်း။ ၵေႃႉဢၼ်ႁဵတ်းၵၢၼ်သိုၵ်း ႁၢပ်ႇၵၢၼ် ၵိုတ်းႁၢပ်ႇၵၢၼ် ၼႃႈဝၢၼ်ႈတၢင်းမိူင်းႁေ ၵႂႃႇတၢႆပဵၼ်ၼႃႈသိုၵ်းၼႆႉ ႁဝ်းသမ်ႉဝႃႈ လူႇသၢႆၸႂ်ပၼ်ဝၢၼ်ႈမိူင်းၸိူဝ်ႉၶိူဝ်းၼႆႉ ၵႂၢမ်းတႆးႁဝ်း ၸွင်ႇၸႂ်ႈ။ သမ်ႉၸွၵ်းၶွၵ်ႈဝႆႉ ၵႂၢမ်းတႆး ပေႃးၵူၼ်းၽၢၼ်တၢႆ ႁဝ်းသမ်ႉဝႃႈႁိုဝ်လႃႇ မႅၼ်ႈၸွၼ်ႈဢဝ်ၼႆၼေႃႈ။ ပေႃးၵူၼ်းၽၢၼ်တၢႆၼႆ ႁဝ်းဝႃႈ မႅၼ်ႈၸွၼ်ႈမၼ်းၼႆ။ ၸဝ်ႈၵႂၢမ်းတႆးႁဵတ်းသင်ႁႂ်ႈသမ်ႉဝႃႈ မႅၼ်ႈၸွၼ်ႈၼႆၼႆႉ တႃႇပွင်ၸဝ်ႈၵႂႃႇဢႅဝ်ႇလႄႇၼႂ်းထိူၼ်ႇ ၸဝ်ႈၵႂႃႇႁၼ်ၸွၼ်ႈတၢႆတူဝ်ၼႆႉ ၸဝ်ႈဝႃႈ မႅၼ်ႈၸွၼ်ႈၼႆႉ ပဵၼ်ၼႆ ၵႂႃႇလွမ်တူၺ်းထႆႇၶုပ်ႉမႃး ဢေႃႈ ၸွၼ်ႈဢွၼ်ႇတၢႆၼႆႉ မၼ်းလီဢီးလူၼႆလူး ၼေႃႈ။ တၢႆလပ်းတႃဢွၼ်ႇၼႆႉ ၶဵဝ်ႈဢွၼ်ႇငွၵ်ႈမႃးဢိတ်းၼိုင်ႈၼၼ်ႉၼႃႇ မၼ်းလီသေလူၼႃႇၼႆႉ မၼ်းၼႅၼ်ႈၸွၼ်ႈမၼ်းၼႃႇ လီဢီးလူၵၼ်ၼေႃႈ။ ၸဝ်ႈႁေႃၶမ်းၼွၼ်းၽေးၵႂႃႇၼႆႉ ဝႃႈ ယွၼ်ႉပိူဝ်ႈပႃႇပယေႃးၵမၼ်းလႄႈၼေႃႈ ၸဝ်ႈႁေႃၶမ်းၼႆႉ လႆႈၼွၼ်းၽေးၵႂႃႇၼႆႉ ဢသၢၵ်ႈၵသၢတ်ႈၼႆႉ မၼ်းၸင်ႇပဵၼ်ႁၢင်ႈၼႆႉ မၼ်းၽိတ်းၺႃးၵၢမ်ႇၼၵ်းလူင်ဢႃႈ ၼေႃႈ ၵၢမ်ႇၼၵ်းလူင် ၼေႃႈ မၼ်းၽိတ်းၺႃးၵၢမ်ႇၼၵ်းႁၢႆႉလူင်ၼႆလႄႈ ၸင်ႇပဵၼ်ႁၢင်ႈၼႆႉ ထိုင်တီႈဝႃႈမၼ်းၸဝ်ႈၼွၼ်းၽေးၵႂႃႇၼႆႉ ဢသၢၵ်ႈၵသၢတ်ႈၼႆႉၵေႃႈ မၼ်းၵေႃႈလႆႈႁွတ်ႈထိုင်ၵႂႃႇ ငရၢႆးမရၼႁူၵ်းပုၼ်ႉၼေႃႈ ၼေႃႈ လႆႈႁွတ်ႈထိုင်ၵႂႃႇတီႈငရၢႆးၼႆႉၵေႃႈ ပိူဝ်ႈႁၢင်ႈၼႆႉ ၵေႃႈပိူဝ်ႈၺႃးသြႃႇၽိတ်းႁႃႉ ၺႃးသြႃႇလီႁႃႉ ၺႃးသြႃႇၽိတ်း ပၵ်းၶိတ်းတူၵ်းဢပႄႇ ပၵ်းၶိတ်းတူၵ်းဢႃႈ ပၵ်းၶိတ်းတူၵ်းဢပႄႇ။ ၼၢင်းသိၼ်ႇသမၼၵေႃႈ ၵေႃႈမိူၼ်ၼႆဢေႃႈ။ မၼ်းၼၢင်းၵေႃႈ တေၺႃးသြႃႇၽိတ်းဢေႃႈ။ မၼ်းၼၢင်းပဵၼ်ၼၢင်းႁၢင်ႈလီ ယဝ်ႉ ထိုင်ၼင်ႇဝၼ်းၼိုင်ႈ မၼ်းၼၢင်းၵႂႃႇတီႈဝတ်ႉတိတ်ႉထိၶဝ် ၵႂႃႇၵၼ်ႇတေႃးသြႃႇၶူးဝႃးၶဝ် ၼေႃႈ ၵႂႃႇၵၼ်ႇတေႃးၶေႃထေႃးသြႃႇၶူးဝႃးၶဝ်ၵေႃႈ ၶဝ်ဢမ်ႇတၵ်ႉဢမ်ႇသဵင်တေႃႇမၼ်းၼေႃႈ ဢမ်ႇတၵ်ႉပၢၵ်ႇတၵ်ႉသဵင်တေႃႇမၼ်း။ ၶႃႈၼၢင်းမီးတၢင်းၽိတ်းသင် ၸဝ်ႈၶဝ်ဢမ်ႇလၢတ်ႈတေႃႇၶႃႈႁဝ်းၼႆ မႂ်းယူႇလႆႈၼႃႇ ၼႆဝႃႈ။ ယၢမ်းတီႈလူင်ၽြႃးၵေႃးတမ ပဵၼ်ၽြႃးမႃးၼႆႉ ႁိူင်းပိူင်းသႂ် ပေႃးတၼ်းတဝၼ်း လႅတ်ႇလူင်သွင်ႇ ႁိူင်းပိူင်းသႂ်မႃး ႁဝ်းၼႆႉ မိူၼ်ၸိူင်ႉၼင်ႇ မႅင်းၵႅၼ်း မႅင်းႁိင်ႇႁွႆႈၼႆႉ ႁဝ်းၼႆႉ ဢမ်ႇမီးၽႂ်မႃးလူႇမႃးဝႆႈႁဝ်း မႂ်းယူႇလႆႈၼႃႇၼႆ။ ဢေႃႈ ပေႃးၼႆ ၶႃႈၼၢင်းသမ်ႉတေလႆႈႁဵတ်းသင်ပၼ်ၼႆ။ မႂ်းၼၢင်းလူဝ်ႇၶၢႆ သရေႇၼႃႈတႃ ၼေႃႈ မႂ်းၼၢင်းလူဝ်ႇၶၢႆ သရေႇၼႃႈတႃ ၽြႃးပဵၼ်ၸဝ်ႈၵေႃးတမ ႁႂ်ႈ ယႃႇပေႁႂ်ႈပိူၼ်ႈၶႂ်ႈလူႇၶႂ်ႈဝႆႈ မၼ်းဢဝ်ၵရိယႃႇၼၢင်းယိင်းသူႁဵတ်းလႄႈၼႆ ၸႂ်ႉမၼ်းၸိူင်ႉၼႆ မၼ်းၼၢင်းၵေႃႈၵႂႃႇတီႈဝတ်ႉတီႈၵျွင်းတႄႉ ၼေႃႈ။ ပေႃးပိူၼ်ႈထွမ်ႇတြႃးယဝ်ႉ ပိူၼ်ႈမိူဝ်းၵႂႃႇ ႁူဝ်ၶမ်ႈၸၢမ်းၶမ်ႈၼၼ်ႉ ၼၢင်းသိၼ်ႇသမၼၼႆႉ ႁၢင်ႈၶိူင်ႈႁၢင်ႈလီၽင်လဝ်ႈ သမ်ႉၵႂႃႇတီႈၵျွင်း တီႈဝတ်ႉ ပိူၼ်ႈထၢမ်တေၵႂႃႇလႂ်ၼႆ ႁဝ်းတေၵႂႃႇတီႈဝတ်ႉၸေႇတဝုၼ်ႇ ၵႂႃႇႁဵတ်းသင်လႃႇၼႆ ၵၢၼ်ၽႂ်ၵၢၼ်မၼ်း ၸၢင်ႈလူဝ်ႇၶႂ်ႈႁူႉႁဵတ်းသင်ၼႆ ပိူၼ်ႈထၢင်ႇထိူမ်သူင်သႂ်ၵူႈမဵဝ်းၼၼ်ႉ။ ႁဵတ်းၼႆ ၵူႈတၢမ်းၶမ်ႈ ပေႃးၵၢင်ၼႂ်မိူင်းလႅင်းမႃး ပိူၼ်ႈသမ်ႉမႃး လူႇမွၵ်ႇလူႇၽႃး မၼ်းၼၢင်းသမ်ႉလုၵ်ႉၼႂ်းဝင်းဝိႁၢၼ်ၼႆႉလႄႈ ဢွၵ်ႇမႃး ပိူၼ်ႈထၢမ်သိၼ်ႇသမၼၼ လုၵ်ႉၵႃႈလႂ်မႃး မၼ်းၵေႃႈလၢတ်ႈသိုဝ်ႈ ၵႂႃႇၼွၼ်းၸွမ်းၸဝ်ႈၵေႃးတမႁေမႃး ဝႃႈၸိူင်ႉၼႆ ၼေႃႈ။ ပိူၼ်ႈဝႃႈ ဢမ်ႇၸႂ်ႈယူဝ်ႉ ၵမ်ႈၽွင်ႈဝႃႈ ၸႂ်ႈယူဝ်ႉၼႆ ၼၢင်းႁၢင်ႈလီတႄႉၼႆၼႆ တီႈတႄႉမၼ်းၼၢင်းၼႆႉ မၼ်းၵႂႃႇၼွၼ်းတီႈဝတ်ႉၸေႇတဝုၼ်ႇ သေဝၼ်းသေၶိုၼ်း။ ပေႃးမၼ်းၶဝ်ႈၵႂႃႇၼႂ်းဝတ်ႉၸေႇတဝုၼ်ႇၼေႃႈ မၼ်းပူၼ်ႉဢွၵ်ႇၵႂႃႇ ၵႂႃႇၼွၼ်းတီႈဝတ်ႉတိတ်ႉထိၶဝ်တီႈၼိုင်ႈၼႆၼႆႉ။ ထိုင်ၼင်ႇဝႃႈ 9 လိူၼ် 10 လိူၼ် ၸမ်မႃး ၶၢဝ်းၽြႃးပဵၼ်ၸဝ်ႈ တိုၵ်ႉႁေႃးတြႃး ၽၢႆႇၼႃႈပရိသတ်ႈၵူၼ်းၼမ် မၼ်းၼၢင်းၵေႃႈ ဢဝ်မႆႉထၢၵ်ႇႁဵတ်း ၸိူင်ႉၼင်ႇၵွၵ်းတဝ်ႇ ၸိူင်ႉၼင်ႇမႄႈပုမ်လူင် ႁႂ်ႈသႂ်ႇၼႂ်းပုမ် ႁႂ်ႈၵေႃႈမႃးၸီႉၼႃႈတမ်တႃၽြႃးပဵၼ်ၸဝ်ႈ။ ၸဝ်ႈႁဝ်း ၸဝ်ႈၶေႃးတမႃးၼႆႉ လုၵ်ႈၸဝ်ႈႁဝ်းၼႆႉ ၶႃႈတေလႆႈၵႂႃႇၵိူတ်ႇၵႃႈလႂ် တေလႆႈလဵင်ႉၵႃႈလႂ်ၼေႃႈ။ ၽွင်းမႄႈယူႇၽႆးၵေႃႈ ၸဝ်ႈႁဝ်းဢမ်ႇႁဵတ်းပၼ်ၼႆ မႃးၸီႉၼႃႈတၢင်တၢႆ ၵမ်ႈၽွင်ႈၵေႃႈ ယုမ်ႇၽိတ်းဢိူဝ်ႈ။ ဢေႃႈ ၸဝ်ႈၶေႃးတမႃးၵေႃႈ မေႃပျေႃႇၸွမ်းၸိူင်ႉၼႆ လွင်ႈႁွႆးၼႆႉ မၢင်ၸိူဝ်းၼႆႉ ယုမ်ႇၽိတ်းဝႃႈ။ ၽြႃးပဵၼ်ၸဝ်ႈ ၼွင်ႉယိင်းဢိူၺ်း ၵၢၼ်လွင်ႈဢၼ်ၼႆႉၼေႃႈ မီးဢၼ်လႂ်ပဵၼ်ဢၼ်မၢၼ်ႇမႅၼ်ႈ မၼ်းလႆႈမီးႁႃးသွင်ၵေႃႉဝႆႉ ႁူႉ။ ၽြႃးပဵၼ်ၸဝ်ႈဝႃႈ ၸွင်ႇၸႂ်ႈ ဢမ်ႇၸႂ်ႈ။ ၸိင်ႇၸမႃႇၼ လႅၼ်ႈၼႆႉ မီးၽြႃးႁဵၼ်းမၼ်းၼႆဝႆႉႁူႉ ၸွင်ႇၸႂ်ႈ။ ၵၢၼ်လွင်ႈၼႆႉ မၼ်းတေပဵၼ်ႁႃးသွင်ၵေႃႉဝႆႉ ႁူႉ။ ၽြႃးပဵၼ်ၸဝ်ႈဝႃႈၼႆ မၼ်းၼၢင်းၵေႃႈ တေဢမ်ႇယွမ်းၵေႃႈ မၼ်းၵေႃႈ လွင်ႈမဵဝ်းၼႆႉ မၼ်းၵေႃႈပဵၼ်လွင်ႈသွင်ၵေႃႉႁူႉၵူၺ်း မၼ်းၵေႃႈဝႃႈ ၼေႃႈ။ ပေႃးၼၼ် ပိူၼ်ႈၵေႃႈ သူင်သႆထၢင်ႇၽိတ်းဢေႃႈၵေႃႈ တေလႆႈဝႃႈ ၽီၶၢႆၼႃႈယူႇ ၼေႃႈ။ ဢၼ်ပုမ် မၼ်းႁဵတ်းပုမ်ပွမ်မႃးၼၼ်ႉ ဢဝ်မႆႉၶၢၵ်ႇႁဵတ်းမႃးၼၼ်ႉ သမ်ႉဢဝ်ၸိူဝ်းၶၢၵ်ႇႁႂ်ႈယႂ်ႇတူၵ်းသွင်ႇသႂ်ႇႁူဝ်မႄႈတိၼ်မၼ်းၼႃႇ။ သွင်ႇသႂ်ႇႁူဝ်မႄႈတိၼ်မၼ်းၵေႃႈ တႅၵ်ႇဢွၵ်ႇလိူတ်ႈလႄႈ ပိူၼ်ႈဝႃႈ ဢႃႈ ဢီႈၼႆႉ မႃးၶၢႆသရေႇၼႃႈတႃၽြႃး။ ပိူၼ်ႈၵေႃႈ ပေႃႉထုပ်ႉႁႅမ်မၼ်းၼႆ ၽြႃးပဵၼ်ၸဝ်ႈ ယႃႇပေႁဵတ်းတီႈမၼ်း ဢဝ်မၼ်းဢွၵ်ႇၵႂႃႇၼႆၼႃႇ။ ပေႃးၸၼ်မၼ်းဢွၵ်ႇဝၢင်းၵျွင်းၵႂႃႇၵေႃႈ ဝၢင်းဝတ်ႉၸေႇတဝုၼ်ႇၼၼ်ႉ ပေႃးဢွၵ်ႇၵႂႃႇၵေႃႈ ဢဝ်လိၼ်ဢိုၼ်မၼ်းၼၢင်းၵႂႃႇ။ တေႃႇထိုင်တီႈလဵဝ် ႁွႆးလိၼ်ဢိုၼ်မၼ်းၼၢင်း ပဵၼ်ၼွင်ဝႆႉ တိုၵ်ႉမီးယူႇ။ ပေႃးၵႂႃႇဝႆႈၽြႃးတီႈပုတ်ႉထၵယႃႇ မိူင်းသႃႇဝတ်ႉထိၼေႃႈ သႁႅတ်ႉမႁႅတ်ႉ ဢၼ်ၼၼ်ႉ တိုၵ်ႉမီးႁွႆးဢၼ်လိၼ်ဢိုၼ်ၼၢင်းသၼ်ႇသမႃႇၼၼႆႉ မီးပဵၼ်ၼွင်ဝႆႉၼေႃႈ။ ဢၼ်ၼႆႉ ၼၢင်းသၼ်ႇသမႃႇၼၵေႃႈ မၼ်းပဵၼ်သင်ၼႆ မၼ်းၺႃးသြႃႇၽိတ်း ၺႃးသြႃႇႁၢင်ႈ ပၵ်းၶိတ်ႉတေႃး ၵႂႃႇၽႅဝ်ထိုင် ဢဝေႇၸိ ဢပႄႇပုၼ်ႉဢေႃႈ။ ၸိူဝ်းဢၼ်ၺႃးသြႃႇလီၼႆႉၵေႃႈ ႁွတ်ႈမိူင်းၽီၼိပ်ႉပၢၼ်ႇၵေႃႈ မီးတင်းယႂ်ႇတင်းၼမ် ၸိူဝ်းၼင်ႇ သထေးဢၼႃႇထပိၼ်ႇၶဝ် ၼၢင်းဝိသႃႇၶႃႇၶဝ် ၸဝ်ႈသႃႇရိပုတ်ႉၶဝ် ၸဝ်ႈမႁႃႇမွၵ်ႉၵလၢၼ်ႇၶဝ်ၸဝ်ႈ ၶဝ်ၺႃးသြႃႇလီ ဢၼ်ပဵၼ်ၽြႃးပဵၼ်ၸဝ်ႈ ၽြႃးပုတ်ႉထၸဝ်ႈဢဝ်ဝႆႉၵေႃႈ ၶဝ်ၵေႃႈႁွတ်ႈထိုင်မိူင်းၸၼ်ႉၽႃႉ မိူင်းသဝၼ် ႁွတ်ႈထိုင်မိူင်းၽီၼိပ်ႉပၢၼ်ႇၼၼ်ႉ ဢၼ်ၼႆႉ ၼၼ်ႉၵေႃႈ ၸိူဝ်းၺႃးသြႃႇၽိတ်းၼႆႉ ပၵ်းၶိတ်ႉတူၵ်းဢပႄႇၼၼ်ႉၼႆႉ မိူဝ်ႈၼႆႉၼႆႉ ၸဝ်ႈၶႂ်ႈလၢတ်ႈၼႄ လွင်ႈပရဝတ်ႉသိုပ်ႇပိုၼ်း ၸဝ်ႈသၢင်ႇဢွၼ်ႇ ဢူင်းၼိုင်ႈ ၸိုဝ်ႈမၼ်းၸဝ်ႈႁွင်ႉဝႃႈ ထမ်ႇမရုၸိယ ဝႃႈၼေႃႈ ထမ်ႇမရုၸိယၼႆႉ ပိုၼ်းမၼ်း သမ်ႉႁဵတ်းႁိုဝ်တႄႇမႃးၼႆႉ တႄႇမႃးမိူဝ်ႈၶၢဝ်းတၢင်း ပၢၼ်ၽြႃးပဵၼ်ၸဝ်ႈ တီႇပင်ႇၵရႃႇ ပဵၼ်ၽြႃး ပၢၼ်ၽြႃးပုတ်ႉထၸဝ်ႈ တီႇပင်ႇၵရႃႇၼၼ်ႉၼႆႉ မိူဝ်ႈၼၼ်ႉၵေႃႈ ၼေႃႇၶမ်းၽြႃးပဵၼ်ၸဝ်ႈၵေႃႈ သမ်ႉပဵၼ်ၸၢႆးသုမေႇထႃႇ ပဵၼ်ၸၢႆးသင် မၼ်းၸၢႆးၼႆႉ ပဵၼ်လုၵ်ႈၸၢႆးသထေး ၵူၺ်းၵႃႈ ပေႃႈမႄႈမၼ်း ပီႈၼွင်ႉမၼ်း ၺႃႇတိၸိူဝ်ႉၶိူဝ်းမၼ်း သဵင်ႈတူဝ်သုတ်းပၢၼ်ၵႂႃႇ ၸဵမ်ၸဝ်ႉ။ မၼ်းၸၢႆးၼႆႉ ပဵၼ်ၵူၼ်းလဵၵ်ႉၵူၼ်းလႅင်ၵေႃႈ ဢူႈလုင်းၶဝ် ၵွင်ႉလဵင်ႉလူမၼ်းယႂ်ႇမႃးႁေ တီႈၼႆႈ မၼ်းၸၢႆးပဵၼ်မၢဝ်ႇႁေ ႁူႉမႃး ၵွၼ်ႇယိပ်းပၼ်သဵၼ်ႈမၢႆယေးငိုၼ်းမၼ်းၼၼ်ႉ ၵႂႃႇပိုတ်ႇၽုၺ်ႇပၼ်ယေးငိုၼ်းယေးၶမ်းႁေ ၵေႃႈ တႅင်ႈၼႄမွၵ်ႇလၢတ်ႈၼႄမၼ်းၼႃႇ ၸၢႆးသုမေႇထႃႇ ၶူဝ်းၶွင်ဢုတ်ႉၸႃႇရတၼႃႇ ၵႅဝ်ႈသႅင်ငိုၼ်းၶမ်း ဢၼ်ႁၼ်ယူႇတီႈၼႂ်းယွင်ၼႂ်းယေးၼႆႉ ၵေႃႈပဵၼ်ၶူဝ်းၽၢႆႇဢူႈမႂ်းၵူၺ်း။ ဢူႈမႄႈသူပီႈၼွင်ႉၸဵတ်းသိုပ်ႇၼႆႉ ယၢမ်ႈပဵၼ်သထေးသထေးမႃး ၼႆႉ ၶဝ်တၢႆၵႂႃႇႁေ ဝႆႉပၼ်မၼ်းၸၢႆးဢေႃႈ။ မၼ်းၸၢႆးမႃးဝူၼ်ႉၼႆ ထၢမ်တူၺ်း ဢေႃႈ လုင်းဢိူၺ်း ႁဵတ်းသင်ဝႃႈ ပေႃႈမႄႈပီႈၼွင်ႉႁဝ်းၼႆႉ လူႉႁၢႆတၢႆၵႂႃႇ ၶူဝ်းၶွင်ဢုတ်ႉၸႃႇၼႆႉ ႁဵတ်းသင်ၶဝ်သမ်ႉဢဝ်ၵႂႃႇၸွမ်းၶဝ် ထၢမ်ၸိူင်ႉၼႆၼႆႉ ၸၢႆးဢွၼ်ႇဢိူၺ်း ၵူၼ်းႁဝ်းပေႃးတၢႆၵႂႃႇၼႆႉ ၶူဝ်းၶွင်ဢုတ်ႉၸႃႇႁဝ်းၼႆႉ ဢမ်ႇလႆႈပႃးၵႂႃႇသေမဵဝ်း ၵႃႈၼႆႉဝႆႉပၼ်ၵူၼ်းပၼ်ဢွင်ႈပၼ်လင်ယဝ်ႉ။ သူၵေႃႈ ႁဝ်းႁႃးၵေႃႈ ၶူဝ်းၶွင်ဢုတ်ႉၸႃႇရတၼႃႇ ၵႅဝ်ႈသႅင်ငိုၼ်းၶမ်း ဢၼ်ႁဝ်းႁႃ ယၢပ်ႇၽိုတ်ႇၵိုတ်ႇၸႂ်ႁႃမႃးၸိူဝ်းၼၼ်ႉ ပေႃးႁဝ်းတၢႆၵႂႃႇၼႆၵေႃႈ ႁဝ်းၵေႃႈဢမ်ႇပႃးသင်ၵႂႃႇသေမဵဝ်းၵူၺ်း။ ဢၼ်ႁဝ်းဢဝ်တႃႁၼ်ၼႆႉ မၼ်းတေဢမ်ႇပႃးၵႂႃႇသေမဵဝ်း ၸွင်ႇဢၢပ်ႈၸႂ်။ ႁဝ်းႁွႆႈဝႆႉသၢႆၶေႃးၶမ်း ပေႃးႁဝ်းတၢႆၵႂႃႇၼႆ ဢေႃႈ ပိူၼ်ႈတေဝႃႈ သၢႆၶေႃးၶမ်းၼႆႉ မၼ်းၵိၼ်းမၢင်ႇႁႃမႃး ၼႆ မၼ်းႁၵ်ႉသႃၼႃႇ ႁွႆႈယူႇသေႇသေႇ တီႈၶေႃးမၼ်းၼႆႉ မၼ်းတၢႆၵေႃႈ သႂ်ႇၵႂႃႇတၢင်းၼႂ်းၵွမ်ႇႁေလႄႈၼႆ ပိူၼ်ႈတေသႂ်ႇၵႂႃႇႁႃႉ ပိူၼ်ႈတေဢဝ်ႁႃႉ ၶဝ်ဢဝ်ၼၼ်ႉ ၶဝ်ဢမ်ႇၵူဝ်ဢႃႈ ၶဝ်ၵူဝ်လႄႈ ၶဝ်ဢဝ်ဢၼ်ၼၼ်ႉ ၵူဝ်ဢမ်ႇလႆႈၼၼ်ႉၼႃႇ ၵူဝ်ဢမ်ႇတၼ်းလႆႈၼၼ်ႉၼႃႇ ဢဝ်ၽႂ်းၽႂ်းၼၼ်ႉၼႃႇ။ တႃႇႁဝ်းၵူၼ်းတၢႆၼႆႉၵေႃႈ ဢမ်ႇၸၢင်ႈပႃးၵၼ်ၵႂႃႇၼႃႇ။ ပေႃးႁဝ်းတၢႆၵႂႃႇၼႆၼႆႉ ၶူဝ်းၶွင်ဢုတ်ႉၸႃႇရတၼႃႇ ၵႅဝ်ႈသႅင်ငိုၼ်းၶမ်း မႃႉလႃး ဝူဝ်းၵႂၢႆး ႁိူၼ်းတိုၵ်း ဢုတ်ႇတိုၵ်းဝၢၼ်ႈ လုၵ်ႈလၢင်းၼၢင်းမေး ပႃးၵႂႃႇလႆႈသေမဵဝ်း။ ဢၼ်ႁဝ်းတေပႃးၵႂႃႇၼၼ်ႉၼႆႉ ပဵၼ်ဢၼ်ႁဝ်းဢမ်ႇႁၼ်လႆႈၼၼ်ႉၼႃႇ ၼေႃႈ။ ဢၼ်ႁဝ်းဢမ်ႇႁၼ်လႆႈၼၼ်ႉ ႁဝ်းတေပႃးၵႂႃႇ။ ပေႃးၵႂၢမ်းဢင်းၵိတ်ႉၶဝ်ဝႃႈၼၼ်ႉ ပဵၼ်ဢၼ်ႇသိင်း ဢၼ်ႁဝ်းဢမ်ႇႁၼ်ၼၼ်ႉၼႃႇ တေပႃးၵႂႃႇ ၼေႃႈ။ ဢၼ်ႁဝ်းႁၼ်လႆႈၸိူဝ်းၼႆႉၼႆႉ ၼေႃႈ ဝိသဵတ်ႈ ဢၼ်ႁဝ်းႁၼ်ၸပ်းတႃႁဝ်းၼႆႉ ၼႆႉမၼ်းပႃးၵႂႃႇသေမဵဝ်း။ ဢၼ်သိင်ႇဢၼ်ႁဝ်းဢမ်ႇႁၼ်ၼၼ်ႉပဵၼ်သင် ၵုသူဝ်ႇ ဢၵုသူဝ်ႇ သွင်ဢၼ်ၼႆႉတႄႉ မၼ်းတေပႃးၵႂႃႇၸွမ်းႁဝ်း။ ၸၢႆးသုမေႇထႃႇၼႆႉ မၼ်းဝူၼ်ႉၵွင်ႈၸိူင်ႉၼႆ ဢေႃႈ ပေႃႈမႄႈပီႈၼွင်ႉႁဝ်းၸဵတ်းသိုပ်ႇ ပေႃႈ ပူႇ မွၼ်ႇ မႅၼ်ႇ မိုၼ်ႉ ၸိုၼ်ႉ သိုၼ်း ပီႈၼွင်ႉႁဝ်းၸဵတ်းသိုပ်ႇၼႆႉ ၶဝ်ဢမ်ႇမီးတၢင်းႁူႉ ယဝ်ႉၵေႃႈ တၢႆၵႂႃႇၵေႃႈ ၶဝ်ဢမ်ႇပႃးသင်ၵႂႃႇၼႆၼေႃႈ။ ၵဝ်တႄႉ ၵဝ်တေဢၢၼ်းပႃးၵႂႃႇ မၼ်းဝႃႈၸိူင်ႉၼႆ ၵႂႃႇၸူးတီႈ ၽြႃးၸဝ်ႈယူႇႁူဝ် ၵႂႃႇၸူးတီႈ ၸဝ်ႈႁေႃၶမ်းၼႆႉ ယဝ်ႉၵေႃႈ မၼ်းၵေႃႈယွၼ်းၶေႃႈဢၼုၺၢတ်ႈ ၸဝ်ႈၶႃႈ ပေႃႈမႄႈပီႈၼွင်ႉႁဝ်း ၸဵတ်းသိုပ်ႇ လူႉႁၢႆတၢႆၵႂႃႇ ဢမ်ႇပႃးၶူဝ်းသင်ၵႂႃႇ ၶႃႈတႄႉ ဢၼ်တေပႃးၵႂႃႇ ပႅတ်ႈမူတ်းမူတ်း ဝႃႈၸိူင်ႉၼႆ ဢၼ်ပႃးၵႂႃႇသဵင်ႈသဵင်ႈၼႆ။ ပေႃးဢၼ်ၼၼ်ႉၼႆၵေႃႈ ပေႃးဢၼ်ၼၼ်ႉၼႆၵေႃႈ ၸဝ်ႈၶမ်းဝႃႈ မႂ်းတေထိုင်ပႃးၵႂႃႇ မႂ်းတေၸၢႆႇပႅတ်ႈသဵင်ႈသဵင်ႈႁႃႉ။ ဢေႃႈ ၶူဝ်းၶွင်ဢုတ်ႉၸႃႇ ၼမ်ပေႃးတၼ်းၼႆႉၼႆ ၶႃႈၵေႃႉလဵဝ်ၸၢႆႇၼႆႉ မၼ်းသဵင်ႈလႆႈဝႃႈ။ တၢႆမႃးၵိူတ်ႇၸဵတ်းၸၢတ်ႈၵေႃႈ မၼ်းပႆႇသဵင်ႈဝႃႈ ၶူဝ်းၶွင်ၼႆႉ ၼမ်တၼ်းၼႆႉ ၵႅဝ်ႈသႅင်ငိုၼ်းၶမ်း မႃးၸၢႆႇသမ်ႉ တေထိုင်ပႃးၵႂႃႇ။ ဢေႃႈ ၼႂ်းမိူင်းၸဝ်ႈၼႆႉ ၵူၼ်းတုၵ်ႉယၢၵ်ႈၽၢၼ်ၵႅၼ်ႇ တုၵ်ႉၵတႃႇၸိူဝ်းၼႆႉၵေႃႈ မီးၼမ်။ ၵွပ်ႈပိူဝ်ႈၸိူင်ႉၼႆ ၶႃႈတေဢဝ်ထဝၢႆ လူႇတၢၼ်းပၼ် ၸႃႇၵပၼ်ၵူၼ်းၸိူဝ်းၼႆႉ ဢဝ်မႃးယွၼ်းၶေႃႈဢၼုၺၢတ်ႈတီႈၸဝ်ႈႁဝ်းၼႆႉ။ ၸဝ်ႈႁေႃၶမ်းၵေႃႈဝႃႈ ၼၼ်ႉၼႆႉ ၶူဝ်းလၵ်းၶူဝ်းမႂ်း ႁဵတ်းႁိုဝ်ၵေႃႈ ဢဝ်မႂ်းဝႃႈၼႃႇၼႆၵေႃႈ မၼ်းၸၢႆးၵေႃႈ မႃးလူႇတၢၼ်းပႅတ်ႈ သုၼ်ႉပႅတ်ႈ ထဝၢႆပႅတ်ႈမူတ်းမူတ်း။ ပေႃးယဝ်ႉၵေႃႈ မၼ်းၵေႃႈပႆၵႂႃႇႁဵတ်းယသေႇ ယသေႇ ယူႇသဝ်းၼႂ်းပႃႇ ၶတ်းၸႂ် ၽႃႇဝၼႃႇ ၵမ်ႇမထၢၼ်းတြႃးၵေႃႈ မၼ်းၵေႃႈၸဝ်ႈလႆႈ လေႃးၵီႇသၢၼ်ႇတြႃး လမ်လိၼ်မိၼ်ၽႃႉၵေႃႈလႆႈ။ ထႅင်ႈၼင်ႇဝၼ်းၼိုင်ႈမႃး မၼ်းၸဝ်ႈဝိၼ်ၶၢမ်ႈမႃးတီႈၼိူဝ်မိူင်းရမႃႇဝတီႇၼၼ်ႉ မႃးႁၼ်ၵူၼ်းမိူင်းရမႃႇဝတီႇၶဝ် ပတ်းပူလူမႄး သိူဝ်ႇတၢင်းဢေႇ ႁႅၼ်းဢေႇ ၶၢတ်ႈၽႃႈယႃႇသမႃႇ လီလီငၢမ်းငၢမ်း။ ၸဝ်ႈယသေႇၼႆႉ လူင်းမႃးထၢမ် ဢူဝ်း တၵႃႇႁဝ်းၶဝ် ႁဵတ်းသင်ဢေႇၼႆ။ ႁဝ်းၸဝ်ႈ ၸဝ်ႈၶႃႈ ႁဝ်းၶႃႈ ပၢင်းဢဝ်ၽြႃးပဵၼ်ၸဝ်ႈ တီႈပုၼ်ႈတႃႇလႆႈ ရႁၢၼ်းတႃႇ 400,000 ယဝ်ႉၵေႃႈ တေမႃးလူႇတၢၼ်း ၶဝ်ႈသွမ်းၽၵ်းသွမ်းၼႆတီႈၶႃႈဢေႃႈ။ ႁဝ်းတိုၵ်ႉသိူဝ်ႇတၢင်းၼႆႉ ဝၼ်းၼႆႉ ႁဝ်းၸဝ်ႈၵေႃႈ ယွၼ်းသိူဝ်ႇဢဝ်ၵုသူဝ်ႇၽွင်ႈ။ ၶဝ်ၸိူဝ်းၼႆႉ သမ်ႉဝူၼ်ႉဝႃႈ ၶိတ်းဝႃႈ ၶဝ်ဝႃႈ ၸဝ်ႈယသေႇသုမေႇထႃႇၼႆႉ မၼ်းၸဝ်ႈပဵၼ်ၵူၼ်းမီးၽုင်းတၼ်းၶေႃး မေႃၽၢၼ်ႇသၢင်ႈလႆႈၵူႈမဵဝ်း။ ႁဝ်းပၼ်မၼ်းသိူဝ်ႇတီႈဢၼ်ယၢပ်ႇယၢပ်ႇသေပိူၼ်ႈၼႆ ၶဝ်ၸႂ်ႉၸဝ်ႈၵႂႃႇသိူဝ်ႇတီႈဢၼ်ဢုင်ဢုင်ပိူဝ်ႉပိူဝ်ႉၼႆ။ မၼ်းၸဝ်ႈၵေႃႈဝႃႈ ပၼ်ၵႃႈလႂ်ၵေႃႈလီ ႁႂ်ႈႁဝ်းလႆႈပဵၼ်ၵႃႇယၵမ်ႇၵုသူဝ်ႇ။ မၼ်းၵေႃႈၵႂႃႇယွၼ်းဢဝ်သဵမ်ပိူၼ်ႈမၢၵ်ႇၼိုင်ႈ ၵေႃႈယွၼ်းဢဝ်သွင်ႇ ပူၺ်ပိူၼ်ႈၼႆႉ ဢၼ်ၼိုင်ႈၼႆႉ တူဝ်မၼ်းၸဝ်ႈၵေႃႈ ၵႂႃႇဝဵၵ်ႈလိၼ်ၼႆႉ သိုဝ်ႇတၢင်း ႁဝ်းမႃးဝူၼ်ႉတူၺ်း လုၵ်ႈၸၢႆးသထေးၼိုင်ႈၵေႃႉၼႆၼၼ်ႉ ၸွင်ႇမၼ်းသမ်ႉတေယၢမ်ႈယိပ်းသဵမ်မႃး။ လုၵ်ႈၸၢႆးသထေး ၸွင်ႇယၢမ်ႈယိပ်းသဵမ်၊ ယၢမ်ႈယိပ်း။ ၵူၼ်းၼၼ်ႉ ယၢမ်ႈယိပ်းသဵမ်ၼၼ်ႉၼႆႉ ပေႃးၵႂႃႇယိပ်းသဵမ် ၵႂႃႇယိပ်းသဵမ်ၼႆႉ ဝဵၵ်ႈလိၼ်ၼႆႉ ၶဝ်တေယိပ်းၵၼ်းမၼ်းၼႆႉ တေယိပ်းၵႅၼ်ႇၵႅၼ်ႇၼႆႉ ၶဝ်ဢမ်ႇမေႃယိပ်းမဝ်မဝ် ၶဝ်တေယိပ်းၵႅၼ်ႇၵႅၼ်ႇၼႆႉ ပေႃးဝဵၵ်ႈၵႂႃႇဝဵၵ်ႈၶိုၼ်း ၵၼ်းသဵမ်ၼၼ်ႉ တေမႃးယွၼ်ႈသႂ်ႇမိုဝ်းၼႆႉ ဝဵၵ်ႈၼႆႉ ဢမ်ႇတၼ်းပူၼ်ႉ 20 ၵမ်း မိုဝ်းၸွင်ႇတေပွင်ႇ ပွင်ႇဢႃႈ။ ၼႆႉၵူၼ်းမေႃယိပ်း ၵူၼ်းမေႃဝဵၵ်ႈသဵမ် ပေႃးၵူၼ်းဢၼ်မေႃဝဵၵ်ႈသဵမ်ၼႆႉ ၸဝ်ႈႁႆႈၸဝ်ႈၼႃး ပိူၼ်ႈယိပ်းမိုဝ်းမဝ်မဝ်ႁေၼေႃႈ ပိူၼ်ႈသွၵ်ႈသႂ်ႇၼႆၵေႃႈ ၵၼ်းသဵမ်မၼ်း ပိူၼ်ႈပွႆႇမိုဝ်းမဝ်ဝႆႉၸွမ်းၼႆ ဝဵၵ်ႈတင်းဝၼ်းၵေႃႈ မိုဝ်းပိူၼ်ႈပွင်ႇဝႆႉ။ ၸဝ်ႈသုမေႇထႃႇၼႆႉ မိုဝ်းမၼ်းၸဝ်ႈပွင်ႇ ၵူၺ်းၵႃႈဝႃႈ ႁႂ်ႈလႆႈပဵၼ်ၵႃႇယၵမ်ႇၵုသူဝ်ႇ မၼ်းၸဝ်ႈဝဵၵ်ႈလိၼ်ၼႆႉ ၵႂႃႇထွၵ်ႇထူမ်တီႈဢၼ်လုၵ်ႉဢၼ်ထၢင်ႇ ပဵၼ်လုၵ်ႉပဵၼ်ထၢင်ႇၼၼ်ႉ ထူမ်ပႆႇတၼ်းယဝ်ႉလီ ၽြႃးပဵၼ်ၸဝ်ႈလႄႈ ရႁၼ်းတႃႇ 400,000 ယေႃးၶိင်းၽႅဝ်မႃးတႄႉ။ မၼ်းၸဝ်ႈၵေႃႈဝႃႈ ဢေႃႈ ၵဝ်ထူမ်တၢင်းၼႆႉ ပႆႇတၼ်းယဝ်ႉ တိုၵ်ႉၵိုတ်းယူႇ ၵူႈလုၵ်ႈဢၼ်ၼိုင်ႈ။ ယဝ်ႉၵေႃႈ မၼ်းၸိူဝ်းဢီႈသင် ၸိူင်ႉၼင်ႇႁဝ်းယၢမ်ႈငိၼ်းပရဝတ်ႉမၼ်း ပိုၼ်းမၼ်းၼႃႇ မၼ်းၸဝ်ႈၵေႃႈ ၼွၼ်းဢုပ်ႇဢူဝ်ႇၼႆၵေႃႈ သိုဝ်ႈတၢင်းၼႆႉ ဢဝ်တူဝ်မၼ်းႁဵတ်းပဵၼ်ၶူဝ်လႄႈ လူႇတၢၼ်းၼၼ်ႉ ဢဝ်ၶူဝ်ႁဵတ်းပဵၼ်တူဝ် ၵေႃႈႁဵတ်းပဵၼ်ၶူဝ် ႁဵတ်းပဵၼ်သၽၢၼ်းၼႆၵေႃႈ လူႇတၢၼ်း။ ၽြႃးပဵၼ်ၸဝ်ႈႁဝ်း တႆႇၵႂႃႇၼိူဝ်ၵွင်းလင်ၶႃႈၼႃႇ ၼႆ ၸိူင်ႉၼင်ႇၸဝ်ႈပဵၼ်ၽြႃး မၼ်းၸဝ်ႈၵေႃႈ ၸိူဝ်းဢီႈသင်ၼႆ ၸဝ်ႈသုမေႇထႃႇၼႆႉ မၼ်းၸဝ်ႈယွၼ်းပဵၼ်ၽြႃး ၼေႃႈ။ ၽွင်းမိူဝ်ႈမၼ်းၸဝ်ႈတေမႃးလူႇတၢၼ်းတူဝ်မၼ်းၼၼ်ႉၼႆႉ ၼၢင်းယိင်းဢွၼ်ႇၵွင်ႉ ၼၢင်းသုမိတ်ႉတႃႇၼႆႉၵေႃႈ ဢဝ်မွၵ်ႇမူဝ်ၼႆႉ ပႅတ်ႇမတ်ႉမႃးလူႇမၼ်းၸဝ်ႈ။ မၼ်းၸဝ်ႈဝႃႈ မၢင်ၼၢင်းသမ်ႉမီးယၢင်ႇ မၢင်ၼၢင်းၶိုၼ်းဢဝ်သၢမ်မတ်ႉ မၼ်းၸဝ်ႈဢဝ်လူႇႁႃႈမတ်ႉ ၼၢင်းယိင်းၼၼ်ႉလူႇသၢမ်မတ်ႉ ပဵၼ်မွၵ်ႇမူဝ်ပႅတ်ႇမတ်ႉ။ ၶဝ်ဝႃႈမၼ်းပဵၼ်ၶွမ်းမၢႆ တႃႇတေပဵၼ်မၵ်ႉၵင်ႇပႅတ်ႇပႃး ဝႃႈၸိူင်ႉၼႆ ၼႂ်းလိၵ်ႈဝႃႈၼေႃႈ။ ႁဝ်းၸဝ်ႈတေယွၼ်းသူးပဵၼ်ၽြႃး ၵွပ်ႈပိူဝ်ႈသင်ၼႆ ၸၢတ်ႈၼၼ်ႉ သင်ဝႃႈၸဝ်ႈသုမေႇထႃႇၼႆႉ မၼ်းၸဝ်ႈၶႂ်ႈဢဝ်ၼိပ်ႉပၢၼ်ႇၵမ်းလဵဝ်ၼႆ ဢဝ်လႆႈၵမ်းလဵဝ်ဢႃႈ ၼေႃႈ။ ပႃႇရမီႇၼႆႉတဵမ်တၼ်းဢႃႈ ၵေႃႈမၼ်းၸဝ်ႈမႃးဝူၼ်ႉဝႃႈ ဢေႃႈ သင်ဝႃႈၵဝ်ၸဝ်ႈဢူင်းလဵဝ်ပႃးလဵဝ် ဢဝ်ၼိပ်ႉပၢၼ်ႇၼႆႉ မၼ်းဢမ်ႇပေႃးမီးလွင်ႈလၢၵ်ႇလၢႆးသင် တေဢမ်ႇပေႃးမီးပရယူတ်ႇၽွၼ်းလီသင်။ ၵွပ်ႈၼၼ် ၵဝ်ၵေႃႈတေယွၼ်းသူးပဵၼ်ၽြႃးႁေ ဢွၼ်ဢဝ်သတ်ႉတဝႃႇတင်းလၢႆ ဢွၵ်ႇမူၼ်ႉပူၼ်ႉလွတ်ႈၸွမ်းၵဝ်ၵႂႃႇၼႆ မၼ်းၸင်ႇမႃးဝႆႉၸႂ်ဢၼ်ၼႆႉ။ ၵိင်ႇမေႇ ဢေႇၵေႇၼ တိၼ်ႇတေႇၼ ပုရိသေႇၼ ထႃႇမတသ်သိၼ သပ်ႉပိၺ်ႇၺုတံ ပႃႇပုၼိတႃႇ သၼ်ႇတႃႇရိတံ သ တေႇဝၵႃႇ မၼ်းၸင်ႇဝႃႈၵႃႇထႃႇႁူဝ်ၼႆႉ။ ၵိင်ႇမေႇ ဢေႇၵေႇၼ တိၼ်ႇတေႇၼ ၵဝ်ၸဝ်ႈဢူင်းလဵဝ်ပႃးလဵဝ် ဢဝ်ၼိပ်ႉပၢၼ်ႇႁင်းၶေႃႁင်းၵူၺ်းၵဝ်ၼႆႉ မၼ်းပေႃးမီးတီႈပွင်ႇလိုၵ်ႉသင်ဝႃႈ။ ပုရိသေႇၼ ထႃႇမတသ်သိၼ ၵဝ်ၼႆႉပဵၼ်ၵူၼ်းၸၢႆးၵတ်ႉၶႅၼ်ႇလႅၼ်ႇၽၢႆ ႁဵတ်းသၢင်ႈႁၢင်ႈပွင်လႆႈယူႇၵေႃႉၼိုင်ႈ။ သပ်ႉပိၺ်ႇၺုတံ ပႃႇပုၼိတႃႇ ၵဝ်လႆႈဢဝ် ႁႂ်ႈပေႃးလႆႈပဵၼ်ၺၢၼ်ႇသပ်ႉပိၺ်ႇၺု ပဵၼ်ၽြႃးသေယဝ်ႉ သၼ်ႇတႃႇရိတံ သ တေႇဝၵႃႇ တေဢွၼ်ဢဝ်သတ်ႉတဝႃႇတင်းၼမ် ဢွၵ်ႇမူၼ်ႉပူၼ်ႉလွတ်ႈၸွမ်းၵဝ်ၵႂႃႇၼႆ မၼ်းၸင်ႇယၢၼ်ၸႂ်ဢၼ်ၼႆႉလႄႈ မၼ်းၸင်ႇယွၼ်းသူးပဵၼ်ၽြႃး။ ၽြႃးပဵၼ်ၸဝ်ႈ တေမင်ႇၵလႃႇၵေႃႈဝႃႈ ဢေႃႈ ၸဝ်ႈယႃႇသီႇဢွၼ်ႇသုမေႇထႃႇၼႆႉ မၼ်းၸဝ်ႈမႃးယၢၼ်ၸႂ်ယွၼ်းသူးၸိူင်ႉၼႆၼႆႉ ၸွင်ႇမၼ်းတေတဵမ်တၼ်းလႆႈယူႇႁႃႉၼႆ ဢဝ်ၺၢၼ်ႇမၼ်းၸဝ်ႈတူၺ်းၸႅင်ႈၵႂႃႇၵေႃႈဝႃႈ ပသ်သ ဢိမံ သရိရၼ်ႇ တႃႇပတံ ဢွၼ်ၵၼ်တူၺ်း ၸဝ်ႈယႃႇသီႇဢွၼ်ႇပႃးၼႆႉလူး။ မၼ်းၸဝ်ႈၼႆႉ ပေႃးဝႃႈမိူဝ်းၼႃႈမႃးထႅင်ႈ သီႇဢသင်ႇၶေႇ ပၢႆသႅၼ်ၵမ်ႇၽႃႇ မၼ်းၸဝ်ႈတေပဵၼ်ၽြႃးဢၼ်ႁဵၵ်ႈၸိုဝ်ႈဝႃႈ ၵေႃးတမ။ ၼၢင်းယိင်းဢွၼ်ႇသုမိတ်ႉတႃႇ ဢၼ်လူႇတၢၼ်းမွၵ်ႇၽူမ်ႈမၼ်းၼႆႉ တေပဵၼ်ၵေႃႉႁူမ်ႈၸွႆႈပႃႇရမီႇမၼ်းၸဝ်ႈႁေ တေပဵၼ်ၼၢင်းယိင်းရႁၼ်းတႃႇ ယသေႃးထရႃႇၼႆႉ ပၼ်ၵႂၢမ်းယမ်မၼ်ႈ ဢၼ်ႁွင်ႉဝႃႈ ပျႃႇတိၵ်ႈၼၼ်ႉၵႂႃႇ။ ဢၼ်ၸဝ်ႈသုမေႇထႃႇ မၼ်းၸဝ်ႈဢဝ်တူဝ်တၢင်ၶူဝ်သေလႄႈ လူႇတၢၼ်းၼၼ်ႉၼႆႉ ၸိုဝ်ႈဝႃႈ မၼ်းၸဝ်ႈလူႇတၢၼ်း ထဝၢႆယူဝ်းယူဝ်း ပဵၼ်ၸႂ် ဢၼ်ၼၼ်ႉ မၼ်းသုၼ်ႇၸီးဝိတ်ႉသၢႆၸႂ်မၼ်းသေ လူႇတၢၼ်း။ ႁဝ်းမႃးဝူၼ်ႉတူၺ်း ၵူၼ်းၼေႃႈ မၼ်းၸဝ်ႈလူႇတၢၼ်းၼႆႉဝႃႈ ႁႂ်ႈၽြႃးပဵၼ်ၸဝ်ႈ ႁႂ်ႈရႁၼ်းတႃႇ 400,000 ၸဝ်ႈ ယဵပ်ႇၵႂႃႇၼိူဝ်ၵွင်းလင်မၼ်းၼႆႉ ၶၢမ်ႈၵႂႃႇ။ မိူၼ်ၸိူင်ႉတူႈမႆႉဢၼ်တမ်းဝႆႉၼႆႉ တိၼ်ၶွၼ်ယၼ်သႂ်ႇၼိူဝ်ၼၼ်ႉၼႆႉ ၶၢမ်ႈတူႈမႆႉ ယဵပ်ႇၵႂႃႇတၢင်းပုၼ်ႉၼႆႉ။ သူၵေႃႈ ႁဝ်းဝႃႈ ဝူၼ်ႉတူၺ်း ၵူၼ်း 400,000 ၽႃႇတိၼ် 400,000 ဢၼ်ၼႆႉ တေယဵပ်ႇၼိူဝ်ၵွင်းလင်ႁဝ်း ႁႂ်ႈၶၢမ်ႈၵႂႃႇၼၼ်ႉၼႆႉ ႁဝ်းမႃးဝူၼ်ႉတူၺ်း ၼင်ႁဝ်းၼႆႉ ပေႃးၵူၼ်း 400,000 ယဵပ်ႇၼႆႉ ၸွင်ႇမၼ်းတေလွၵ်ႇ ၸွင်ႇတေၵၢၼ်ႉ ၼိူဝ်ႉလႃႇ ၸွင်ႇတေယၢပ်ႇ ဢဵၼ်ၸွင်ႇၸၢင်ႈၶၢတ်ႇ လုပ်ႇၸွင်ႇၸၢင်ႈႁၵ်း ၸီးဝိတ်ႉသၢႆၸႂ်ၵေႃႈ ၸၢင်ႈလူႉသုမ်းမူတ်း ၸွင်ႇၸႂ်ႈ။ ၵွပ်ႈၼႆ မၼ်းၸဝ်ႈလူႇၼၼ်ႉ မၼ်းပဵၼ်ၸီးဝိတပရိၸ်ႉသႃႇၵ လူႇတၢၼ်းသၢႆၸႂ်လႄႈ မၼ်းၸဝ်ႈသုၼ်ႇလူႇသၢႆၸႂ် ယွၼ်းပဵၼ်ၽြႃး။ သူၵေႃႈဝႃႈၼႆ ႁႂ်ႈၵူၼ်း 400,000 ယဵပ်ႇၵၼ်ၼႂ်းၵွင်းလင်ႁဝ်းၼႆႉ ၸွင်ႇႁဝ်းတေၶၢမ်ႇလႆႈ ၸွင်ႇတေဢူတ်းထူၼ်းလႆႈ ဢမ်ႇလႆႈၵူၺ်းၼႃႇ။ ယႃႇပေၵေႃႈဝႃႈ 400,000 ၼႃႇ 40 ၵေႃႉဝႆႉ ၶၼ်ပေႃးၶႂ်ႈလီဢႃႈ။ ဢေႃႈ ၶၼ်ပေႃးၶႂ်ႈလီ မွၵ်ႇၶီႈပေႃးၶႂ်ႈလၢၼ်ႇၼႆၵႃႈ ၼႆႉပဵၼ်ပႃႇလိတႆးၼႃႇၼေႃႈ။ ဢၼ်ၼၼ်ႉ မၼ်းၸဝ်ႈသုၼ်ႇသၢႆၸႂ်ႁဵတ်းၼႆ မၼ်းၸဝ်ႈလူႇ ၸိုဝ်ႈဝႃႈ မၼ်းၸဝ်ႈလူႇယူဝ်းယူဝ်းၼႆ။ ထိုင်တီႈၽြႃးပဵၼ်ၸဝ်ႈၵေႃႈ ဢေႃႈ ၸဝ်ႈယႃႇသီႇဢွၼ်ႇပႃးၼႆႉ တေပဵၼ်ၽြႃးၼႆ တူၼ်တူဝ်ၽြႃးပဵၼ်ၸဝ်ႈၵေႃႈ ဢမ်ႇယဵပ်ႇၵူၺ်း ၼႂ်းၵွင်းလင်။ ၵွပ်ႈပိူဝ်ႈၼၼ် ၼပ်ႉထိုဝ်ဝႃႈ မိူဝ်းၼႃႈ ဢၼႃႇၵတ်ႈမိူဝ်းၼႃႈၼၼ်ႉ တေပဵၼ်ၽြႃးၼႆလႄႈ ၽြႃးပဵၼ်ၸဝ်ႈ ၸဝ်ႈသိုပ်ႇထႅမ်သၢင်ႈပႃႇရမီႇၵႂႃႇ တေပဵၼ်ၽြႃးယူႇၼႆ ဝႄႈၵႂႃႇတၢင်းၶၢင်ႈမၼ်းၼႆ။ ၸဝ်ႈရႁၢၼ်းတႃႇ 400,000 ၵေႃႈ ဝႄႈၵႂႃႇတၢင်းၶၢင်ႈၼႆ။ ၵူၼ်းမိူင်းရမႃႇဝတီႇၵေႃႈ ၸူမ်းႁေ ဢဝ်မွၵ်ႇႁေ မႃးလူႇပၼ်ၸဝ်ႈယႃႇသီႇၼၼ်ႉ။ ၸဝ်ႈယႃႇသီႇၼွၼ်းမူၵ်ႇဝႆႉၼႆၵေႃႈ ဢဝ်မွၵ်ႇမႃးထိုမ်ႈသႂ်ႇ မႃးဢဝ်မွၵ်ႇမႃးထိုမ်ႈသႂ်ႇၼႆ မွၵ်ႇၼႆႉထူမ်ႈႁေ သမ်ႇပေႃးတၢင်ႇလွႆဢွၼ်ႇၼိုင်ႈလုၵ်ႈဝႃႈ။ ၵူၼ်းတင်းမိူင်းၼႆႉ ဢဝ်မွၵ်ႇမႃးထဝၢႆလူႇမၼ်းၸဝ်ႈၼႆႉ။ ၽြႃးပဵၼ်ၸဝ်ႈ ရႁၼ်းတႃႇၶဝ်ၵႂႃႇမူတ်း တၵႃႇၶဝ် သတ်ႉထႃးၶဝ်ၵႂႃႇတၢၼ်း ၶဝ်ႈသွမ်းၽၵ်းသွမ်းၵႂႃႇတၢၼ်း လူႇတၢၼ်း မီးၽႂ်တီႈမၼ်းၸဝ်ႈၼႆႉ မၼ်းၸဝ်ႈၸင်ႇၶိုၼ်းမႃးၼင်ႈ ၽႃႇဝၼႃႇတြႃးႁေ လုၵ်ႉၶိုၼ်ႈမႃးႁေၵေႃႈ မိၼ်ၼႆႉၵေႃႈ ၼင်ႈၼိူဝ်ၵွင်မွၵ်ႇၼၼ်ႉ ပလၢင်ႇမွၵ်ႇလူင်ၼၼ်ႉ တႅၼ်းၵႅဝ်ႈမွၵ်ႇၼၼ်ႉ ၵေႃႈၼင်ႈၼိူဝ်ၼၼ်ႉ မၼ်းၸဝ်ႈတိတ်ႉထၢၼ်ႇ ၵဝ်ယွၼ်းသူးလႆႈ ယွၼ်းသူးပဵၼ်ၽြႃးယဝ်ႉ ယွၼ်းသူးလၢႆလၢႆၼႆႉ ဢမ်ႇလႆႈ ၸွင်ႇတေလႆႈ တေလႆႈႁဵတ်းၵၢၼ်မၼ်းၼႆႉ တႃႇၵဝ်တေပဵၼ်ၽြႃးၼႆႉ ၵဝ်တေလႆႈႁဵတ်းသင်ၵူၺ်းၵူၺ်းၼႆႉ မၼ်းၸဝ်ႈမႃးဝူၼ်ႉတူၺ်း ဢဝ်ၺၢၼ်ႇမၼ်းၸဝ်ႈဝူၼ်ႉတူၺ်း တသပႃႇရမီႇယေႃး တသဢုပပႃႇရမီႇယေႃး တသပရမတ်ႉထပႃႇရမီႇယေႃး သမတိတမႃႇပရိသၵ်ႉၵေႇ ပၼ်ႇၸပရိသၵ်ႉၵေႇ မၼ်းၸဝ်ႈဝူၼ်ႉတူၺ်းၼႆႉ ဢေႃႈ ၵဝ်တေလႆႈထႅမ်ပႃႇရမီႇ 10 ပိူင် ယဝ်ႉၵေႃႈ ၸရိယႃႇသၢမ်ပိူင် ပၼ်ႇၸပရိသၵ်ႉၵ တႃႇတေပဵၼ်ၽြႃး မၼ်းၵေႃႈတေလႆႈႁဵတ်းၵၢၼ်ၸိူဝ်းၼႆႉၼႆ မၼ်းၵေႃႈပေႉၸႂ် ဢဝ်တႃႇတေပဵၼ်ၽြႃးၼိုင်ႈဢူင်ค์မႃးၼၼ်ႉ မၼ်းငၢႆႈငၢႆႈၼႆ။ ႁဝ်းမႃးဝူၼ်ႉတူၺ်း လွင်ႈဢၼ်ၼေႃႇၶမ်းၽြႃးၶဝ်ၸဝ်ႈ သုၼ်ႇလူႇလူင်ႁႃႈပိူင် ဢၼ်ႁွင်ႉဝႃႈ ပၼ်ႇၸပရိသၵ်ႉၵၼႃႇ ပၼ်ႇၸပရိသၵ်ႉၼၼ်ႉၼေႃႈ။ မၢႆၼိုင်ႈၼႆႉ ထၼပရိသၵ်ႉၵဝႃႈ မၢႆၼိုင်ႈၼႆႉ ပဵၼ်သင်။ ထၼပရိသႃႇၵၼႆႉ ပွင်ႇဝႃႈ ၶူဝ်းႁဝ်းၼႆႉ ႁဝ်းလူဝ်ႇႁတ်းလူႇႁတ်းတၢၼ်း ၵူႈမဵဝ်းမဵဝ်းၼၼ်ႉၼႃႇ တႃႇတေပဵၼ်ၽြႃးၼႆႉ။ ၶဝ်ႈမႃးတူၺ်း ၼေႃႇၶမ်းၽြႃး တၢတ်ႈၼိုင်ႈ ပဵၼ် ပူႇၽၢမ်းလူင် ဝေႇပုၼ်ႇလၼႆႉ ဝေႇလႃႇမ ပူႇၽၢမ်းလူင် ဝေႇလႃႇမၼႆႉ မၼ်းၸဝ်ႈထဝၢႆလူႇၼႆႉ ၵွၵ်းၶမ်းၼႆႉ သႂ်ႇၵႅဝ်ႈသႅင်ငိုၼ်းၶမ်းၼႆႉ လူႇထဝၢႆ 84,000 လုၵ်ႈ။ ပီႈၼွင်ႉၶဝ် ၸိူဝ်းမႃးၼႆႉ ၵွၵ်းၶမ်း 84,000 ၸွင်ႇၽႂ်တေထဝၢႆလူႇလႆႈ ယင်းတွၼ်ႈယိၼ်းၸိူင်ႉၼႆလႃႇ။ ၵွၵ်းငိုၼ်းၵေႃႈ သႂ်ႇၵႅဝ်ႈသႅင်ငိုၼ်းၶမ်းၼႆႉ 84,000၊ ၵွၵ်းၶမ်း ၵွၵ်းတွင်း ၵွၵ်းမႆႉ သႂ်ႇၵႅဝ်ႈသႅင်ငိုၼ်းၶမ်း ၼိုင်ႈမဵဝ်း ၼိုင်ႈမဵဝ်းၼႆႉ 84,000 ၼႆႉ မၼ်းၸဝ်ႈလူႇ ၸၢင်ႉ 84,000၊ မႃႉ 84,000၊ ဝူဝ်းမႄႈၼမ်ႉၼူမ်း 84,000၊ မႃႉသိင်းၶေႃး 84,000၊ လေႃႉယထႃး 84,000၊ ၼမ်ႉဝေႃႇ 84,000၊ ၸရွပ်ႈသႃလႃး 84,000၊ ၶႃႈယိင်း ၼၢင်းယိင်းသၢဝ် လူႇ 84,000၊ ၸၢႆးမၢဝ်ႇ လူႇ 84,000၊ မၼ်းၸဝ်ႈလူႇၵႂႃႇ ၸဝ်ႈသထေးလူင် ဝေႇလႃႇမၼႆႉ။ ၼႆႉမၼ်းလူႇတၢၼ်းၸိူဝ်းၼႆႉၼႆႉ ပဵၼ်သင်ၼႆ ထၼပရိသႃႇၵ ပဵၼ်သင်ၼေႃႈ။ လူႇၶူဝ်းၶွင်ၼွၵ်ႈတူဝ်ၼႆႉ တေလႆႈႁတ်းလူႇၵူႈမဵဝ်းဢႃႈ လူႇဢႃႈ။ ႁဵတ်းႁိုဝ်လႆႈပဵၼ်ၽြႃး လူႇၸိူင်ႉၼႆ မၢႆၼိုင်ႈ ထၼပရိသႃႇၵယဝ်ႉ ပဵၼ်ၽြႃးၼႆ ပႆႇပဵၼ်လႆႈၵႂႃႇ။ ပုတ်ႉတပရိသႃႇၵ တေလႆႈလူႇလုၵ်ႈဝႃႈ တေလႆႈလူႇသင်ထႅင်ႈ။ ဢၼ်ႁဝ်းယၢမ်ႈငိၼ်းၼႆႉ ၸဝ်ႈဝေႇသၼ်ႇတရႃႇ လူႇလုၵ်ႈမၼ်း ၼႆ ႁဝ်းယၢမ်ႈငိၼ်းၸၢတ်ႈလဵဝ်ဝႆႉ မၼ်းၵႃႈၸၢတ်ႈလဵဝ် လူႇမႃးတင်းယႂ်ႇတင်းၼမ်မႃး။ ပေႃးမႃးတူၺ်းၼႂ်း ထီႇရပႃႇရၼ်ႇ မႃးတူၺ်းၼႂ်းပိုၼ်းပဝတ်ႉ ၸဝ်ႈယႃႇႁုလႃႇမိူင်း ၸဝ်ႈတေဢဝ်ၼိပ်ႉပၢၼ်ႇၼၼ်ႉ မၼ်းၵေႃႈဝႆႈပေႃႈမၼ်းၼႆႉ ဢေႃႈ ၽြႃးပဵၼ်ၸဝ်ႈၶႃႈ ၶႃႈၵေႃႈထႅမ်ပႃႇရမီႇၸွႆႈ ၵေႃႉပဵၼ်ပေႃႈႁဝ်း ပေႃႈႁဝ်းၼႆႉ ဢဝ်ၶႃႈလူႇပၼ်ပိူၼ်ႈ ပိူၼ်ႈၵေႃႈႁႅမ်တၢႆၵေႃႈယဝ်ႉ ပိူၼ်ႈဢဝ်ၵႂႃႇႁဵတ်းၶီႈၶႃႈၸႂ်ႉ ၸႂ်ႉၽဵဝ်ႈၶီႈၽဵဝ်ႈယဵဝ်ႈၵေႃႈယဝ်ႉ ၵွပ်ႈပိူဝ်ႈၵၢင်ၸႂ်လုၵ်ႈၼႆႉၼေႃႈ ၶႂ်ႈပဵၼ်လုၵ်ႈႁၵ်ႉပေႃႈ ႁႂ်ႈၶႂ်ႈထႅမ်ၸွႆႈပႃႇရမီႇပေႃႈ ႁႂ်ႈတဵမ်ထူၼ်ႈလႄႈ ပေႃႈႁဝ်းလူႇပၼ်ၶႃႈႁဝ်း ၵေႃႉပဵၼ်လုၵ်ႈၼႆႉ လူႇပၼ်လၢႆၸၢတ်ႈလၢႆပၢၼ်ၵေႃႈ ဢမ်ႇတွၼ်ႉၽိတ်းၸႂ်တေႃႇပေႃႈသေပွၵ်ႈဝႃႈ။ ဢဝ်ပေႃႈၵေႃႈၼႆႉ ႁဵတ်းလႆႈၼႆႉ ဢဝ်ၵေႃႈမႃးႁဵတ်းပဵၼ်ၶီႈၶႃႈၼႆႉ ဢမ်ႇၽိတ်းသေပွၵ်ႈဝႃႈ ၼႂ်းၸႂ်ၼႆႉ။ ပေႃႈလူႇမႃးၼႆႉ ၸၢတ်ႈၼိုင်ႈၵေႃႈ ဢၢၼ်ႇၼပ်ႉဢမ်ႇလႆႈၼႆႉ ၵမ်းၼႆႉ တႃႇတေပဵၼ် ၸဝ်ႈၵဝ်ႇၼႆႉ ဢၢၼ်ႇၸၢတ်ႈမၼ်းဢမ်ႇလႆႈဢႃႈ ဢၢၼ်ႇၵေႃႉမၼ်းၵေႃႈဢမ်ႇလႆႈဢႃႈ။ လိူဝ်သေၼႆႉ တႃႇတေပဵၼ်ၽြႃးၼၼ်ႉ သင်ယၢင်ႇ ၽရိယပရိသႃႇၵၼႆႉ တေလႆႈလူႇမေးဝႃႈ တေလႆႈယၢင်ႇထႅင်ႈ တၵႃႇႁဝ်းၶဝ် ၸိူဝ်းမႃးထွမ်ႇတြႃး ၸွင်ႇလႆႈလူႇလႆႈ ယူႇပိူဝ်ႈပိူဝ်ႈ။ တႃႇတေပဵၼ်ၽြႃးၼၼ်ႉတႄႉ ပိူၼ်ႈႁတ်းႁၢၼ်ၼႆႉၼႃႇ။ ဢေႃႈ ပိူၼ်ႈဝႃႈ မေးမၼ်းၼႆႉ ႁၢင်ႈလီၼႃႇ ပၼ်ႁဝ်းလႆႈၼႆၵေႃႈ ၼေႃႇၶမ်းၽြႃးလႆႈယၢတ်ႇၼမ်ႉၼႆႉ ထဝၢႆလူႇပႅတ်ႈလႄႈ ႁဝ်းလႆႈဢဝ်မေးမႃးၵႂႃႇႁဵတ်းၶႃႈၸႂ်လၢင်ႉဝၢၼ်ႇ ဢဝ်ၵႂႃႇလူႇပႅတ်ႈလႄႈ ႁတ်းႁတ်းလႄႈလူႇပႅတ်ႈ ၼႆႉႁွင်ႉဝႃႈ ၽရိယပရိသႃႇၵ။ သူၵေႃႈႁႃးတႄႉ မၼ်းငၢႆႈၼၼ်ႉၼႃႇၼေႃႈ။ ယႃႇပေၽွမ်ႉဝႃႈလူႇၼႃႇ ပိူၼ်ႈယၵ်ႉတူၺ်းႁိုင်ဢိတ်းၼိုင်ႈ မေးႁႃးၼၼ်ႉ ပိူၼ်ႈယၵ်ႉတူၺ်းတီႈ ပိူၼ်ႈယၵ်ႉတူၺ်းႁိုင်ဢိတ်းၼိုင်ႈ ၶႂ်ႈဢဝ်တႃမိုဝ်းထိုင်ၵေႃႉႁူဝ်မႃး။ ၵမ်းၼႆႉ ဢင်ႇၵပရိသႃႇၵ သမ်ႉတေလႆႈလူႇတႃတိၼ်မိုဝ်း တူဝ်ႁဝ်းပဵၼ်ပွတ်းပဵၼ်တွၼ်ႈ ၶႂ်ႈလႆႈမၢၵ်ႇတႃၼႆႉၵေႃႈ ၶွပ်ႇႁေလူႇ။ ဢၼ်ၼႆႉ ၽြႃးပဵၼ်ၸဝ်ႈၼေႃႇ ၶမ်းၽြႃးၸဝ်ႈလူႇတႃမၼ်းၸဝ်ႈၼႆႉ ၵၢင်ၶမ်ႈႁဝ်းတူၺ်းၼိူဝ်ၵၢင်ႁၢဝ်ၼႆႉ လၢဝ်မီးလၢႆလုၵ်ႈ မီးလၢႆႁူၺ်ႇ ၸွင်ႇႁဝ်းဢၢၼ်ႇလႆႈ မီးဢေႇႁႃႉ မီးၼမ်ႁႃႉ။ တႃႇတေပဵၼ်ၽြႃးၼၼ်ႉ လႆႈလူႇမၢၵ်ႇတႃၼႆႉ ၼမ်သေလၢဝ်ၼိူဝ်ၵၢင်ႁၢဝ်ဢႃႈ တူၺ်းလူး။ ၼႆႉပဵၼ် ဢင်ႇၵပရိသႃႇၵ လူႇၶူႈၼင်ႁႃႉ လူႇလိူတ်ႈႁႃႉ ၼႆႉ ပရိၸၢၵ်ႈၼၼ်ႉၼႃႇၼေႃႈ။ ၽူႈပရိၸၢၵ်ႈ လဝ်ႈႁဵတ်းၼႆႉ ပဵၼ်ၵူၼ်းလူႇလိူတ်ႈၼၼ်ႉၼႃႇ။ လိူတ်ႈၼႆႉၵေႃႈ လူႇပၼ်ပိူၼ်ႈၼႆႉၵေႃႈ ၼမ်သေၼမ်ႉထလေး ၼမ်ႉပၢင်ႇလၢႆႇ။ ၼႆႉ တႃႇတေပဵၼ်ၽြႃးၼႆႉ မၼ်းငၢႆႈငၢႆႈၵႃႈ ၸဝ်ႈၶႂ်ႈဝႃႈ။ သမ်ႉလူႇသၢႆၸႂ်ဝႃႈ ၸီႇဝိတပရိသႃႇၵ မၢႆႁႃႈၼႆႉ တၢၼ်ႈၼိုင်ႈၼေႃႈ ၶမ်းၽြႃးပဵၼ်ၸဝ်ႈ ပဵၼ်ၵူၼ်းတုၵ်ႉယၢၵ်ႈၽၢၼ်ၵႅၼ်ႇ ၵႂႃႇၼႂ်းထိူၼ်ႇၼႆႉ ၵႂႃႇႁၼ်သိူဝ်လူင်တူဝ်ၼိုင်ႈ တူၵ်းဝႆႉၼႂ်းႁူၺ်ႈ မၼ်းၸၢင်ႈၶိုၼ်ႈမႃး ႁွင်ႉဢိူမ်ႈဢိူမ်ႈ တႂ်ႈႁူၺ်ႈၼၼ်ႉ။ ၼေႃႈ ၶမ်းၽြႃးပဵၼ်ၸဝ်ႈ ၵႂႃႇႁၼ်ၼႆႉ ဢေႃႈ သိူဝ်တူဝ်ၼႆႉ မၼ်းၶႂ်ႈၶိုၼ်ႈမႃးၼိူဝ်ၼႆႉ မၼ်းမီးႁႅင်းၼိူဝ်ၼႆႉ ၵမ်လင်မၼ်းမီးႁႅင်းလႄႈ ၵဝ်တေႁဵတ်းႁိုဝ်ႁႂ်ႈမၼ်းၸၢင်ႈဢွၵ်ႇမႃးၼႆ ပေႃးၼႆ ၵဝ်တေထဝၢႆၸီးဝိတ်ႉၵဝ် ၵဝ်တေလူႇတူဝ်ၵဝ်ၼႆ။ ၼေႃႈ ၶမ်းၽြႃးပဵၼ်ၸဝ်ႈၼႆႉ ယူႇၼိူဝ်သုင်ၼႆႉလႄႈ ဝႅၼ်တူၵ်းႁူၺ်ႈၵႂႃႇ မၼ်းၸၢင်ႈဝူၼ်ႉၼႃႇ ပေႃးၵဝ်ဝႅၼ်ၵႂႃႇၸူးသိူဝ်ၵမ်းလဵဝ် ၵဝ်သမ်ႉပႆႇတၢႆ၊ ပေႃးၵဝ်ပႆႇတၢႆ သိူဝ်မႃးၶူပ်းၵဝ်ၼႆ သိူဝ်ၼႆႉတေပဵၼ်ပႃႇၼႃႇတိပၢတ်ႈ၊ သိူဝ်ၼႆႉတေပဵၼ်တၢင်းၽိတ်း၊ ယႃႇပေႁႂ်ႈသိူဝ်မီးတၢင်းၽိတ်း။ ႁႂ်ႈၵဝ်ၵေႃႈလႆႈလူႇသၢႆၸႂ်ၵဝ်ၵေႃႈလႆႈယူႇၼႆ မၼ်းၸဝ်ႈဝႅၼ်လူင်းၵႂႃႇၼႆ ဢဝ်ၵေႃႈႁူဝ်ၸဝ်ႈၼႆႉ ၵႂႃႇၽတ်ႉသႂ်ႇမၢၵ်ႇႁိၼ်ၼေႃႈ။ ၵေႃႈႁူဝ်ၸဝ်ႈတႅၵ်ႇႁေ မၼ်းၸဝ်ႈဝႃႈ ၸီးဝိတ်ႉမၼ်းသဵင်ႈႁေၵေႃႈ ၸီးဝိတ်ႉမၼ်းသီႇလိဝ်ႉႁေၵေႃႈ မၼ်းၸဝ်ႈၵိင်ႈလူင်းလူင်းၵႂႃႇႁိမ်းသိူဝ်ၵေႃႈ တၢႆၵေႃႈ သိူဝ်ၵေႃႈၶူပ်းၵိၼ်မၼ်းၼႆ မီးႁႅင်းမႃး သိူဝ်ၼႆႉၶိုၼ်းမႃးၼႂ်းၼိူဝ်ႁူၺ်ႈဢေႃႈ။ သူၵေႃႈ ပေႃးၵႂႃႇႁၼ်သိူဝ်တူၵ်းႁူၺ်ႈၼႆ ၸွင်ႇႁဝ်းတေႁတ်းဝႅၼ်တူၵ်း။ မၢၵ်ႇႁိၼ်လူင်ႁူဝ်ယႂ်ႇယႂ်ႇ တေတူၵ်းသႂ်ႇသိူဝ်ႈယူႇ ၼေႃႈ။ ၼႆႉ တႃႇတေပဵၼ်ၽြႃးၼႆႉ ၼေႃႈ ၶမ်းၽြႃးပဵၼ်ၸဝ်ႈၼႆႉ မၼ်းၸဝ်ႈဝူၼ်ႉလွင်ႈပႃႇရမီႇၼႆႉၵေႃႈ တေလႆႈႁဵတ်းၸိူင်ႉၼႆ။ ပေႃးမၼ်းၸဝ်ႈဝူၼ်ႉၸႅင်ႈပွင်ႇၸႂ်ယဝ်ႉၼႆ ၽွင်းမိူဝ်ႈၼၼ်ႉၼႆႉ ပဵၼ်သင်ၼႆ ဢိင်ႇသၼ်ႇႁႅင်းႁႅင်းဝႃႈ ၽႅၼ်ႇလိၼ်ဝႆ ဢိင်ႇသၼ်ႇႁႅင်းႁႅင်း။ တၵႃႇၵေႃႈ ယူႇတီႈၵုင်းထဵပ်ႈၼႆႉ ၸွင်ႇယၢမ်ႈၺႃးဢိင်ႇသၼ်ႇ ၽႅၼ်ႇလိၼ်ဝႆ ယၢမ်ႈၺႃးဝႃႈ။ ပေႃးဢိင်ႇသၼ်ႇ ႁဝ်းယူႇတၢင်းၵႆ ပေႃးၺႃးမိူဝ်ႈဢိင်ႇသၼ်ႇၼႆ ႁူဝ်ႁဝ်းၼႆႉ မဝ်းဢိတ်းဢိတ်းလူး ၼေႃႈ မဝ်းဝိူင်ႉမဝ်းဝၢင်ႈၼႆႉ ပဵၼ်။ ၵူၺ်းၵႃႈ မိူဝ်ႈၽွင်းၸဝ်ႈသုမေႇထႃႇ ဝူၼ်ႉလွင်ႈပႃႇရမီႇမၼ်း တဵမ်တၼ်းၼၼ်ႉၼႆ ဢိင်ႇသၼ်ႇႁႅင်းၼႃႇၼႆႉ ၵူၼ်းဢၼ်မႃးႁဵတ်းၶဝ်ႈသွမ်းၽၵ်းသွမ်း ၵူၼ်းမႃးလူႇတၢၼ်း ၽြႃးလႄႈ ရႁၼ်းတႃႇ 400,000 ၼၼ်ႉၼႆႉ ၵူၼ်းၸိူဝ်းၼၼ်ႉၼႆႉ တၢႆလိုမ်းပႅတ်ႈၵူႈၵေႃႉဢႃႈ။ မဝ်းတၢႆလိုမ်းၵႂႃႇၵူႈၵေႃႉ ဢိင်ႇသၼ်ႇႁႅင်းၼႃႇၵႃႈ။ မီးရႁၼ်းတႃႇ 400,000 ၼႆႉ ၽြႃးပဵၼ်ၸဝ်ႈဢူင်းလဵဝ်ၼႆႉ ဢမ်ႇမဝ်း၊ ၶဝ်ၸဝ်ႈမီးသတိလီ။ ၸိူင်ႉၼႆ ၶဝ်ႁူႉတူဝ်မႃး ႁဝ်းၶႃႈပဵၼ်ၼင်ႇၶႃႈၼႆၼႆႉ ၸဝ်ႈသုမေႇထႃႇ ဝူၼ်ႉလွင်ႈပႃႇရမီႇမၼ်း တဵမ်တၼ်းၼႆႉ ၼင်လိၼ်ႁွင်ႈမိူင်းၼႆႉ ႁူမ်ၸူမ်းသႃႇထု လွင်ႈဝႃႈ ၽြႃးပဵၼ်ၸဝ်ႈ တေပေႃႇမႃးထႅင်ႈဢူင်းၼိုင်ႈၼႆလႄႈ ဢိင်ႇသၼ်ႇႁႅင်းႁႅင်း ၸိူဝ်းသူမဝ်းလူမ်ႉၵႂႃႇၼႆ။ ဢေႃႈ ပေႃးၼႆ ၸဝ်ႈသုမေႇထႃႇၼႆႉ မၼ်းၸဝ်ႈၼႆႉ တေပဵၼ်ၽြႃးတႄႉၼေႃႈ ၼႆ ပိူၼ်ႈၵေႃႈ ၶႅၼ်းယုမ်ႇယမ်မႃး ၵူၼ်းမိူင်းရမႃႇဝတီႇၵမ်ႈၽွင်ႈ ၵေႃႈမႃးယွၼ်းသူး ပဵၼ်တပႄး ၸဝ်ႈသုမေႇထႃႇ။ ဢေႃႈ ပေႃးမၼ်းၸဝ်ႈတေပဵၼ်ၽြႃး ႁဝ်းၵေႃႈတေယွၼ်းသူး ႁႂ်ႈလႆႈဢွၵ်ႇမူၼ်ႉပူၼ်ႉလွတ်ႈၸွမ်းမၼ်းၸဝ်ႈၼႆ ဢွၼ်ၵၼ်မႃးယွၼ်းသူး ၸိူင်ႉၼႆ ၵူၼ်းၼၼ်ႉ မီးတင်းယႂ်ႇတင်းၼမ်။ ၼႂ်းၵႃႈၵူၼ်းတင်းၼမ်ၼၼ်ႉ မီးၸၢႆးဢွၼ်ႇၵေႃႉၼိုင်ႈ ၸိုဝ်ႈမၼ်းႁွင်ႉဝႃႈ မေႇၶ။ ဝႃႈၼႆၵေႃႈ မေႇၶၼႆႉ မၼ်းပဵၼ် ပွင်ႇဝႃႈပဵၼ်ၽူၼ်ၼိုင်ႈ၊ ပေႃးပဵၼ်လိၵ်ႈထႆးၼႆႉ ၶဝ်ႁွင်ႉဝႃႈ เมฆ ၼႆယူႇၼေႃႈ၊ เมฆะ ၼၼ်ႉၼႃႇ။ ၶဝ်ႁွင်ႉဝႃႈ เมฆ ၼႆ မၼ်းပဵၼ် เมฆะ ၼႆ ပဵၼ်ၽူၼ်ၼၼ်ႉၼႃႇ။ ပွင်ႇဝႃႈ ၸိုဝ်ႈပဵၼ်ၸၢႆးၽူၼ်ၼႆၵေႃႈလႆႈၼႃႇ၊ ၸၢႆးၽူၼ် เมฆะ ၼႆ เมฆ ၼႆ။ မၼ်းၵေႃႈဝႃႈ ဢေႃႈ တင်းၸဝ်ႈသုမေႇထႃႇ တင်းၵဝ်ၼႆႉ ႁဝ်းပဵၼ်တူၺ်းၵေႃႉၵၼ်မႃး ၸဵမ်လဵၵ်ႉၵၼ်ၼႆ။ ပေႃးမၼ်းၸဝ်ႈပဵၼ်ၽြႃးၼႆၵေႃႈ ၵဝ်ၵေႃႈတေယွၼ်းသူးပဵၼ်ရႁၼ်းတႃႇၵႂႃႇ၊ မၼ်းၵေႃႈၵႂႃႇယွၼ်းသူး။ ပေႃးႁဵတ်းၼၼ်ယဝ်ႉၵေႃႈ ဢၼ်ပဵၼ်เมฆะ ၼႆႉၵေႃႈ မၼ်းၵေႃႈ เมฆ ၼႆႉၵေႃႈ မၼ်းၵေႃႈၵႂႃႇႁဵတ်းပဵၼ်ရသီႇယဝ်ႉ ၵႂႃႇႁဵတ်းပဵၼ်ၸဝ်ႈရသေႉ ၽႃႇဝၼႃႇယူႇၼႂ်းထိူၼ်ႇ ယူႇတီႈလွႆထမ်ႇမိၵၼႆႉ။ တၢပ်ႈလွႆၽၢႆႇဝၼ်းၼၼ်ႉ ပဵၼ်ၸဝ်ႈသုမေႇထႃႇယူႇ၊ တၢပ်ႈလွႆၽၢႆႇၼႆႉၼႆႉ ပဵၼ်ၸဝ်ႈเมฆะ ၼႆႉယူႇ ႁဵတ်းၽႃႇဝၼႃႇ ၵမ်ႇမထၢၼ်းတြႃး သူင်ႇၽုၺ်ႇၽႄႈမဵတ်ႉတႃႇ ၽႃႇဝၼႃႇ ႁဵတ်းၼၼ် ႁိုင်မႃး ႁိုင်မႃး ထိုင်ဢၼ်ဝၼ်းၼိုင်ႈမႃးၼႆႉ တီႈဢၼ်ၸဝ်ႈเมฆะ ယူႇၼႆႉ ၸူးမီးၸဝ်ႈရႁၢၼ်းၸဝ်ႈၼိုင်ႈၼႆႉ ၽႅဝ်မႃး။ ၸဝ်ႈရႁၢၼ်းပႃးၼႆႉ သမ်ႉပဵၼ်ဢရိသီႇ တူၵ်းသီႇလဝႃႇတ ၽိတ်းၽိူၼ် လႆႈဝႃႈပဵၼ်ရႁၢၼ်းယုတ်ႈ ရႁၢၼ်းယွၵ်း ၽႅဝ်မႃး။ ၵူၼ်းႁဝ်းၼႆႉ ပိူၼ်ႈဝႃႈႁၢင်ႈၼႆ ယူႇၸမ်သင်ပဵၼ်ၼၼ်ႉ ဝႃႈႁိုဝ်ၵေႃႈ ပေႃးယူႇၸမ်တၢင်ႇငႃႈ ႁဝ်းတေပဵၼ်သင်၊ ႁဝ်းယူႇၸမ်မူးသိူဝ်း ႁဝ်းတေပဵၼ်သင်၊ ႁဝ်းယူႇၸမ်ၵူၼ်းၽူဝ်းၶႄး ႁဝ်းတေပဵၼ်သင်။ ၼၼ်ႉၵေႃႈ တႆးႁူႉယူႇၼႆၼႃႇ။ ယူႇၸမ်သင်ပဵၼ်ၼၼ်ႉၼႃႇ။ เมฆะ ၼႆႉ သမ်ႉလႆႈယူႇၸမ်ၸဝ်ႈဢၼ်ဝႃႇတၽိတ်းၼၼ်ႉ ၸဝ်ႈၼၼ်ႉၵေႃႈမႃးဝႃႈ ၸဝ်ႈႁဝ်း เมฆะ ႁဵတ်းသင်ၼႆ ၸဝ်ႈပႆမႃးၶတ်းၸႂ်ၶယၼ်ႁူႉတၼ်းၼႆၼႆၼေႃႈ။ ႁဝ်းယွၼ်းသူးပဵၼ်ရႁၢၼ်းတႃႇၸွမ်း ၸဝ်ႈရသေႉသုမေႇထႃႇ မိူဝ်ႈလႂ်ၸင်ႇတေပဵၼ်။ ၽြႃးပဵၼ်ၸဝ်ႈဝႃႈတႄႉ ပေႃးပႃႇရမီႇတဵမ်တၼ်းထႅင်ႈ သီႇသင်ႇၶေႇ ဝႆႉသႅၼ်ၵမ်ႇၽႃႇၼႆ တေပဵၼ်ဝႃႈဢေႈ။ ၸဝ်ႈၼၼ်ႉဝႃႈ တေပဵၼ်တႄႉ ဢမ်ႇပဵၼ်တႄႉ တေဢမ်ႇႁူႉ ၼႆဝႃႈ။ ၼႆႉမၼ်းပဵၼ်ၵႂၢမ်းမႃးတိတ်းသႂ်ႇ ၵႂၢမ်းမႃးၶႅပ်း။ ၸဝ်ႈႁဝ်း သီႇသင်ႇၶေႇ ဝႆႉသႅၼ်ၵမ်ႇၽႃႇၼၼ်ႉ ဢမ်ႇႁူႉတေၵႂႃႇပဵၼ်သင်၊ ၼိုင်ႈဝၼ်းမႃးဝႃႈၼိုင်ႈမဵဝ်း ၼိုင်ႈမဵဝ်းဢႃႈ ဝႃႈတၢင်းၼေႃႈ။ ပေႃးဝႃႈၼၼ်ႉ ပေႃးပႆႇလႆႈၼိပ်ႉပၢၼ်ႇၼႆ မၼ်းပႆႇသဵင်ႈတိူဝ်ႉ မၼ်းပႆႇသဵင်ႈမူတ်း ၵွပ်ႈၼႆလႄႈ เมฆะ ၼႆႉၵေႃႈ ၸဝ်ႈၼၼ်ႉမႃးဝႃႈတီႈမၼ်းၸိူင်ႉၼႆ ၼိုင်ႈဝၼ်းၼိုင်ႈဢိတ်း မႂ်းမႃးႁဵတ်းၸိူင်ႉၼႆၵေႃႈ ႁိူဝ်ႉတူဝ်ၸႂ်တႄႉ မႂ်းၶႃတူဝ်ၶႃၸႂ်ၵေႃႈ ဢမ်ႇတူၺ်းႁၢင်ႈၼႆ ၼိုင်ႈဝၼ်းဝႃႈၼိုင်ႈမဵဝ်း ၼိုင်ႈမဵဝ်းၵေႃႈ เมฆะ ၼႆႉ ၸိူဝ်းဢဝ်ၸႂ်မၼ်းပိူင်ႈပႅတ်ႈ။ ႁဵတ်းသင်လႄႈ ၸင်ႇမႃးပိူင်ႈၼႆ ၵူၼ်းႁဝ်းၼႆႉ တႃႇတေမႃးၼုင်ႈပဵၼ်သၢင်ႇပဵၼ်ၸၢင်းၼႆၵေႃႈ မၼ်းယၢပ်ႇလူး၊ ပပ်ႉပစိတပႃႇဝထုင်ႇၼႆၵေႃႈ တႃႇတေမႃးဝူတ်ႈပဵၼ်ၽြႃးပဵၼ်တူႉၼႆၵေႃႈ မၼ်းၵေႃႈယၢပ်ႇလူး။ ၸွင်ႇယၢပ်ႇႁႃႉ ဢမ်ႇယၢပ်ႇ။ ဢၼ်ယၢပ်ႇသေၼၼ်ႉ သမ်ႉပဵၼ်ဢၼ်ၼႆႉ တုရပိရမမ်ႇ။ ၵႂၢမ်းပႃႇလိဝႃႈ တုရပိရမမ်ႇၼႆႉ တႃႇတေယူႇသဝ်းႁႂ်ႈပျေႃႇၵႂႃႇ တလွတ်ႇၸီးဝိတ်ႉၼၼ်ႉ ၶႅၼ်းယၢပ်ႇဢႃႈ။ ႁႂ်ႈပျေႃႇၵႂႃႇၶၢဝ်းႁိုင်ၼႆ ၸွင်ႇယၢပ်ႇႁႃႉ ဢမ်ႇယၢပ်ႇႁႃႉ။ เมฆะ ၵေႃႈ မၼ်းၵေႃႈယူႇ ႁိုင်မႃးၵေႃႈ ယူႇၼႂ်းထိူၼ်ႇႁင်းၵူၺ်းၵေႃႈ ၶၢၼ်ႉၼၼ်ႉၼႃႇ။ ၵူၺ်းၵေႃႈ ဢမ်ႇမီးသင်ၵေႃႈ ဢမ်ႇမီးၼႆၵေႃႈ တႄႉမၼ်းၵေႃႈ ၶႂ်ႈပိူင်ႈမႃး မၼ်းၵေႃႈဢမ်ႇပျေႃႇ။ မဵဝ်းရႁၢၼ်း ရသေႉရႁၢၼ်းၼႆႉ ပေႃးဢမ်ႇမီးသိၼ် ဢမ်ႇမီးထမ်းၼႆ ယူႇၵေႃႈ မၼ်းဢမ်ႇပျေႃႇလႆႈ။ ပေႃးၼႂ်းလေႃးၵၼႆႉ တေဝႃႈၸိူင်ႉႁိုဝ် ၽိင်ႈတမႃႇတိပဵၼ် ႁိၼ်ႇလမ်ႇမတိ ပွၵ်ႈ၊ ၶီႇလမ်ႇမတိ ပု၊ ၶုလမ်ႇမတိ ထမ်ႇ၊ ႁိင်ႇလမ်ႇမတိ ပိၼ်ႇၼႆ ႁိင်ႇ ဢၼ်ဝႃႈ မႁိင်ႇသေႃး ဢၼ်ပဵၼ်ၵႂၢႆး ဢၼ်ဝႃႈၼၼ်ႉၼႆႉ လမ်ႇမတိ ထိုင်ၵၼ် မၼ်းၵျေႃႇၸွမ်းၵုင်ႇဝႃႈ ၼႆႉ ၵႂၢႆးဢၼ်ၼၼ်ႉ မၼ်းၵျေႃႇၸွမ်းၵုင်ႇဝႃႈ ၵုမ်ႇဝႃႈ ၸိူဝ်းၼႆႉ။ ႁိၼ်ႇလမ်ႇမတိ ပွၵ်ႈၼႆႉ ႁိၼ်ႇသေႃး ဢၼ်ပဵၼ်ၼူၵ်ႉႁင်းသႃႇၼႆႉ ၸမ်ႉ လမ်ႇမတိ ၵျေႃႇမူၼ်ႈၸွမ်းယဝ်ႉ ပေႃးၶႃႈ မၼ်းၵျေႃႇၸွမ်းၼမ်ႉၼွင်ဝႃႈ ၼေႃႈ ပဵတ်းႁင်းသႃႇဝႃႈ သင်ဝႃႈ ၸိူဝ်းၼႆႉ ၶဝ်ၵျေႃႇၸွမ်းၼမ်ႉ။ ထီႇလမ်ႇမတိ ပုၼႆႉ ထီႇဢၼ်ႁွင်ႉဝႃႈ ဢိတ်ႉထီႇ ၼၢင်းယိင်းၼႆႉ ၸမ်ႉ လမ်ႇမတိ ၵျေႃႇမူၼ်ႈဢေႃႈ တမ်ႈတီႈပုရိသႃႇ တမ်ႈတီႈၵူၼ်းၸၢႆးၼႆႉ။ ၼၢင်းယိင်းၼႆႉၵေႃႈ ပေႃးမီးၵူၼ်းၸၢႆးၵေႃႈ ၶဝ်ၸင်ႇတေပျေႃႇၸႂ်ဝႃႈ မိူၼ်ၵၼ် မၢင်ၵိုၼ်းဝႃႈ ၵူၼ်းၸၢႆးၵေႃႈ ပေႃးမီးၵူၼ်းယိင်းၵေႃႈ မၼ်းၵေႃႈၸင်ႇတေပျေႃႇ။ ၼႆႉပဵၼ်လေႃးၵ လိူၼ်လႅၼ်လၢဝ်မၢဝ်ႇလႄႈ သၢဝ်ၵၢင်ႁၢဝ်လႄႈ တွင်ႉၽႃႉ ၼင်လိၼ်မိူင်း မၼ်းတိုၼ်းၵိုၵ်းၵၼ်ၼေႃႈ။ ၼႆႉ ၼႂ်းလေႃးၵၼႆႉ တေဝႃႈ ႁိင်ႇလမ်ႇမတိ ပိၼ်ႇ ႁိၼ်ႇလမ်ႇမတိ ပွၵ်ႈ၊ ထီႇလမ်ႇမတိ ပု၊ ၶုလမ်ႇမတိ ထမ်ႇ၊ ၶုဢၼ်ႁွင်ႉ ၽိၵ်ႉၶုဢၼ်ႁွင်ႉဝႃႈ ယႃႇၼႆႉ သမ်ႉ ပရမတိ တေလႆႈၵျေႃႇၸွမ်းယဝ်ႉ။ ထမ်ႇမမ်ႇၼႆႉ ဝႃႈမီးထမ်းတြႃးၼႆႉ တႄႉဝႃႈ ရႁၢၼ်း ရသေႉ ရႁၢၼ်းၼႆႉ ပေႃးဢမ်ႇမီးသိၼ် ဢမ်ႇမီးထမ်းၵေႃႈ မၼ်းၵေႃႈဢမ်ႇၵျေႃႇလႆႈၼႂ်းသႃႇသၼႃႇ။ ၸဝ်ႈမေႇၶၼႆႉၵေႃႈ ၸႂ်မၼ်းၼႆႉပိူင်ႈယဝ်ႉၼႃႇ ၼေႃႈ။ မိူဝ်ႈၸဝ်ႉၼႆႉၵေႃႈ ပႃးၸႂ်ပႃးၵွႆႈ ၽႃႇဝၼႃႇ ၵၢၼ်တြႃး ထိုင်တီႈ ရႁၢၼ်းယွၵ်ႇမႃးဝႃႈ မႂ်းႁဵတ်းၼႆႁဵတ်းၵေႃႈ လႆႈတင်းၵူၼ်ႈၼႆႉ မႂ်းၼင်ႈၽႃႇဝၼႃႇၵမ်ႇမထၢၼ်းၵေႃႈ ၵူၼ်ႈမႆႈၵူၼ်ႈၸဵပ်းၵူၺ်းဢေႃႈၼႆ သေမၼ်းၼႆႉ မၼ်းၵေႃႈဢမ်ႇၶႂ်ႈၶၢမ်ႇဢေႃႈ။ ၵမ်းလိုၼ်းမႃး မေႇၶၼႆႉ သူဢဝ်သိၵ်ႈပႅတ်ႈထၢၵ်ႈပႅတ်ႈ ဢဝ်ဢီႈသင်ပႅတ်ႈ သိၵ်ႈပႅတ်ႈထၢၵ်ႈပႅတ်ႈ ဢဝ်ၵူၼ်းႁဝ်းမၢင်မဵဝ်းၼႆႉ ၼေႃႈ ၵူၼ်းႁဝ်းမၢင်မဵဝ်းၼႆႉ မၼ်းဢီႈသင်ၼႆ ပိူၼ်ႈမႃးဝႃႈတႂ်ႈဝႃႈၼိူဝ်ၵေႃႈ ၸႂ်ၼႆႉမၼ်းမေႃပႅၵ်ႇပိူင်ႈၵၼ် ၸွင်ႇပဵၼ်ၼႃႇ ပဵၼ်ၼႃႇ။ ႁဝ်းတေလႆႈတွင်းဝႆႉၵၼ်ၼႆႉ ၵူၼ်းမၼ်းမီးသွင်မဵဝ်း ၵူၼ်းမီးလၢႆမဵဝ်း ၵူၼ်းၼုၼ်ႈၼႆႉ ၵူၼ်းမၢၵ်ႇႁိၼ်ဝႃႈ ၵူၼ်းသင်ၼၼ်ႉ ၵူၼ်းသင် ၵူၼ်းၼုၼ်ႈၼႆႉ သမ်ႉပဵၼ်ယၢင်ႇၼႆ မဵဝ်းၼုၼ်ႈဢၼ်ဝႃႈၼႆႉ ယုၵ်ႉၵုၺ်ဝႃႈ ၼုၼ်ႈဝႃႈၼႆႉ ၸွင်ႇမၼ်းမဝ်ဢႃႈ မဝ်ဢႃႈ။ ပေႃးမၼ်းမဝ်ၼႆ ဢဝ်သူပ်းပဝ်ႇၽူႈၼႆ ၸွင်ႇမၼ်းပိဝ်။ ၵူၼ်းၼုၼ်ႈဢၼ်ဝႃႈၼႆႉ မၼ်းမိူၼ်ၼၼ်ၼႃႇ ပိူၼ်ႈဝႃႈတႂ်ႈဝႃႈၼိူဝ် ဢိတ်းဢိတ်းဢွတ်းဢွတ်းၼႆ မၼ်းဢူတ်းထူၼ်း မၼ်းၶၢမ်ႇလႆႈ မၼ်းယိူၼ်ႉလႆႈၵေႃႈ မၼ်းၵေႃႈ ၸႂ်မၼ်းပိူင်ႈၼႆ မၼ်းၵေႃႈပိဝ်။ ၼႆႉပိူၼ်ႈႁွင်ႉဝႃႈ ၵူၼ်းၼုၼ်ႈ။ ၵူၼ်းၼင်ႇၼေႃႈ ပိူၼ်ႈႁွင်ႉဝႃႈ ၵူၼ်းၼုၼ်ႈ။ မေႇၶၼႆႉ လႆႈဝႃႈပဵၼ်ၵူၼ်းၼုၼ်ႈၼႃႇ။ ပိူၼ်ႈမႃးဝႃႈ မႂ်းႁဵတ်းႁႂ်ႈၶျူးဢၢင်ႈယဝ်ႉဢၢႆႈ မိူဝ်ႈလႂ်ၸင်ႇတေပဵၼ်ႁူႉၼႆၵေႃႈ မၼ်းၵေႃႈ ဢမ်ႇၶဵတ်းတေပဵၼ်ဢၼ်ၼၼ်ႉတႄႉယဝ်ႉၼႆ မၼ်းၵေႃႈ သိၵ်ႈပႅတ်ႈထၢၵ်ႈပႅတ်ႈၼၼ်ႉၼႃႇ။ ၼႆႉလႆႈဝႃႈပဵၼ်ၵူၼ်းၼုၼ်ႈ ပဵၼ်ၵူၼ်းသင်။ ၵမ်းၼႆႉ မၢၵ်ႇႁိၼ်ၼႆႉ ၸွင်ႇမၼ်းၼၵ်း ၼႃႇ၊ မၢၵ်ႇႁိၼ်ၼႆႉ ၸွင်ႇၼၵ်း။ ပေႃးမၼ်းၼၵ်းၼႆ ႁဝ်းဢဝ်သူပ်းၵႂႃႇပဝ်ႇၽူႈၼႆ ၸွင်ႇပိဝ်။ ၼႃႇ ၵူၼ်းမၢၵ်ႇႁိၼ်ၼႆႉတႄႉ ပိူၼ်ႈတိုၼ်းၸႂ်ၼႆႉ တိုၼ်းပိူင်ႈဢိတ်း မိူၼ်ၸိူင်ႉ ၸဝ်ႈသုမေႇထႃႇၼႆႉတႄႉ မၼ်းၸဝ်ႈပဵၼ်ၵူၼ်းမၢၵ်ႇႁိၼ်။ ပိူၼ်ႈဝႃႈ ၸိူင်ႉၼႆ မၼ်းၵေႃႈ မၼ်းၸဝ်ႈလႆႈတိုၼ်းဢမ်ႇသုတ်းဢမ်ႇႁူၼ် ၵၢၼ်ၵေႃႈလႆႈတႄႉ သပ်ႉပိၺ်ႇၺုတၺႃႇၼသ်ႉသ ပတ်ႉသယေႃး ႁေႃးတု တိုၼ်းယွၼ်းသူး ႁႂ်ႈလႆႈပဵၼ်ၺၢၼ်ႇသပ်ႉပိၺ်ႇၺု ၺၢၼ်ႇၽြႃးပဵၼ်ၸဝ်ႈၵူၺ်းယဝ်ႉၼႆ မၼ်းဢမ်ႇႁူၼ်သေဢိတ်း။ တိုၼ်းဝႃႈဢမ်ႇပိူင်ႈ ၸႂ်မၼ်းတိုၼ်းဢမ်ႇပိူင်ႈဢိတ်းၼၼ်ႉ ၼၼ်ႉပဵၼ်ၵူၼ်းမၢၵ်ႇႁိၼ် ၵူၼ်းၼင်ႇၼေႃႈ။ လႄႈ ၼင်ႇဝႃႈ သိုပ်ႇၵႂႃႇ တင်းမူတ်းတင်းသဵင်ႈၼႆႉ ႁဝ်းလူဝ်ႇတႅပ်းတတ်း တတ်းသိၼ်ၸႂ်ႁဝ်း ႁဝ်းတေပဵၼ်ၵူၼ်းၼုၼ်ႈႁႃႉ တေပဵၼ်ၵူၼ်းမၢၵ်ႇႁိၼ်ၼႃႇ။ ပေႃးပဵၼ်ၵူၼ်းၼုၼ်ႈတႄႉ ႁဝ်းႁဵတ်းၵၢၼ်သင်ၵေႃႈယဝ်ႉ ႁဝ်းႁဵတ်းၵၢၼ်လွင်ႈလီၵေႃႈယဝ်ႉ ႁဵတ်းၵၢၼ်ၸိူဝ်ႉၶိူဝ်း ၽႃႇသႃႇ သႃႇသၼႃႇ လိၵ်ႈလၢႆးၵေႃႈယဝ်ႉ ႁဝ်းႁဵတ်းၼၼ်ႉ မၼ်းပဵၼ်ၵၢၼ်ႁဝ်းၵိုင်ႇလီႁဵတ်း ၸိူင်ႉၼင်ႇၵၢၼ်ပုၼ်ႈၽွၼ်းမီးၼၼ်ႉၼႆ ႁဝ်းႁဵတ်း ဢဝ်ၸေႇတၼႃႇတၢမ်ၸႂ်လႄႈႁဵတ်း ၼေႃႈ။ ၵူၺ်းၵႃႈ ႁဝ်းႁဵတ်းၸိူင်ႉၼၼ်ၼႆ ၵူႈၵေႃႉၵူႈၵေႃႉ တေမႃးဝႃႈႁဝ်းလီၼႆ မၼ်းဝႃႈလႆႈ။ ႁဝ်းႁဵတ်းလွင်ႈလီၵေႃႈ ၵေႃႉဝႃႈတီႈႁဝ်းဢမ်ႇလီၼႆၵေႃႈ တေမီးတင်းၼမ်ဢႃႈ ၸွင်ႇၸႂ်ႈ။ မၢင်ၸိူဝ်းၼႆႉ သမ်ႉတေပဵၼ်ၵူၼ်းၼုၼ်ႈၵူၼ်းယုၵ်ႉၵုၺ်ၼၼ်ႉ ၼေႃႈ။ ပိူၼ်ႈၶဝ်ႁဵတ်းလွင်ႈလီယူႇၵေႃႈ ၵဝ်ႁဵတ်းၵၢၼ်ၸိူဝ်ႉၶိူဝ်းလိၵ်ႈလၢႆးၽႃႇသႃႇမႃးၸိူင်ႉၼႆ တိုၵ်ႉဝႃႈၵဝ်ဢမ်ႇပဵၼ်ၼၼ်ပဵၼ်ၼႆ ဝႃႈပေႃးၵဝ်တိုၼ်းဢမ်ႇႁဵတ်းဢႃႈ။ ပေႃးပဵၼ်ၸိူင်ႉၼၼ်ၼႆ ၼႆႉပဵၼ်ၵူၼ်းမၢၵ်ႇႁိၼ်ၼႃႇ ၵူၼ်းၼုၼ်ႈၼႃႇ။ ပဵၼ်ၵူၼ်းၼုၼ်ႈၼႆ ယႃႇပေႁႂ်ႈမၼ်းပဵၼ်ၸိူင်ႉၼၼ်။ ဢေႃႈ ႁဝ်းႁဵတ်းၼႆ မၼ်းမၢၼ်ႇမႅၼ်ႈယူႇၼႆ မၼ်းသုတ်းမၼ်းႁူၼ် လူဝ်ႇလႆႈသိုပ်ႇၶတ်းၸႂ်သေႁဵတ်းၵႂႃႇ။ တေႃႈမေႇၶၼႆႉ မၼ်းပဵၼ်ၵူၼ်းၼုၼ်ႈၼႃႇ ပိူၼ်ႈမႃးဝႃႈ ဢဝ်သူပ်းဢွၼ်ႇဝႃႈတႂ်ႈဝႃႈၼိူဝ်ၵေႃႈ ဢဝ်မၼ်းသိၵ်ႈၵႂႃႇထၢၵ်ႈၵႂႃႇလႄႈ မၼ်းၵေႃႈ ပေႃးလႆႈလၢတ်ႈတိူဝ်းၵူၼ်းၼုၼ်ႈၼၼ်ႉၼေႃႈ။ မီးၸဝ်ႈပႃးၼိုင်ႈ ႁွင်ႉဝႃႈ ၸဝ်ႈသိၼ်သႂ် ဝႃႈၸိုဝ်ႈမၼ်းၸဝ်ႈ ၸဝ်ႈဢၢင်ႇၼေႃႈ ၸိုဝ်ႈၵေႃႈၶႅမ်ႉၵႄႈၼေႃႈ ၸိုဝ်ႈမၼ်းၸဝ်ႈသိၼ်သႂ်ၼႆႉ ဢလူဝ်း ပိူၼ်ႈၵေႃႈၸူမ်းတူႇၸူမ်းဝႆႈမၼ်း မၼ်းၵေႃႈဢမ်ႇယၢမ်ႈၵႂႃႇႁဵၼ်းလိၵ်ႈႁဵၼ်းထမ်းသင်သေမဵဝ်း ၼုင်ႈၽႃႈလိူင်သင်ႇၵႃႇၼႆႉ ၵႂႃႇယူႇၼႂ်းထိူၼ်ႇႁင်းၵူၺ်းမႃးၼႆၵေႃႈ ၽႃႇဝၼႃႇ ပိူၼ်ႈဝႃႈ ၵႂႃႇလူႇၵႂႃႇဝႆႈၸဝ်ႈ ၸိုဝ်ႈသင်ၶႃႈ ၸဝ်ႈသိၼ်သႂ်။ ၸဝ်ႈမီးဢထိထၢၼ်ႇယွၼ်းသူးၸိူင်ႉႁိုဝ်ၶႃႈ ၼႆ ပိူၼ်ႈၵေႃႈထၢမ်။ မၼ်းၵေႃႈဢမ်ႇၸၢင်ႈဝႃႈသင်တႄႉတႄႉ ယွၼ်းသူးပဵၼ်ၽြႃး ဝႃႈၸိူင်ႉၼႆဝႃႈ။ ၸဝ်ႈသိၼ်သႂ်ၵေႃႈ ပဵၼ်သင် ပဵၼ်ၸဝ်ႈမျၢတ်ႈပႆလႄႈၵေႃႈမႆႈ ၸဝ်ႈမျၢတ်ႈဢိူၺ်း ၽြႃးဢလွင်းၼႆႉ ၵဝ်ၵႂႃႇလူႇမၼ်းၵႂႃႇတၢၼ်း ၵူၼ်းၼႆႉၵႂႃႇမိူင်းၵေႃႈၶႂ်ႈၶႂၢင်ႉဝႃႈ ၵႂႃႇလူႇလူႇဝႆးဝႆး ယွႆႈၼၼ်ႉ မၼ်းဝႃႈသမ်ႉထၢင်ႇယႂ်ႇတူဝ်မၼ်းမႃး ၵူၼ်းမႃးလူႇမႃးဝႆႈမၼ်းၼမ်ၼႆၵေႃႈ သၵ်ႉၵသမႃႉ ၸဝ်ႈသိၼ်သႂ်ၼႆႉ သမ်ႉဝႃႈၸိူင်ႉႁိုဝ် ႁဝ်းၼႆႉယဝ်ႉ ပဵၼ်ၽြႃးလွင်း ဢရိမဵတ်ႉတေႇၼႆႉ ပဵၼ်ႁဝ်း သမ်ႉပႆႇဝႃႈထႅင်ႈဝႃႈ။ ၵူၼ်းဢမ်ႇႁူႉဢမ်ႇႁၼ်ၼႆႉ သမ်ႉယုမ်ႇပႆႇလႆႈ ၶႅၼ်းၵႂႃႇလူႇၵႂႃႇဝႆႈဝႆႉ ၼေႃႈ။ ၵူၼ်းႁဝ်းမၢင်မဵဝ်းၼႆႉ ႁႂ်ႈပႆႇဢဝ်ၸႂ်သတ်ႉထႃႇ ယုမ်ႇဢၼ်လဵဝ်။ ႁဝ်းလူဝ်ႇပႃးၺၢၼ်ႇ ႁႂ်ႈလႆႈထတ်းသၢင်တူၺ်း မၼ်းတေပဵၼ်လႆႈႁႃႉ ဢမ်ႇပဵၼ်လႆႈႁႃႉၼႆ ႁဝ်းလူဝ်ႇမီးၸႂ်ထတ်းသၢင်။ ၸဝ်ႈသိၼ်သႂ်ၼႆႉ မၼ်းဝႃႈပဵၼ်ဢရိမဵတ်ႉတေႇၼႆႉ ပေႃးပဵၼ်ၵူၼ်းႁူႉလိၵ်ႈႁူႉလၢႆးၼႆႉ မၼ်းတိုၼ်းဢမ်ႇပဵၼ်လႆႈ။ ၵွပ်ႈသင်လႄႈဝႃႈၸိူင်ႉၼၼ်ၼႆ ၼေႃႇၶမ်းၽြႃးပဵၼ်ၸဝ်ႈဢရိမဵတ်ႉတေႇၼႆႉ မိူဝ်ႈပၢၼ်ၽြႃးပဵၼ်ၸဝ်ႈၵေႃးတမၼၼ်ႉ မၼ်းပဵၼ်ၸဝ်ႈရႁၢၼ်းဢွၼ်ႇပႃးၼိုင်ႈ ၸိုဝ်ႈမၼ်းၸဝ်ႈႁွင်ႉဝႃႈ ဢသိတ ပဵၼ်လုၵ်ႈၸၢႆးၸဝ်ႈႁေႃၶမ်းဢၸႃႇတသၢတ်ႈ ပဵၼ်လုၵ်ႈမႄႈၼွႆႉဢွၼ်ႇၵေႃႉၼိုင်ႈ။ မၼ်းၶႂ်ႈသုၵ်ႉၼႂ်းႁေႃလႄႈ မၼ်းပၢႆႈမႃးႁဵတ်းရႁၢၼ်း။ ထိုင်တီႈဝႃႈ မႃးတီႈမိူင်းၵပိလဝတ်ႉၼႆႉ မႄႈၼႃႉၵေႃးတမီႇၼႆႉ မႃးလူႇသၢင်ႇၵၢၼ်းသွင်ၽိုၼ်။ ၵွပ်ႈသင်ၼႆ ၶႂ်ႈႁႂ်ႈမႄႈၼႃႉၼႆႉ လႆႈပရယူတ်ႇၽွၼ်းလီမၼ်းၼမ်ၼႆလႄႈ ၽြႃးပဵၼ်ၸဝ်ႈဝႃႈ သင်ႇၵေႇၵေႃးတမီႇ တေႁီး မႄႈၼႃႉၵေႃးတမီႇ လူႇတၢၼ်းပၼ်သင်ႇၶႃႇၸဝ်ႈလႄႈ ထဝၢႆပၼ်သင်ႇၶႃႇၸဝ်ႈလႄႈ သင်ႇၵေႇ တေႇၼ မႃးပရမ်ႇ လူႇတၢၼ်းသင်ႇၶႃႇၸဝ်ႈၼႆႉ ၽွၼ်းလီမၼ်းၼမ် မႄႈၼႃႉဢဝ်လူႇပၼ်သင်ႇၶႃႇၸဝ်ႈလႄႈ ၶႂ်ႈလူႇလုၵ်ႈၽြႃးပဵၼ်ၸဝ်ႈဝႆႉၶႃႈဢေႃႈ။ လူႇပၼ်သင်ႇၶႃႇလႄႈ ၽြႃးပဵၼ်ၸဝ်ႈဝႃႈၸိူင်ႉၼႆ သၢမ်ပွၵ်ႈ။ ၸဝ်ႈဢႃႇၼၼ်ႇတႃႇၼႆႉ ဢူတ်းလႆႈ ယိူၼ်ႉလႆႈၵေႃႈဝႃႈ ဢေႃႈ ၸဝ်ႈၶႃႈ မႄႈၼႃႉၵေႃးတမီႇၼႆႉ မီးၵျေးၸူးယႂ်ႇဢေႃႈ။ မိူဝ်ႈဢႃႇယုၸဝ်ႈတိုၵ်ႉလႆႈ 7 ဝၼ်း မႄႈၸဝ်ႈၼွၼ်းၽေးၵႂႃႇၼၼ်ႉ မႄႈၼႃႉၵေႃးတမီႇၼႆႉၼေႃႈ ၵဵပ်းဢဝ်ၸဝ်ႈမႃးလဵင်ႉၼူမ်းမၼ်းႁေ လုၵ်ႈၸၢႆးမၼ်း ၸၢႆးၼၼ်ႇတႃႉၼၼ်ႉ ၵႂႃႇပၼ်မႄႈၼူမ်းတၢင်ႇၵေႃႉႁေ သွင်ၼူမ်းၶႃႈဢေႃႈ ၼေႃႈ။ ၸဝ်ႈၶႃႈ ပေႃးၸဝ်ႈဢမ်ႇႁပ်ႉၼႆ ၵူဝ်ပိူၼ်ႈၵၢင်လၢႆသေၼႄ ၸဝ်ႈလီႁပ်ႉၶႃႈ။ မိူဝ်ႈၼႆႉ ႁဝ်းလီႁပ်ႉၽိုၼ်ၼိုင်ႈ ၽြႃးပဵၼ်ၸဝ်ႈႁပ်ႉဢဝ်ၽိုၼ်ၼိုင်ႈ တႃႇၽိုၼ်ၼိုင်ႈ မႄႈၼႃႉဢဝ်လူႇပၼ်သင်ႇၶႃႇၸဝ်ႈလႄႈ ႁႂ်ႈၽွၼ်းလီမၼ်းၼမ်ၼႆ။ မႄႈၼႃႉၵေႃးတမီႇ ၵႂႃႇလူႇပၼ်ၸဝ်ႈသႃႇရိပုတ်ႉတရႃႇၵေႃႈ ဢေႃႈ သင်ႇၵၢၼ်းၼႆႉ မိူၼ်ၽြႃးပဵၼ်ၸဝ်ႈ ႁဝ်းဢမ်ႇႁတ်းႁပ်ႉၼႆ ၸဝ်ႈသႃႇရိပုတ်ႉတရႃႇႁပ်ႉ။ ၵႂႃႇလူႇပၼ်ၸဝ်ႈမၵ်ႉၵလၢၼ်ႇၵေႃႈ ဢမ်ႇႁပ်ႉ၊ ၵႂႃႇလူႇပၼ်ၸဝ်ႈပႃးလႂ်ၵေႃႈ ပိူၼ်ႈဢမ်ႇႁပ်ႉသေပႃး။ ရႁၢၼ်းဢၼ်မႃးၸွမ်းၽြႃးပဵၼ်ၸဝ်ႈ မီးမွၵ်ႈ 10,000 ပႃးၼႆႉ မီးၵႃႈႁိုဝ်။ မႄႈၼႃႉၼႆႉ သမ်ႉထဝ်ႈ ဢႃႇယုလႆႈ 70 လိူဝ်ၼႆႉ ယီႈတၢင်းသင်ႇၵၢၼ်းႁေ ၵူမ်ႈႁေ လုၵ်ႉႁေ ယၢပ်ႇၼၼ်ႉ ၵႂႃႇၸူးၸဝ်ႈပႃးလႂ်ၵေႃႈ ဢမ်ႇႁပ်ႉ၊ ထိုင်ၵႂႃႇထႅင်ႈပႃးၵေႃႈ ဢမ်ႇႁပ်ႉၼႆ။ ၸဝ်ႈဢသိတၼႆႉ မၼ်းတူၺ်းဝူၼ်ႉ ဢေႃႈ တႃႇလီဢီးလူမႄႈၼႃႉလႃႈ၊ ၵူၼ်းထဝ်ႈလုၵ်ႉယၢပ်ႇၼင်ႈယၢပ်ႇ။ သုတ်းတီႈၽြႃးပဵၼ်ၸဝ်ႈဝႃႈ ၸႂ်ႉလူႇသင်ႇၶႃႇ ႁဝ်းပဵၼ်သင်ႇၶႃႇၼိုင်ႈဢူင်းၼႆႉ ႁဵတ်းဝႃႈဢမ်ႇႁတ်းႁပ်ႉဝႃႈ ပေႃးမႃးၸူးတီႈၵဝ်လႄႈ ၵဝ်ႁပ်ႉဢဝ်ၼႆ။ မႄႈၼႃႉၵေႃႈ သမ်ႉၽႅဝ်မႃးတီႈမၼ်းၸဝ်ႈ မႃးထဝၢႆလူႇတၢၼ်းၼၼ်ႉ မၼ်းၸဝ်ႈၵေႃႈ ႁပ်ႉဢဝ်ၸီႇဝၼ်းသင်ႇၵၢၼ်းၼၼ်ႉၼႆႉ ယဝ်ႉဢႃႈ လွင်ႈလူႇလွင်ႈတၢၼ်း သႃႇထု ႁူမ်ၸူမ်းယၢတ်ႇၼမ်ႉယဝ်ႉ။ ၵူၺ်းၵႃႈ ၵႂၢမ်းၼႆႉ ဢမ်ႇယဝ်ႉ ပိူၼ်ႈဢွၼ်ၵၼ်သႄႉၼႄ ၸဝ်ႈဢသိတ မၼ်းၸဝ်ႈၵႂႃႇႁပ်ႉႁဵတ်းသင် သင်ႇၵၢၼ်းၼႆႉ မိူၼ်ၽြႃးၼႆႉ မၼ်းၵႂႃႇႁပ်ႉၼႆႉ မၼ်းၵိုင်ႇမႃးႁပ်ႉ။ ၼိုင်ႈၵေႃႉဝႃႈၼိုင်ႈမဵဝ်း ၽြႃးပဵၼ်ၸဝ်ႈမႃးငိၼ်းၼႆႉ ၸဝ်ႈၶဝ်ဢုပ်ႇသင်ႇၵၢၼ်း ဢေႃႈ ဢုပ်ႇလွင်ႈဝႃႈ ၸဝ်ႈဢသိတမႃးႁပ်ႉသင်ႇၵၢၼ်း မိူၼ်ၽြႃးၼႆႉ မၼ်းထုၵ်ႇႁပ်ႉၼႆဢေႃႈ။ ၽြႃးပဵၼ်ၸဝ်ႈ မၼ်းၸဝ်ႈၼႆႉ တိုၼ်းပဵၼ်ၵေႃႉထုၵ်ႇႁပ်ႉသင်ႇၵၢၼ်းၼႆ ဝႃႈ မၼ်းၸဝ်ႈပဵၼ်ၵူၼ်းဢၼ်မီးပႃႇရမီႇယႂ်ႇမႃးၵႃႈသုင် တေပဵၼ်ၽြႃးပဵၼ်ၸဝ်ႈဢရိမဵတ်ႉတေႇ တေပဵၼ်သင်ၼေႃႈ ၸိုဝ်ႈမၼ်းၽႅတ်ႈၼၼ်ႉ မၼ်းၵပ်းၵၼ် လုၵ်ႈမၼ်းၽႅတ်ႈၼၼ်ႉ မၢၵ်ႇၽၢၼ်ပေႃးလႆႈၸိူင်ႉၼၼ် မၼ်းၸဝ်ႈၼႆႉ တေပဵၼ်ၽြႃးၼေႃႇၶမ်းၸဝ်ႈဢရိမဵတ်ႉတေႇ ၼႆ ဝႃႈမၼ်းၵႂၢမ်းယမ်မၼ်းၼႆ ၸဝ်ႈဢသိတၵေႃႈ ၸူမ်းဢႃႈ ဢေႃႈ ၵဝ်ႁပ်ႉသင်ႇၵၢၼ်းၼႆၵေႃႈ တႃႇၵဝ်တေၼုင်ႈဝႆႉမၼ်းၸိုဝ်ႈဝႃႈ တႃႇတေၶိုၼ်းလူႇၽြႃးၼႆ မၼ်းၸင်ႇမႃးယဵပ်ႉႁဵတ်းပဵၼ်ပိၵ်ႉတႃႇၼႆလႄႈ လူႇတၢၼ်းပၼ်တီႈၶၼ်ႇထၵုတိၽြႃးပဵၼ်ၸဝ်ႈၼၼ်ႉ ဝႃႈ ၽြႃးပဵၼ်ၸဝ်ႈ ပေႃးမၼ်းၸဝ်ႈပဵၼ်ၽြႃးမႃး ၽွၼ်းလီပိၵ်ႉတႃႇၼႆႉၼေႃႈ တေမုင်းၼိူဝ်ႁူဝ်မၼ်းၸဝ်ႈဢႃႈ တေပဵၼ်ယတၼႃႇၵႅဝ်ႈသႅင်ၸဵတ်းမဵဝ်းႁေလႄႈ မုင်းဝႆႉ တၢင်းၵႂၢင်ႈမၼ်းတေမီး 12 ယူႇသၼႃႇ ၸဝ်ႈႁဝ်းၵႂႃႇၵေႃႈ မၼ်းတေၵႂႃႇ၊ ၸဝ်ႈႁဝ်းယိုတ်းၵေႃႈ မၼ်းတေၵိုတ်းၸွမ်းႁေ ၼႆႉ ၽွင်းမိူဝ်ႈပၢၼ်ၽြႃး ဢရိမဵတ်ႉတေႇၼႆႉ ၼႆၼေႃႈ ထွမ်ႇတြႃးၵေႃႈ ၽူၼ်ၵေႃႈဢမ်ႇယမ်း လႅတ်ႇၵေႃႈတေဢမ်ႇမႆႈ ၼႆ ၼႂ်းလိၵ်ႈဝႃႈၸိူင်ႉၼႆၼေႃႈ။ ၵွပ်ႈၸိူင်ႉၼၼ်လႄႈ ၸဝ်ႈဢသိတၼၼ်ႉ မၼ်းၸဝ်ႈလွၼ်ႇႁေယဝ်ႉၼႆ မိူဝ်းမီးယူႇတၢင်းတီႈမိူင်းၽီၶူင်းသီႇၼႆႉ တီႈမိူင်းၽီတုၵ်ႉသိတႃႇ တေႃႇထိုင်ဝၼ်းမိူဝ်ႈၼႆႉ ဢႃႇယုမိူင်းၵူၼ်းႁဝ်းလႆႈမႃး 2,500 လိူဝ်ၼႆၵေႃႈ ပေႃးဝႃႈမိူင်းၽီၸၼ်ႉသီႇၼၼ်ႉဝႃႈၼႆ 1 ဝၼ်းၵေႃႈဢမ်ႇပႆႇတဵမ်ဢႃႈ။ ၸဝ်ႈသိၼ်သႂ်ၼႆႉ သမ်ႉဝႃႈမၼ်းပဵၼ်ဢလွင်းဢရိမဵတ်ႉတေႇၼႆ ၸွင်ႇဢၢပ်ႈတေပဵၼ်လႆႈ မၼ်းတိုၼ်းပဵၼ်လႆႈၼၼ်ႉၼေႃႈ ၼေႃႈ။ ၼၼ်ႉ ၶဝ်ၸင်ႇမိူဝ်းၸၢမ်ႇ သီႇၸိၼ်ႇၽိင်ႇၼႆႉ 1 ဝၼ်းၼၼ်ႉ ပႆႇတၼ်းမီး တေၶိုၼ်းလူင်းမႃးတီႈ မၼ်းလူင်းၼေႃႈ။ လႄႈၵေႃႈ ပဵၼ်ၸိူင်ႉၼႆ ၸဝ်ႈသိၼ်ၸႂ်မၼ်းၵေႃႈ ထၢင်ႇယႂ်ႇ တူဝ်မၼ်းၼႆႉ ႁဝ်းၼႆႉပဵၼ် ၽြႃးလွင်းဢၼိမိတ်ႉတေႇ ၼႆဝႃႈၸိူင်ႉၼႆ။ ထိုင်ၼင်ႇဝၼ်းမႃး သမ်ႉမီးၵူၼ်းမဝ်းလဝ်ႈသွင်ၵေႃႉ ၽႅဝ်မႃးတီႈၵျွင်းၸဝ်ႈသိၼ်ၸႂ်ၼၼ်ႉ ၶႃမဝ်းပၼ်ႇတႃလၢႆးဝႆႉသေတႃႉၵေႃႈ ၵူၼ်းမဝ်းလဝ်ႈၼႆႉ ၶႃမႃးႁၼ်ၵျွင်းၸဝ်ႈသိၼ်ၸႂ်ၵေႃႈ ၶဝ်သမ်ႉႁူႉၸၵ်းဝႃႈ ၼေႃႈ ဢၢႆႈ ၼႆႉပဵၼ်ၵျွင်းၸဝ်ႈသိၼ်ၸႂ် ဢမ်ႇၸႂ်ႈဢၢႆႈ ထၢမ် ဢၢႆႈမဝ်းလဝ်ႈၵေႃႈ မိုၼ်းတႃႁႂ်ႈတူၺ်း ၸႂ်ႈၼေႃႈ ၵျွင်းၸဝ်ႈသိၼ်ၸႂ်ၼႆႉ သဵင်ၵူၼ်းမဝ်းလဝ်ႈ သဵင်ၸဝ်ႈသုၶမ်းမဝ်းၼႆႉ ဢမ်ႇၸႂ်ႈၼႃႇ။ ၵူၼ်းမဝ်းလဝ်ႈၼႆႉ ၶဝ်မဝ်းသေတႃႉၵေႃႈ ၶဝ်ႁူႉ ၼႆႉပဵၼ်ဝတ်ႉ ၼႆႉပဵၼ်ႁိူၼ်း ၼႆၶဝ်ႁူႉ။ ႁဵတ်းသင်ၸဝ်ႈဝႃႈၸိူင်ႉၼၼ်ၼႆ ၸဝ်ႈယၢမ်ႈမဝ်းမႃးၼႆလႄႈ ၵေႃႈဢမ်ႇၸႂ်ႈၼႃႇ။ မီးပွၵ်ႈၼိုင်ႈ ၸဝ်ႈၶီႇလူတ်ႉႁေ ၼေႃႈ ႁဝ်းႁေႃႈၵႂႃႇ ၶီႇၵႃးႁေႃႈၵႂႃႇ ၵူၼ်းမဝ်းလဝ်ႈၵေႃႉ သမ်ႉဢၢင်ႈၶၢမ်ႈတၢင်း ၼေႃႈ သမ်ႉဢၢင်ႈၶၢမ်ႈတၢင်း ၶဝ်ဝႃႈ ၵူဝ်ၵႃးၽႃႇၵူၼ်းမဝ်းလဝ်ႈ လုင်းသေႃး ၼဵၵ်းႁွၼ်းၵႃးလႄႈၼႆ လုင်းသေႃး ၼဵၵ်းႁွၼ်းၵႃး တိတ်းတိတ်း ၵူၼ်းမဝ်းလဝ်ႈ ယိၼ်းသဵင်ၵႃး ႁဵၼ်းႁူဝ်ႁဵၼ်းတူၺ်း ၼင်ႇၶႂ်ႈၸလႃႇမိၼ်းၼႃႇ မိုဝ်းၶွၼ်ၵေႃႈ သမ်ႉယိပ်းၽႃႇတူင်ႇ ႁႂ်ႈၵူဝ်ၽႃႇတူင်ႇလွၼ်ႉ ၼေႃႈ မိုဝ်းၶွၼ် ႁဵၼ်းတူၺ်း ပိူင်ႁဵၼ်းတူၺ်း ပဵၼ်ၽႂ် ပဵၼ်ၵႃးၸဝ်ႈႁဝ်း သမ်ႉပူၵ်းၸွမ်ယူႇသႃႇသၼႃႇ လိတ်းလိဝ်း လိတ်းလိဝ်းဝႆႉ မၼ်းႁၼ်ပဵၼ်ၵႃးၸဝ်ႈသုၶမ်း။ ဢေႃႈ ပဵၼ်ၵႃးၸဝ်ႈသုၶမ်းၵေႃႈ ႁူႉထၢင်ႇဝႃႈ လႆႈႁဵတ်းၼႆ မိုဝ်းၶွၼ်ၼႆႉ မၼ်းတၼ်း မၼ်းၶႂ်ႈဝႆႈငွႆႈ ဢေႃႈ ၶေႃးမိုဝ်းၶွၼ်ၼႆႉ မၼ်းၶလမ်ႇ။ ဢဝ်ဝႃႈ ၵူၼ်းၶီႈလဝ်ႈၵေႃႈ ၶဝ်ၵေႃႈႁူႉၸၵ်းၵၼ်ၼေႃႈ။ ဢၢႆႈမဝ်းလဝ်ႈသွင်ၵေႃႉၼႆႉၵေႃႈ ၼႆႉပဵၼ်ၵျွင်းၸဝ်ႈသိၼ်ၸႂ်ဢၢႆႈ ၼႆႉ ၶႃႈမႃးၼႆႉထိုင် ၸႂ်ႈဢေႃႈ မၼ်းပဵၼ်ဢၼိမိတ်ႉတေႇ ပဵၼ်ဢၢႆႈ ၼႆဝႃႈ။ ၵူၼ်းမဝ်းလဝ်ႈ ၽႂ်ႁူႉႁႂ်ႈၵေႃႈ ၶိုၼ်းပဵၼ်ဢႃႈ မိူဝ်ႈႁဝ်းယူႇတီႈၵျွင်းၼၼ်ႉ မိူဝ်ႈႁဝ်းယူႇတီႈဝတ်ႉၼၼ်ႉ ၸဝ်ႈသြႃႇသွၼ်ပၼ်ၼၼ်ႉ လင်ႇၵႃႇ မၼ်းလိုမ်းဢၢႆႈ လိုမ်းၼႃႇ ၵေႃႈဝႃႈ ၸွမ်းမၼ်းလႆႈ မိူဝ်ႈဝႃးလႆႈလႄႈ ဝႃႈၵႃႈ ဢၢႆႈမဝ်းလဝ်ႈသွင်ၵေႃႉ မႃးႁွင်ႉလင်ႇၵႃႇၼႄပၼ် ၸဝ်ႈသိၼ်ၸႂ်ဝႃႈ ၶႃႈဝႃႈၸိူင်ႉႁိုဝ် ဢၼ်ၼုမ်ႇ 500 ဢၼ်ၼုမ်ႇလၢႆပၢၵ်ႇ မၼ်းပွင်ႇဝႃႈႁၢင်ႈၼႆ ဢၼ်ၼုမ်ႇ 500 ၼႆႉ ၼေႃႇၶမ်းၽြႃးၸဝ်ႈ ဢၼ်ထႅမ်ပႃႇရမီႇ တိုၵ်ႉၼုမ်ႇၼၼ်ႉ မီး 500 ၸဝ်ႈဝႃႈ။ ၽြႃးလွင်းၼႆႉ မီး 500 ဢၼ်လႆႈၸႃႇတိၵ်ႈဝႆႉဢႃႈ မီးလၢႆပၢၵ်ႇ ဢၼ်ၼုမ်ႇ 500 ဢၼ်လၢၵ်ႇ 10 ၸဝ်ႈ ဢၼ်လၢၵ်ႇလၢႆးၼႆႉ သမ်ႉမီး 10 ၸဝ်ႈလႆႈ ၸိူင်ႉၼင်ႇ ၽြႃးလွင်းဢရိမဵတ်ႉတေႇၶဝ် ၸၢင်ႉပရႃႇလႄး ၸၢင်ႉၼႃႇရႃႇၵီႇရိ ၸဝ်ႈႁေႃၶမ်းလူင် ပသေႇၼတီႇၵေႃးသလႃႉ ၸိူဝ်းၼႆႉၶဝ် ပႃႇရမီႇၵေႇၼႆႉ မီး 10 ၸဝ်ႈဢႃႈ။ မိူဝ်ႈပၢၼ်ၽြႃးၵေႃးတမၼႆႉ ၶဝ်ၼႆႉ မိူဝ်းမီးယူႇတီႈမိူင်းၽီၸၼ်ႉသီႇၼႆႉမူတ်းၼႃႇ။ ဢၼ်ၼုမ်ႇ 500 ဢၼ်လၢၵ်ႇ 10 ၸဝ်ႈ ႁူမ်ႈၶဝ်ႈၽြႃးလွင်းၸဝ်ႈ 84,000 ပႃး။ ၽြႃးလွင်းဢၼ်တေမႃးထႅင်ႈၼႆႉ မီးထႅင်ႈ 84,000 ဝႃႈ။ မၼ်းၼမ် မၼ်းၼမ်ဢႃႈ။ မီးထႅင်ႈၵႃႈႁိုဝ်ဢေႃႈ။ 84,000 ဢၼ်ၼႆႉ ၶႃႈၶိုၼ်းဝႃႈဝႃႈၼႃႇ။ ဢၼ်ၼုမ်ႇ 500 ဢၼ်လၢၵ်ႇ 10 ၸဝ်ႈ ႁူမ်ႈၶဝ်ႈၽြႃးလွင်းၸဝ်ႈ 84,000 ပႃး။ ၽၢႆႇလင်ၽြႃးလွင်းၸဝ်ႈ 84,000 ၼၼ်ႉ သမ်ႉပဵၼ်ဢၢႆႈမဝ်းလဝ်ႈသွင်ႁႃႈ။ ၸဝ်ႈသိၼ်ၸႂ်ထွမ်ႇ ဢၢႆႈသွင်ၵေႃႉၼႆႉဝႃႈၼႆ ၵူၼ်းမဝ်းလဝ်ႈၼႆႉ ၸင်ႇဝႃႈ ၽၢႆႇလင်ၽြႃး 84,000 ၸင်ႇဝႃႈပဵၼ်ၶႃသွင်ၵေႃႉ ၵူၼ်းမဝ်းလဝ်ႈ။ ၶႃႈတေဝႃႈ ထႅင်ႈၵေႃႈ တေပႂ်ႉထွမ်ႇတူၺ်းၼႆ။ ဢၢႆႈမဝ်းလဝ်ႈသွင်ၵေႃႉ ၵွတ်ႇၶေႃးၵၼ်ၼႃႇဝႃႈ ၽၢႆႇလင်ၽြႃးလွင်းၸဝ်ႈ 84,000 ၼၼ်ႉ သမ်ႉပဵၼ်ဢၢႆႈမဝ်းလဝ်ႈသွင်ႁႃႈ။ ၽၢႆႇလင်ဢၢႆႈမဝ်းလဝ်ႈသွင်ႁႃႈၼႆႉ ၸဝ်ႈသိၼ်ၸႂ်ၸင်ႇတေမႃးယဝ်ႉၼေႃႈ။ ၸဝ်ႈသိၼ်ၸႂ်လႆႈထွမ်ႇမၼ်းၼႃႇၼႆႉ။ ဢၢႆႈသွင်ၵေႃႉ ၵွတ်ႇၶေႃးၵၼ်ၵေႃႈ မိူဝ်းၵႂႃႇ၊ ၵူၼ်းမဝ်းလဝ်ႈၵေႃႈ ၸင်ႇတႃႇလႆႈမိူဝ်းၵႂႃႇ။ ၸဝ်ႈသိၼ်ၸႂ်ၼႆႉ မႃးၶိတ်းမႃးဝူၼ်ႉတူၺ်းၼႃႇ၊ ၵဝ်သမ်ႉပူတ်ႇတူဝ်ၵႂႃႇဝႃႈ ၵဝ်ၼႆႉပဵၼ်ၽြႃးလွင်းဢၼိမိတ်ႉတေႇမႃးၼၼ်ႉ ဝူၼ်ႉဢႃႈ ဝူၼ်ႉမႃး ဢမ်ႇၸႂ်ႈၼႆ မၼ်းၵေႃႈႁူႉတူဝ်မၼ်း မၼ်းဢမ်ႇၸႂ်ႈၼႃႇ။ ၵေႃႈၵွႆးမႃးၽၢမ်းႁႂ်ႈၵူတ်ႇလႆႈႁဵတ်းဢဝ်ၵွႆးလူင်ၼႆ။ သင်ႇၶႃႇသင်ႇမႃး ၸိူင်ႉၼင်ႇၸဝ်ႈဝႃႈၼၼ်ႉၼႃႇ တုရပိ ရမံ တႃႇတေယူႇၵျေႃႇလႆႈၶၢဝ်းႁိုင် ၼႂ်းၽႃႈလိူင်သင်ႇၶႃႇၼႆႉ ပေႃးဢမ်ႇမီးထမ်းတြႃးတႄႉတႄႉ မၼ်းဢမ်ႇယူႇလႆႈ၊ ပေႃးဢမ်ႇမီးပႃႇရမီႇ မၼ်းဢမ်ႇယူႇလႆႈၼႆ။ ၸဝ်ႈသိၼ်ၸႂ်ၵေႃႈ မၼ်းၵေႃႈၽၢမ်းႁဵတ်းဢဝ်ဝႆႉ။ ပိူဝ်ႈဝႃႈ မၼ်းၵေႃႈမႃးငိၼ်းၵႂၢမ်းဢၢႆႈမဝ်းလဝ်ႈသွင်ၵေႃႉဝႃႈ ၽၢႆႇလင်ဢၢႆႈမဝ်းလဝ်ႈသွင်ႁႃႈၼၼ်ႉ ၸဝ်ႈသိၼ်ၸႂ်ၸင်ႇတေမႃးယဝ်ႉၼေႃႈၼႆ။ ပိူဝ်ႈမႃးငိၼ်းၼႆၼႆႉ ဢဝ်ၸႂ်မၼ်းပိူင်ႈၵႂႃႇယဝ်ႉၼႆၼေႃႈ။ ၵဝ်သမ်ႉဝႃႈ ၵဝ်တေပဵၼ်ဢရိမဵတ်ႉတေႇၼႆ မၼ်းၸိုဝ်ႈၼႆမႃးၼႆဝႃႇ။ မၼ်းဢဝ်ဝႃႈၸိူင်ႉႁိုဝ်။ တေႃးၵ တေႃးၵ ၼႆဝႃႈ။ ၼႆႉ ပေႃးတေႃးၵ ၼႆ လႆႈၵႂၢမ်းယွမ်းဢႃႈ ၸွင်ႇၸႂ်ႈ ဢမ်ႇၸႂ်ႈ။ တေႃးၵ ပီႈဢၢႆႈၵဝ်သွင်ၸဝ်ႈ ဢၼ်တေပဵၼ်ၽြႃးၼၼ်ႉ ၵိုတ်းမေးသဝ်မဝ်းသေယူႇ ၼႆဝႃႈ ၼေႃႈ။ ပီႈဢၢႆႈသွင်ပႃး ဢၼ်တေပဵၼ်ၽြႃးၼၼ်ႉ ယင်းတိုၵ်ႉပဵၼ်ၶီႈလဝ်ႈယူႇၼႆႉ ၵဝ်သမ်ႉတေမႃးၽႃႇဝၼႃႇ ၼႂ်းထိူၼ်ႇတႄႉတႄႉဝႃႈဝႃႈၼႆႉ မၼ်းပႆႇၸႂ်ႈလၢႆးမၼ်း မၼ်းပႆႇၸႂ်ႈလၢႆးမၼ်းၼႆ။ ၸဝ်ႈသိၼ်သႂ်ၵေႃႈယင်း မၼ်းၵေႃႈဢဝ်ထၢၵ်ႈပႅတ်ႈလႄႈ ပေႃးထၢၵ်ႈမိူဝ်ႈၼႆႉ မိူဝ်ႈၽုၵ်ႈမႃးၵေႃႈ ၼၵ်းမေးၵမ်းလဵဝ်ၼႆဝႃႈ။ ႁဝ်းဝႃႈၸိူင်ႉၼႆ ၸဝ်ႈသိၼ်သႂ်ၼႆႉၵေႃႈ မၼ်းပဵၼ်ႁၢင်ႈၼႆ လႆႈဝႃႈမၼ်းပဵၼ်ၵူၼ်းယူႇၵုၺ် ပဵၼ်ၵူၼ်းၼုၼ်ႈၼႃႇ ၸွင်ႇၸႂ်ႈ ဢမ်ႇၸႂ်ႈ။ ၵႂၢမ်းၵူၼ်းမဝ်းလဝ်ႈ မႃးပဝ်ႇၽူႈၼႆ ၵမ်းဝႆႉ ႁူဝ်ငၢမ်ႇ ႁူဝ်ငၢမ်ႇ။ မီးၶႃႈၵေႃႈ မိူၼ်ၼႆဢႃႈ ၼေႃႈ။ ရႁၢၼ်းယွၵ်ႈၼၼ်ႉ မႃးဝႃႈတီႈမၼ်း ဝႃႈတႂ်ႈဝႃႈၼိူဝ် မၼ်းၵေႃႈ ၸႂ်ပိူင်ႈႁဵတ်းထၢင်ႇပႅတ်ႈႁေ မီးၵႃႈထၢင်ႇမႃးပဵၼ်ၵူၼ်းႁိူၼ်း ၶွင်မၼ်းယုမ်ႇၽိတ်းၼႂ်းၸႂ်မၼ်းၼႃႇ။ ႁဵတ်းၵုသူဝ်ႇၵေႃႈ ဢမ်ႇပဵၼ်ၵုသူဝ်ႇ၊ ႁဵတ်းဢၵုသူဝ်ႇၵေႃႈ ဢမ်ႇပဵၼ်ဢၵုသူဝ်ႇ၊ ႁႅမ်တၢႆပိူၼ်ႈၵေႃႈ ဢမ်ႇမီးတၢင်းၽိတ်း၊ လၵ်ႉပိူၼ်ႈၵေႃႈ ဢမ်ႇမီးတၢင်းၽိတ်း၊ ၵူတ်ႉလူၵ်ႈထုၵ်ႇမေးပိူၼ်ႈၵေႃႈ ဢမ်ႇမီးတၢင်းၽိတ်း၊ တႅတ်ႉလႅၼ်ပိူၼ်ႈၵေႃႈ ဢမ်ႇမီးတၢင်းၽိတ်း၊ ၵိၼ်လဝ်ႈသူႇယႃႈၵေႃႈ ဢမ်ႇမီးတၢင်းၽိတ်း။ မၼ်းယုမ်ႇၸိူင်ႉၼႆ ဢဝ်ၸႂ်မၼ်းဝႃႈ မၢင်ၵူႈမဵဝ်း ႁၢႆႉ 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 မိူၵ်ႈဝႃႈမိူၵ်ႈ တိူၵ်ႈဝႃႈတိူၵ်ႈ။ ၵမ်းလိုၼ်းမႃး မီးၶႃႈၼႆႉ မၼ်းႁၢႆႉၵၼ်လႄႈၼႆႉ ၵႂႃႇၽိတ်းမႄႈမၼ်းဝႃႈဢေႈ။ ၵႂႃႇၽိတ်းၽႂ်။ မဵဝ်းမႄႈႁဝ်းဢၼ်ၼၼ်ႉၼႆႉ ၵျေးၸူးယႂ်ႇႁႃႉ ဢမ်ႇယႂ်ႇႁႃႉ။ လီၽိတ်းႁႃႉ ဢမ်ႇလီၽိတ်းႁႃႉ။ လီၽိတ်း။ မႄႈႁဝ်းပဵၼ်ဢီႈသင်ႁႂ်ႈႁဝ်းၶိုၼ်းလႆႈၽိတ်းၼႃႇ။ ၵွပ်ႈဝႃႈမၼ်းမီးၵုင်ႇမုၼ်ငဝ်း ဢၼ်ပဵၼ်မႄႈၼေႃႈ ၼၼ်ႉမၼ်းၵိူတ်ႇႁဝ်းမႃးၼႆႉ မၼ်းငၢႆႈ။ ၸိူင်ႉၼင်ႇတၵႃႇၶဝ်မႃးႁဵတ်းၵၢၼ်တီႈမိူင်းထႆးၼႆႉ ပေႃးဢဝ်ႁႅင်းႁဵတ်းၵၢၼ်ဝႃႈၼႆ ၼႂ်းလုမ်း လီႇပႃႇပႃႇတီႇၶဝ် ပိူၼ်ႈတႅပ်းတတ်းမႃး ၵူၼ်းႁဵတ်းၵၢၼ် ၶဝ်ဝႃႈ 1 ဝၼ်းၼႆႉ မီးလၢႆၸူဝ်ႈမူင်း၊ 24 ၸူဝ်ႈမူင်း။ 1 ဝၼ်း ၵူၼ်းႁဵတ်းၵၢၼ်ၼႆႉ မၼ်းတေဢမ်ႇလႆႈပူၼ်ႉလိူဝ် 8 ၸူဝ်ႈမူင်းဝႃႈ၊ တေဢမ်ႇလႆႈပူၼ်ႉလိူဝ်ၵၼ်။ ပေႃးႁဵတ်းပူၼ်ႉလိူဝ် 8 ၸူဝ်ႈမူင်းၼၼ်ႉ မၼ်းပဵၼ် OT ၼႆႉ မၼ်းပဵၼ် ဢူဝ်ႇဝႃႇထၢႆႇ ဢူဝ်ႇဝႃႇထၢႆႇၼႆႉ။ ဢၼ်ၼၼ်ႉၼႆႉ ၵႃႈႁႅင်းၵၢၼ်မၼ်း တေလႆႈပၼ်သွင်ပုၼ်ႈၼေႃႈ။ တေလႆႈပၼ် ရႃးၶႃးမၼ်း ပေႃးမၼ်းလႆႈ 1 ဝၼ်း မၼ်းလႆႈ 1000 ၼႆႉ ပေႃးမၼ်းႁဵတ်းၵၢၼ်ဢၼ်လိူဝ်ထႅင်ႈၼၼ်ႉၼႆႉ မၼ်းတေလႆႈထႅင်ႈ 2000 ၼႆႉ မၼ်းတေလႆႈ 3000 ၼႆႉ 1 ဝၼ်း။ ပေႃးမၼ်းႁဵတ်းလိူဝ်ၼႆႉ ၵူၼ်းၼၼ်ႉ မၼ်းႁဵတ်းလိူဝ်လႆႈၵေႃႈ မၼ်းလႆႈ 11 လႆႈၼႃႇ မၼ်းႁိူဝ်ႉၼႃႇ။ ၵူၼ်းၼိုင်ႈၵေႃႉ ႁႂ်ႈႁဵတ်းၵၢၼ်လႆႈ 24 ၸူဝ်ႈမူင်းၼႆႉ မၼ်းဢမ်ႇမီးၽႂ် တွင်းလႆႈပဵၼ်လႆႈ။ 24 ၸူဝ်ႈမူင်း ဢမ်ႇလပ်းဢမ်ႇၼွၼ်း ၵေႃႈယဵပ်ႉၶူဝ်းၼႆႉၵေႃႈ ယဵပ်ႉဢဝ် 24 ၸူဝ်ႈမူင်း မၼ်းဢမ်ႇပဵၼ်လႆႈ တွင်းလႆႈပဵၼ်လႆႈ။ မၼ်းတေလႆႈလိုဝ်ႈ တေလႆႈယင်ႉၼိူဝ်တူဝ်ႁဝ်းၼႆႉ ၸင်ႇဝႃႈ ၵူၼ်းဢၼ်ႁဵတ်းၵၢၼ်လႆႈ 24 ၸူဝ်ႈမူင်းၼႆႉ ပဵၼ်ၽႂ် မၼ်းမႃးဝူၼ်ႉတူၺ်း ဢၼ်ၼၼ်ႉပဵၼ်မႄႈၸဝ်ႈၵျေးၸူးႁဝ်းဢႃႈ။ ႁဵတ်းသင်လႄႈ ၸဝ်ႈဝႃႈၼၼ်ၼႆႉ မႄႈႁဝ်းၼႆႉ ပေႃးဝႃႈမၼ်းၶွမ်းသၼ်ႇထေႇ ၸပ်းတွင်ႉမႃးၼႆ မၼ်းထိင်းလုၵ်ႈမၼ်းပၼ်ဝႆႉၼႆ 24 ၸူဝ်ႈမူင်းၼႆႉ မၼ်းထိင်းဢႃႈ။ ၼွၼ်းၼႆၵေႃႈ မၼ်းသတိၼွၼ်း မၼ်းတေၽိုၼ်ႉၶိင်းၵၢင်ၶမ်ႈၵေႃႈ ဢေႃႈ ၵူဝ်တေၺႃးလုၵ်ႈၵေႃႈၼႆ မၼ်းဢဝ်ပုၼ်ႈၽွၼ်းဝႆႉ 24 ၸူဝ်ႈမူင်းဢႃႈ။ ဢမ်ႇၸႂ်ႈဝႃႈ ဝၼ်းလဵဝ် လိူၼ်လဵဝ်ၵေႃႈ ဢမ်ႇၸႂ်ႈ။ 9 လိူၼ် 10 လိူၼ်ၼႆႉ ၵေႃႉပဵၼ်မႄႈၼႆႉ ဢဝ်ပုၼ်ႈၽွၼ်း 24 ၸူဝ်ႈမူင်းပၼ် ႁဵတ်းၵၢၼ်ပၼ် ပုၼ်ႈတႃႇလုၵ်ႈၼိုင်ႈၵေႃႉၼႆႉ ဢဝ်မႃး မႄႈၼႆႉ ၵျေးၸူးယႂ်ႇႁႃႉ ဢမ်ႇယႂ်ႇႁႃႉ။ မႄႈၵႃႉၼႆႉ ဢမ်ႇႁူႉၸၵ်းၵျေးၸူးမႄႈ ၵႂႃႇၽိတ်းမႄႈမၼ်းၼႆႉ မၼ်းၵႂႃႇႁဵတ်းၽိတ်း။ မၼ်းဝႃႈ မႄႈႁဝ်းၼႆႉ ၵိူတ်ႇၵဝ်မႃးၵေႃႈ ဢမ်ႇႁဵတ်းႁႂ်ႈၵဝ်ႁၢင်ႈလီ ၸိူင်ႉၼင်ႇပိူၼ်ႈၼႆဝႃႇ။ မၼ်းလူဝ်ႇလႆႈၼႄးမႄႈမၼ်းၼႃႇ လူဝ်ႇလႆႈၼႄးၵၢမ်ႇမၼ်းၼႃႇ။ မၼ်းဢမ်ႇႁူႉၸၵ်းၵၢမ်ႇၼၼ်ႉၼႃႇ။ ၵိူတ်ႇမႃးၵေႃႈ ႁႂ်ႈၵဝ်ပဵၼ်ၵူၼ်းတုၵ်ႉယၢၵ်ႈၶၢၼ်ၸႂ် မႄႈႁဝ်းၼႆႉ ယွၵ်းၼႃႇၼႆ။ ၵမ်းလိုၼ်းမႃး မႄႈၵႃႉၼႆႉ ယင်းၼႆ ဢဝ်ၽႃႉႁႂ်ႈလႆႈၵႂႃႇၽၼ်းၶေႃးမႄႈမၼ်းတၢႆပႅတ်ႈလႄႈ။ ပေႃးဝႃႈႁဵတ်းၼၼ်ၵေႃႈ မၼ်းၵေႃႈၽိတ်းၺႃး မႃႇတုၶႃႇတၵၵၢမ်ႇ ၵၢမ်ႇႁၢႆႉၼၵ်းလူင် ထိုင်တီႈဝႃႈ မႄႈၶႃႈၼႆႉတၢႆၵႂႃႇ မၼ်းၵေႃႈႁွတ်ႈထိုင်ငရၢႆးဢဝေႇၸီႇပုၼ်ႉၼႆႉ။ ၶွင်မၼ်းၽိတ်းမိူၵ်ႈတိူၵ်ႈႁႅင်းၼႃႇၵေႃႈ မၼ်းၵေႃႈၵႂႃႇထိုင်ၶူင်း ငရၢႆးၸၼ်ႉပႅတ်ႇ ဢၼ်ႁွင်ႉဝႃႈ မႁႃႇဢဝေႇၸီႇၼၼ်ႉၼႃႇ ၵႂႃႇၶမ်ၵႂႃႇပုၼ်ႉ လၢႆးမၼ်းၵႂႃႇတူၵ်းငရၢႆးၼႆႉ ပဵၼ်ႁိုဝ်ၼႆ ဢမ်ႇၸၢင်ႈတူၵ်း ဢမ်ႇၸၢင်ႈၼိုင်ဝႃႈၼႆ ၼေႃႈ ၵႂႃႇၶမ်ဝႆႉၼႂ်းတိူၵ်ႈလဵၵ်း ဢၼ်တၼ်တၼ်ၼၼ်ႉဝႃႈ ၼေႃႈ ၵႂႃႇၶမ်ဝႆႉၼႂ်းတိူၵ်ႈၼၼ်ႉၼႆႉ ၵေႃႈႁူဝ်ၼႆႉ လႆႈပႅၼ်ဢွၵ်ႇတုမ်ႇလဵၵ်းမႃး တုမ်ႇလဵၵ်းသီႇၸဵင်ႇၼႆႉ ၵေႃႈႁူဝ်လႆႈပႅၼ်ဢွၵ်ႇမႃး တၢင်းၶေႃႈမိုဝ်းသွင်ဢၼ်ၼႆႉ လႆႈပႅၼ်ဢွၵ်ႇ ၶေႃႈတိၼ်သွင်ဢၼ်ၼႆႉ ပႅၼ်ဢွၵ်ႇ တူဝ်ၼႆႉ ဢမ်ႇၸၢင်ႈၼိုင် လဵၵ်းၼႆႉ ႁုတ်းဝႆႉပဵၼ်လဵၵ်း လိူတ်ႇလိူတ်ႇမႆႈမႆႈၼႆႉ ႁုတ်းဝႆႉၼႆႉ ဢမ်ႇၸၢင်ႈၼိုင်ဢိတ်းဝႃႈ ၼေႃႈ။ ထၢၼ်ႇၾႆးလႅင် ၶွင်ၾႆးလႅင် မိူၼ်ၸိူင်ႉမၢၵ်ႇၵွင်ႈၵူႈမဵဝ်းမဵဝ်း မၢၵ်ႇၵွင်ႈၸိုၼ်းယၢမ်းၵူႈမဵဝ်းမဵဝ်း မႃးယိုဝ်းသႂ်ႇၵေႃႈ ဢူဝ်ႈ ၵွင်ႈၽၢတ်ႇ ၵွင်ႈၽၢတ်ႇၼႆႉလႄႈ တၢႆၶိုၼ်း တၢႆၶိုၼ်း တၢႆၶိုၼ်းၼႆႉ မၼ်းၶၢမ်ႇမူတ်းတီႈၼၼ်ႈ မၼ်းတၢႆလႆႈၼၼ်ႉၼေႃႈ။ တဵမ်မူၺ်ႇ ႁွင်ႉႁွင်ႉႁႆႈႁႆႈၼႆႉ လႆႈၶၢမ်ႇငရၢႆးမေႃႈၼႃးႁွၵ်ႈၼၼ်ႉ ထိုင်ၵႃႈႁိုဝ်ၼႆ သီႇသၢင်ႇၶေႇပၢႆသႅၼ်ၵမ်ႇၽႃႇ ၺႃးသြႃႇလီ ၺႃးသြႃႇၽိတ်းဢႃႈ။ သီႇသၢင်ႇၶေႇပၢႆသႅၼ်ၵမ်ႇၽႃႇ ဢမ်ႇၸၢင်ႈတူင်ႉ ဢမ်ႇၸၢင်ႈၼိုင်ဝႃႈၼႆ။ တၵႃႇႁဝ်းၶဝ် ယၢမ်းလဵဝ် ႁဝ်းမႃးထွမ်ႇတြႃး ၸဝ်ႈႁေႃးၵႂႃႇ မီး 1 ၸူဝ်ႈမူင်း ႁဝ်းမႃးၼင်ႈႁိုင်ၼႆ တူဝ်ၶၼ်ႇထႃႇႁဝ်းၼႆႉ ၽတ်ႉသ ပတ်ႉၸယ ဝေႇတၼႃႇၼႆႉ မၼ်းၸဵပ်းမႃး ၵူၼ်ႉမႃး ၶိုၼ်ႈမႃး လိူတ်ႇမႃးၼႆ ပဵၼ်ၼႆ။ တေႃႇၸဝ်ႈၼင်ႈႁေႃးတြႃးၼႆႉၵေႃႈ လိူတ်ႇမႃး ၵူၼ်ႉမႃးၼႆ ၶၼ်ႇထႃႇႁဝ်းၼႆႉ မၼ်းပဵၼ်မႃး ၸွင်ႇပဵၼ်ႁႃႉ ဢမ်ႇပဵၼ်။ ပေႃးၼင်ႈႁိုင်မႃးၼႆ မၼ်းၵူၼ်ႉ ၼေႃႈ ၸင်ႇဝႃႈ ပေႃးၵူၼ်ႉၵေႃႈ ၽိုၼ်ႉၼိုင်ႈၵေႃႈလႆႈယူႇၼႆ။ ၵေႃႈမီးမုၼ်ၸဝ်ႈပၢင်ႇ မၼ်းႁေႃးတြႃးယၢဝ်းၼႃႇ တၵႃႇၵေႃႈ မႃးထွမ်ႇတြႃး ဢမ်ႇတၼ်းယဝ်ႉဢေႃႈ ၼေႃႈ။ မၼ်းသမ်ႉ တၵႃႇၵေႃႈ မၼ်းသမ်ႉပီးဢိတ်းၼိုင်ႈ တႄႉဝႃႈ ၼင်ႈၽၢႆႇၼႃႈမုၼ်ၸဝ်ႈ မၼ်းဢမ်ႇတၼ်းထွမ်ႇတြႃးယဝ်ႉဢေႃႈၵေႃႈ မၼ်းလူင်းၵႂႃႇတၢင်းတႂ်ႈ။ ပိူၼ်ႈထၢမ် ႁိုဝ် ၶိင်း ၶိင်းဢဝ်ထွမ်ႇတြႃး ဢမ်ႇပႆႇယဝ်ႉ ႁိုဝ်ၵေႃႈလူင်းမႃးလႃႇၼႆ။ ၶိင်းၼၼ်ႉဝႃႈၸိူင်ႉၼၼ် ဢၼ် ဢူဝ်ႈ မုၼ်ၸဝ်ႈၼၼ်ႉ တြႃးမၼ်းယဵၼ်ပဵၼ်သဵင်ႈဝႆႉၼႆဝႃႈ။ ယဝ်ႉဝႃႈ ယဝ်ႉၼႆ တြႃးမၼ်းသဵင်ႈ လၢႆးၵေႃႈၼင်ႈၽိုၼ်ႉၽိုၼ်ႉၼႆ လၢႆးၵေႃႈပေႃးသဵင်ႈဢဝ်ၼႆဝႃႈ။ လၢႆးၽိုၼ်ႉမၼ်းသဵင်ႈဢဝ် တြႃးမုၼ်ၸဝ်ႈပႆႇသဵင်ႈၵေႃႈ ၶၢမ်ႇၼႆၵေႃႈလူင်းဢဝ်ၼႆဝႃႈ။ ၼႂ်းတြႃးၸဝ်ႈသုၶမ်းၼႆႉ ပႆႇသဵင်ႈ တႃႇႁဝ်းၶႂ်ႈလူင်းၵေႃႈလူင်းလႆႈဝႃႈ။ တႄႇဝႃႈ ပေႃးၼင်ႈႁိုင်ၼႆႉ မၼ်းဢူၼ်ႈၶိုၼ်ႈ ၼဵပ်းၼႃ လိူတ်ႇမႆႈ ၸွင်ႇပဵၼ်ႁႃႉ ဢမ်ႇပဵၼ်။ ဢၼ်ႁဝ်းၼင်ႈၼႆႉ လႆႈမီးပရမၢၼ်ႇ 1 ၸူဝ်ႈမူင်းဝႆႉၼႃႇ ႁဝ်းၵူၼ်ႉၵၼ်ၼႆဢေႃႈ။ မႄႈၵႃႉၼၼ်ႉ သမ်ႉႁိုင်ၵႃႈ 4,000 ပၢႆသႅၼ်ၵမ်ႇၽႃႇဢႃႈ။ ၵႃႈႁိုဝ်။ ၼႆႉၵွပ်ႈႁႃႉ ၼႆႉၵွပ်ႈမၼ်းယုမ်ႇၽိတ်းၼႃႇ ၺႃးသြႃႇၽိတ်းၵေႃႈ ပၵ်းၶိတ်းတူၵ်းဢပႄႇၵႂႃႇ။ သြႃႇမၼ်းဝႃႈလႆႈဢဝ်တၢႆ မၼ်းၵေႃႈဢမ်ႇမီးတၢင်းၽိတ်း တွင်းဝႃႈၼၼ်ဝႃႈၼၼ်။ တီႈတႄႉမၼ်းဢဝ်တၢႆပိူၼ်ႈၼႆႉ မၼ်းတိုၼ်းမီးလူး တၢင်းၽိတ်းၼႆႉ။ ႁဵတ်းႁိုဝ်ဝႃႈၸိူင်ႉၼၼ်ၼႆႉ ၶဝ်ႈမႃးၼႂ်းလေႃးၵၼိယႃႇမ ထမ်ႇမၼိယႃႇမ။ လေႃးၵၼိယႃႇမ ပေႃးဢဝ်ၵူတ်းမၢႆဢုပတေႇၶုၼ်မိူင်းဝႃႈ ၵူၼ်းၸၢႆးဢွၼ်ႇၵေႃႉၵႂႃႇႁႅမ်တၢႆပိူၼ်ႈ မၼ်းလႆႈၵႂႃႇၶဝ်ႈၼႂ်းၶွၵ်ႈဢႃႈ ၼေႃႈ။ ဢူႈမၼ်းၼႆႉ သမ်ႉၵႂႃႇထုတ်ႇမၼ်း ၵႂႃႇယွၼ်းတွင်းပၢၼ်ၼႆႉ ၵႂႃႇမွၼ်ငိုၼ်း ၵူၼ်းႁဵတ်းပုၼ်ႈ ၵူၼ်းမီးပုၼ်ႈၽွၼ်းၶဝ် လုၵ်ႈၶႃႈမၼ်းတိုၵ်ႉၵေႃႉလဵၵ်ႉ မၼ်းပႆႇႁူႉသင် မၼ်းၵေႃႈလူဝ်ႇႁဵတ်းၵၢၼ်။ ၶႃႈပဵၼ်ဢူႈမၼ်းၼေႃႈ လုၵ်ႈၶႃႈမီးတၢင်းၽိတ်းၵေႃႈ ပွႆႇမၼ်းႁေ ၶႃႈၵေႃႈပဵၼ်ဢူႈၼႆႉ တေတူၵ်းတၢင်လုၵ်ႈၸၢႆးၶႃႈၼႆ ၸွင်ႇတေလႆႈ လႆႈၼႃႇ။ ၼႆႉၵေႃႈမိူၼ်ၼႆ ဢုပတေႇ ထမ်ႇမၼိယႃႇမၵေႃႈ ၵေႃႉလႂ်ၽိတ်းၵေႃႈ ၵေႃႉၼၼ်ႉလႆႈၶၢမ်ႇမိူၼ်ၼႆဝႃႈ ယႃႇပေၺႃးသြႃႇၽိတ်းၼႆဝႃႈ။ ၼႂ်းလေႃးၵႁဝ်း မၢင်ၸိူဝ်း သြႃႇၽိတ်းၵေႃႈ မၼ်းမီးယူႇႁိမ်းႁွမ်းႁဝ်းၼႆႉ တင်းယႂ်ႇတင်းၼမ်။ မၢင်ၸိူဝ်းသမ်ႉတေဝႃႈၸိူင်ႉႁိုဝ် သတ်းဢႁိတရိသၢၼ်ႇၼႆႉ ၽြႃးပဵၼ်ၸဝ်ႈၶၢၼ်ႇမႃးပၼ်တႃႇၵူၼ်းၵိၼ် ၼႆၵေႃႈမီးလႄႈဝႃႈ တႃႇမၢင်မဵဝ်း ၸင်ႇဝႃႈဢမ်ႇဝႃႈ ၵႆႇၼႆႉ ပေႃးၵေႃႉထိုဝ်ၶေႃးမၼ်းၼႆႉ ႁဝ်းၵေႃႈႁူဝ်ၵိၼ်ၼႆႉ လႆႈၵုသူဝ်ႇၵႂႃႇ ၼႆၵေႃႈဝႃႈလႄႈ ဝႃႈတႃႇၽိတ်း ၸင်ႇဝႃႈဢမ်ႇဝႃႈ။ ႁဝ်းႁဵတ်းၽိတ်းတႃႇၼႆႉ ဝႆႉပေႃးပႃးဝႆႈၽြႃးတီႈၵျွင်း ၵႂႃႇတွင်းပၢၼ်ၼႆႉၵေႃႈ ၽြႃးပဵၼ်ၸဝ်ႈပၢင်ႇပၼ်ႁဝ်းဝႃႈ ႁဝ်းလႆႈႁွတ်ႈမိူင်းၽီဢဝ်ၼႆ ဝႃႈတႃႇၽိတ်းမဵဝ်းၼႆႉ ၸွင်ႇမီး ဢမ်ႇမီး။ မၢင်ၸိူဝ်းသမ်ႉ ႁဝ်းထိုဝ်ၶေႃးဝူဝ်းၼႆႉ ႁဝ်းလူႇတၢၼ်းၽီႁဝ်းၼႆႉ လူႇတၢၼ်းၽြႃးႁဝ်း ၼိုင်ႈပီၼိုင်ႈပွၵ်ႈၼႆႉ ႁဝ်းၵေႃႈလႆႈၵုသူဝ်ႇ ၽြႃးတေႁွင်ႉႁဝ်းမိူဝ်းမိူင်းၵၢင်ႁၢဝ်ၼႆၵေႃႈ ဝႃႈတႃႇၽိတ်းမဵဝ်းၼႆႉ ၸွင်ႇမီး ဢမ်ႇမီး။ ၼႆႉႁဝ်းယႃႇပေၵႂႃႇၺႃးသြႃႇၽိတ်းၼႃႇ ႁဝ်းဝႃႈ ပေႃးၺႃးသြႃႇၽိတ်း ပၵ်းၶိတ်းတူၵ်းဢပႄႇ တူၵ်းၵႃႈလႂ်။ တူဝ်လႂ်ၽိတ်းၵေႃႈ တူဝ်ၼၼ်ႉၺႃးၵႂႃႇယွၼ်းတွင်းပၢၼ်ႇ ႁႂ်ႈပိူၼ်ႈမႃးသေပၼ်ႁဝ်း ယေႃႇပၼ်ႁဝ်း မၼ်းဢမ်ႇလႆႈ။ ႁဝ်းမႃးတူၺ်းမိူဝ်ႈပၢၼ်ၽြႃးပဵၼ်ၸဝ်ႈႁဝ်း ၶုၼ်ၼႃးထဝ်ႈ ၽူႈၽၢမ်းထဝ်ႈၵေႃႉၼိုင်ႈၼႆႉ မၼ်းၸုင်ပႄႉမႄႈတူဝ်ႁေ ၶိုၼ်ႈမိူဝ်းတီႈၼိူဝ်လွႆၵတ်ႉသၵုတ်ႉၼႃႇ။ မၼ်းတေမိူဝ်းထိုဝ်ၶေႃးပႄႉၼၼ်ႉၼႆႉ မၼ်းတေဢဝ်တၢင်ႇၽီသွင်ႈၽီဢႃႈ။ ပႄႉမႄႈတူဝ်ၼၼ်ႉၶူဝ် ယူႇၵမ်ႈပႄႉမႄႈၼၼ်ႉ သမ်ႉၶိုၼ်းႁႆႈဢႃႈ။ ပုင်ႇၼႃးလီဢၢမ်း ဢေႃႈ ပႄႉတူဝ်ၼႆႉ မႂ်းၶူဝ်ၵေႃႈမိူၼ်သဵင်ၵူၼ်း ယဝ်ႉၵေႃႈ မႂ်းႁႆႈၵေႃႈမိူၼ်သဵင်ၵူၼ်း မႂ်းယွင်ႇယၢင်ႈတူဝ်တၢႆ ၶူဝ်ၶူဝ်ႁႆႈႁႆႈဢႃႈၼႆ။ ပႄႉၼၼ်ႉၶိုၼ်းလၢတ်ႈၵႂၢမ်းဝႃႈ ပုင်ႇၼႃး ဢၼ်ၵဝ်ၶူဝ်ၼႆႉ ပေႃးမႂ်းတႅပ်းၵေႃႈ ႁူဝ်ၵဝ်ယဝ်ႉ ပွၵ်ႈၼႆႉ ပွၵ်ႈၼႆႉ ပေႃးမႂ်းတႅပ်းၵေႃႈ ႁူဝ်ၵဝ်ၶၢတ်ႇယဝ်ႉ ၵဝ်တေပူၼ်ႉဝူၼ်ႉဝဵၼ်းၵဝ်လႄႈ ၵဝ်ၸူမ်းႁေ ၵဝ်ၶူဝ် ၼႆဝႃႈ။ ပေႃးၼႆ မႂ်းသမ်ႉမီးဝူၼ်ႉဝဵၼ်းသင်လႃႇ။ ပုင်ႇၼႃး ၸၢတ်ႈၼိုင်ႈ ၵဝ်ပဵၼ်မႄႈၸဝ်ႈႁိူၼ်း ၶႅၵ်ႇသမ်ႉမႃးဢႅဝ်ႇလႄႇတီႈႁိူၼ်းႁဝ်း ဝႃႈတီႈဝၢၼ်ႈႁဝ်း တီႈႁိူၼ်းႁဝ်း သမ်ႉမီးၽၵ်းသင်လဵင်ႉၶႅၵ်ႇ ၵဝ်သမ်ႉၶႂ်ႈလႆႈၼႃႈ ၼႆဝႃႈ။ ၶႂ်ႈလႆႈႁႃႉ။ တၵႃႇၶဝ်ၵုင်းထဵပ်ႈ ၸွင်ႇၶႂ်ႈလႆႈၼႃႈ။ ၸဝ်ႈသိၼ်ထမ်းဝုၼ်းၸုမ်ႉ လႆႈသင်ႇသွၼ်လႄႈ ယႃႇပေၶႂ်ႈလႆႈၼႃႈဝႃႈ။ ၼႃႈႁဝ်းမီးဢၼ်လဵဝ် ယင်းၶႂ်ႈၶၢၼ်ႉသူႇၵႂႃႇၼႃႈ။ ႁဝ်းယႃႇပေၶႂ်ႈလႆႈၼႃႈ ႁဝ်းလူဝ်ႇၶႂ်ႈလႆႈၵုသူဝ်ႇ။ ၸွင်ႇမႅၼ်ႈ မႅၼ်ႈ။ မႄႈႁိူၼ်းၵေႃႈလႆႈသမ်ႉၶႂ်ႈလႆႈၼႃႈဝႃႈ မီးၽၵ်းဝၢၼ်လဵင်ႉၶႅၵ်ႇ မၼ်းၶဝ်ႈၵႂႃႇၽၢႆႇလင်ႁိူၼ်း မၼ်းၵေႃႈၺွပ်းပႄႉမႄႈဢွၼ်ႇတူဝ်ၼႆႉ မတ်ႉၼႆႉၵေႃႈ ထိုဝ်ၶေႃးပႄႉမႄႈ ႁႅမ်ပႄႉမႄႈတၢႆ ဢဝ်ၼိူဝ်ႉႁဵတ်းၽၵ်းႁႂ်ႈလႆႈႁူင်ႁႂ်ႈမႃးလဵင်ႉၶႅၵ်ႇ။ ၶႅၵ်ႇၵေႃႈဝႃႈ ၼမ်ႉဝၢၼ်ပိူဝ်ႈၵေႃႉတၵ်း ၽၵ်းဝၢၼ်ပိူဝ်ႈၵေႃႉမိုင်ႉၼႆၵေႃႈ လႆႈၼႃႈၵႂႃႇၵႅပ်ႉၵွၼ်ႇၵမ်းၼိုင်ႈလႄႈ။ ယဝ်ႉၵေႃႈ ပုင်ႇၼႃး ဝူၼ်ႉဝဵၼ်းၵေႃႈလႆႈထိုဝ်ၶေႃးပႄႉၼၼ်ႉ ၵေႃႈလႆႈၵႂႃႇတူၵ်းၶမ်ငရၢႆး။ ႁိုင်ဝႃႈႁိုင်ဢႃႈ မႃးၶႂ်ႈႁူႉ။ ပုင်ႇၼႃးသမ်ႉထၢမ် ႁိုင်ၵႃႈႁိုဝ်။ ပုင်ႇၼႃးဢိူၺ်း ႁိုင်ၵႃႈႁိုဝ်ၵေႃႈ ပေႃးဢမ်ႇၸၢင်ႈဝႃႈဢႃႈ။ ၶူၼ်ပႄႉၼၼ်ႉ မီးလၢႆသဵၼ်ႈၵေႃႈ ၵဝ်ၵေႃႈၶၢမ်ႇငရၢႆးၼၼ်ႉ လၢႆပီယဝ်ႉၼႆဝႃႈ။ ႁႂ်ႈလူး ပႄႉၼိုင်ႈတူဝ်ၶူၼ် မီးလၢႆသဵၼ်ႈ ၸွင်ႇႁဝ်းတေဢၢၼ်ႇလႆႈ။ မီးဢေႇဢႃႈ မီးၼမ်ဢႃႈ။ ၵေႃႈလႄႈ ၵႂႃႇၶၢမ်ႇမႃး ယဝ်ႉၵေႃႈ ဢွၵ်ႇၸၢၵ်ႇငရၢႆးမႃးယဝ်ႉၼေႃႈ။ ဢွၵ်ႇၸၢၵ်ႇၼႆႉလႄႈ ငရၢႆးမႃးၵေႃႈ ၵဝ်သမ်ႉမႃးပဵၼ်ပႄႉ ၵူႈၸၢတ်ႈ ၵူႈၸၢတ်ႈ ၸုပ်ႈၸၢတ်ႈ ၸုပ်ႈပၢၼ်ၼႆႉ မႃးပဵၼ်ပႄႉၵေႃႈ ပိူၼ်ႈၵေႃႈသမ်ႉထိုင်ၶေႃးၵႂႃႇၸိူင်ႉၼႆ ၵူႈၸၢတ်ႈလႄႈ မႃးႁူႉၼႆႉ ၶူၼ်ပႄႉမီးလၢႆသဵၼ်ႈ ၵဝ်ၵေႃႈၺႃးမႃး။ ၵူၺ်းၵႃႈ ၵမ်းၼႆႉ ပေႃးမႃးထိုင်ၶေႃးၵဝ်ယဝ်ႉ ၵဝ်တေပူၼ်ႉဝူၼ်ႉဝဵၼ်းၵႂႃႇလႄႈ ၵဝ်ၸူမ်းယဝ်ႉၵေႃႈ ၵဝ်ၶူဝ်ၼႆဝႃႈ။ မႂ်းသင်ႁႂ်ႈယင်းလႃႇ ၵဝ်ဢဵၼ်းလူမႂ်း ပုင်ႇၼႃး မႂ်းထိုင်ၶေႃးၵဝ် ထၢင်ႇဝႃႈ မႂ်းတေပဵၼ်ၵုသူဝ်ႇပဵၼ် မႂ်းတေလႆႈၵႂႃႇၶၢမ်ႇငရၢႆးမေႃႈၼႃႈႁူၵ်း ၶူၼ်ၵဝ်မီးလၢႆသဵၼ်ႈ မၼ်းတေၵႂႃႇႁိုင်လၢႆပီ ၵီႈပီၵေႃႈဢမ်ႇႁူႉၼေႃႈ။ ယဝ်ႉၵေႃႈ မၼ်းတေဢွၵ်ႇၸၢၵ်ႇငရၢႆးမႃး မႃးပဵၼ်ပႄႉၵူႈၸၢတ်ႈ ၵူႈၸၢတ်ႈ ပဵၼ်ထိုင်မႃးထႅင်ႈၵူႈၸၢတ်ႈ။ ၵဝ်ဢဵၼ်းလူမႂ်း ၵူဝ်မႂ်းလႆႈတုၵ်ႉၶၸိူင်ႉၵဝ်လႄႈ ၵဝ်ႁႂ်ႈတၢင်မႂ်း ၼႆဝႃႈ။ ပုင်ႇၼႃးၵေႃႈတူၵ်းၸႂ်ၵေႃႈ ဢူဝ်ႈ ၵဝ်ဢမ်ႇႁတ်းထိုင်ဢဝ်ၼႆၵေႃႈ မၼ်းၵေႃႈၸုင်ပႄႉမႄႈလူင်းမႃး ပႄႉမႄႈဢိူၺ်း ၵဝ်ၵေႃႈဢမ်ႇဢဝ်တၢႆမႂ်းၼႃႇ ၵဝ်တေမိူဝ်းလဵင်ႉဝႆႉၵႃႈႁိူၼ်းလီလီၼႃႇ။ ပႄႉၼၼ်ႉဝႃႈ ပုင်ႇၼႃး မႂ်းထိုင်ၶေႃးၵဝ်ၵေႃႈလီ ဢမ်ႇထိုင်ၵေႃႈလီ ဝၼ်းမိူဝ်ႈၼႆႉ မၼ်းတိုၼ်းပဵၼ်ဝၼ်းၶေႃးၵဝ်ၼႆႉ တိုၼ်းတေပုတ်းၶၢတ်ႇယဝ်ႉ ၵဝ်မီးဝူတ်ႈဝဵၼ်းဝႆႉ ဝႄႈဢမ်ႇလွတ်ႈလႆႈ ဝႃႈၸိူင်ႉၼၼ် သုတ်းၵႂႃႇၵေႃႈ ၽႃႉၼႆႉ ၽႃႇတီႈၼိူဝ်လွႆ ၵိတ်ႉသၵုတ်ႉၼႆႉ ၸၢၵ်ႇမၢၵ်ႇႁိၼ်ဢၼ်ၼႆႉ ၽူင်ႉတူၵ်းမႃး မႃးၽတ်ႉသႂ်ႇၶေႃးပႄႉၼၼ်ႉၵေႃႈ ပုတ်းတူၵ်းၼႆႉ ပႄႉၼၼ်ႉၵေႃႈ တၢႆၵႂႃႇ။ တႄႇဝႃႈ ပေႃးမီးဝူတ်ႈဝဵၼ်းၼႆ ဝႄႈဢမ်ႇလွတ်ႈလႆႈ ၸွင်ႇတေလွတ်ႈလႆႈ။ သၵ်ႉၵင်ႇဝ ဝႁတေႃး ပတံ ဝႃႈ ၼႂ်းထမ်ႇမပတ ၸိတ်ႉတဝၵ်ႉၼၼ်ႉဝႃႈဝႆႉ သၵ်ႉၵင်ႇဝ ဝႁတေႃး ပတံ ၼႆႉ မၼ်းမိူၼ်ၸိူင်ႉ မၢၵ်ႇလေႃႉၵိင်ႈၸွမ်းႁွႆးတိၼ်ဝူဝ်း။ ဝူဝ်းလေႃႉမိူင်းႁဝ်း မိူဝ်ႈၵူႈပွၵ်ႈၼၼ်ႉ ဝူဝ်းၵႂႃႇၼႆ ႁွႆးတိၼ်ၶိုၼ်ႈဝႆႉၼိူဝ်လိၼ်၊ မၢၵ်ႇလေႃႉၼႆႉ ၸွမ်းယဵပ်ႇၸွမ်းၼႆ ဝူတ်ႈဝဵၼ်းၵေႃႈ မၼ်းၵေႃႈၸွမ်းႁဝ်းၸိူင်ႉၼၼ်ၼႃႇ။ တႄႇဝႃႈ ႁဝ်းသႂ်ႇတႅၼ်း ဝူတ်ႈဝဵၼ်းႁဝ်းၼႆႉၼႆ မၢႆၼိုင်ႈၼႆႉ ႁဵတ်းၸိူင်ႉပႄႉၼၢႆး ထိုင်ၶေႃးပႄႉလႄႈ ဢဝ်တူဝ်ၵႂႃႇသႂ်ႇတီႈမိူင်းငရၢႆး ဢဝ်တူဝ်မႃးပဵၼ်ပႄႉသႂ်ႇၼႆႉ ပဵၼ်မဵဝ်းၼိုင်ႈ။ ထႅင်ႈလၢႆးသႂ်ႇတႅၼ်းဝူတ်ႈႁဝ်း ႁႂ်ႈၸဵဝ်းပဵၼ်ထႅင်ႈမဵဝ်းၼိုင်ႈၼၼ်ႉ တေလႆႈႁဵတ်းၼႆ တေလႆႈႁဵတ်းၵၢၼ်ပတိပတ်ႉၵမ်ႇမထၢၼ်း ဝိပသ်သၼႃႇၵမ်ႇမထၢၼ်းၼႆႉ ႁဝ်းၼင်ႈၽႃႇဝၼႃႇတြႃးၼႆႉ ၼေႃႈ ၵုသလ ၵုသလ ရႁၼ်ႇၼႆႉ မၼ်းတေပႄႇပႅတ်ႈပၢၵ်ႈပႅတ်ႈဝူတ်ႈဝဵၼ်းၼႃႇ ၼေႃႈ ႁဵတ်းမႃး တင်းသင်ႇသႃႇယိုၼ်းယၢဝ်းၶၢဝ်းႁိုင် ဢၼမတ္တၵသင်ႇသႃႇၼႆႉ မၼ်းတေပၢၵ်ႈပႅတ်ႈလႆႈမူတ်းမူတ်းၵဵင်ႈၵဵင်ႈၼႆလႄႈ တႄႇဝႃႈ ၽြႃးပဵၼ်ၸဝ်ႈပဵၼ်ၽြႃးမႃးၵေႃႈ ယိူင်းဢၢၼ်းတႃႇဢၼ်ၼႆႉ တႃႇတေၵႄႈပႅတ်ႈဝူတ်ႈဝဵၼ်းၼႃႇ ႁႂ်ႈမၼ်းပေႃးပၢင်ႇပေႇပႅတ်ႈမူတ်းမူတ်းၼႆ မၼ်းပဵၼ်ယိူင်းဢၢၼ်းဢၼ်ၼႆႉ ႁဝ်းလူဝ်ႇပွင်ႇၸႂ်ယိူင်းဢၢၼ်းလူင် ၽြႃးပဵၼ်ၸဝ်ႈႁဝ်း တႄႇဝႃႈ ႁဝ်းႁဵတ်းၼႆၵေႃႈ တူဝ်ႁဝ်းလူၺ်ႈ လႆႈၶၢမ်ႇတၢင်ႇၵေႃႉ ဢမ်ႇမႃးတႅၼ်းတၢင်ပၼ်ႁဝ်း တၢင်ႇၵေႃႉ ဢမ်ႇမႃးဝၢင်းၶႂၢင်းပၼ်ႁဝ်းလႆႈ ၸွင်ႇၸႂ်ႈႁႃႉ ဢမ်ႇၸႂ်ႈ။ ယဝ်ႉၵေႃႈၼႆ ၸဝ်ႈၶႂ်ႈဝႃႈတႄႉ ယႃႇပေႁႂ်ႈလႆႈၺႃးသလႃႇၽိတ်းၼႆၵေႃႈ ၸွင်ႇၶဝ်ႈၸႂ်ယူႇဢႃႈ။ မႄႈၵၢၼ်းၵေႃႈ ၶမ် ဢဝေႇၸိ 4 သင်ႇၶေႇ ပၢႆသႅၼ်ၵမ်ႇၽႃႇ ႁဝ်းဝႃႈ 1 သင်ႇၶေႇၼႆႉၼေႃႈ 1 ဢသင်ႇၶယႃႇၼႆႉၼေႃႈ 1 သင်ႇၶေႇၼႆႉ မီးၵႃႈႁိုဝ်။ ပေႃးတႅမ်ႈ 1 ၼႆႉ ၽၢႆႇလင်ႁဝ်းတႅမ်ႈ 0 ၼၼ်ႉ ႁဝ်းဝႃႈ 10၊ 1 ဢေႇ 0 သွင်ဢၼ်ၼၼ်ႉ ႁဝ်းဝႃႈ 100၊ 1 ဢေႇ 0 သၢမ်ဢၼ်ၼၼ်ႉ ႁဝ်းဝႃႈ 1000၊ 1 ဢေႇ 0 သီႇဢၼ်ၼၼ်ႉ ႁဝ်းဝႃႈ 10000၊ 1 ဢေႇ 0 ႁႃႈဢၼ်ၼၼ်ႉ ႁဝ်းဝႃႈ 100000၊ 1 ဢေႇ 0 ႁူၵ်းဢၼ်ၼၼ်ႉ ႁဝ်းဝႃႈ 1 လၢၼ်ႉ။ ၵႂၢမ်းႁဝ်း 1 သင်ႇၶေႇ ဢသင်ႇၶယႃႇၼႆႉ 1 သင်ႇၶေႇၼႆႉ ပေႃးတႅမ်ႈ 1 ၼႆ ၽၢႆႇလင်မၼ်း 0 ၼႆႉ မီး 140 လုၵ်ႈဢႃႈ။ ၼႆႉပဵၼ် 1 သင်ႇၶေႇဢႃႈ။ မႄႈၶႃႈၼႆႉ ၵႂႃႇတူၵ်းငရၢႆးၼႆႉ 4 သင်ႇၶေႇပၢႆ သႅၼ်ၵမ်ႇၽႃႇ ၼေႃႈ။ ယဝ်ႉ ထိုင်တီႈဝႃႈ ၼေႃႇၶမ်းၽြႃးပဵၼ်ၸဝ်ႈ ၸဝ်ႈသုမေႇထႃႇၼႆႉ ပိူၼ်ႈထႅမ်ပႃႇရမီႇ ပိူၼ်ႈၼမ်ႉၸႂ် ပိူၼ်ႈၵေႃႈတိုၼ်းပိူင်ႈဝႆႉ ပဵၼ်ၵူၼ်းမၢၵ်ႇႁိၼ်ၼႆ ႁဵတ်းၵၢၼ်လီၵႂႃႇ။ မၢင်ၵေႃႉၵေႃႈ ပဵၼ်ၵူၼ်းလီ၊ မၢင်ၵေႃႉၵေႃႈ ပဵၼ်ၽီထွတ်ႈၽီမျၢတ်ႈ၊ မၢင်ၵေႃႉၵေႃႈ ပဵၼ်သတ်းဢႁိတရေႇသၢၼ်ႇ ႁဵတ်းၵၢၼ် ပုတ်ႉထတသရိယႃႇ ၺႃႇတတသရိယႃႇ လေႃးၵတသရိယႃႇ ပၼ်ႇၸပရိသႃႇၵ လူႇတၢၼ်း ႁဵတ်းၵၢၼ်လီ ပႃႇရမီႇတဵမ်တၼ်းၵေႃႈ ပဵၼ်ၽြႃး ၼေႃႈ ပဵၼ်ၽြႃးၵေႃးတမမႃး။ မႄႈၵႃႉၼႆႉၵေႃႈ တိုၵ်ႉဝႃႈ ၽြႃးပဵၼ်ၸဝ်ႈ ပဵၼ်ၽြႃးယဝ်ႉၼႆ မၼ်းၵေႃႈ ဢွၵ်ႇၸၢၵ်ႇငရၢႆးဢဝေႇၸိမႃး။ သမ်ႉမႃးပဵၼ်သင်ၼႆ မႃးပဵၼ်ပႃလူင် ယူႇၼႂ်းၼမ်ႉပၢင်ႇလၢႆႇလူင် ၼႂ်းၼမ်ႉထလေးလူင်ၼႆႉ ပႃလူင်တိမင်ႇၵလႃႉၼႆႉ ယႂ်ႇယႂ်ႇဢႃႈ။ မၼ်းပဵၼ်ပႃ ဝေႇလငႃးလူင် ပႃလူင်ၼႃႇ ယႂ်ႇသေဝတ်ႉႁဝ်းဝတ်ႉမႂ်ႇၼႆႉ ပႃလူင်ၼႃႇ ၼေႃႈ။ သမ်ႉၵိၼ်ပိူၼ်ႈၼၼ်ႉၼႆႉ ပေႃးႁိူဝ်းပိူၼ်ႈမႃး ၼေႃႈ မၼ်းၵေႃႈပိၼ်ႈႁိူဝ်းပိူၼ်ႈပႆၼႆႉ ၵိၼ်ၼိူဝ်ႉၵူၼ်း ၵိၼ်ပႃဢွၼ်ႇပႃလူင် ၸိူဝ်းၼႆႉ ၵိၼ်ၼႆႉ ပဵၼ်ဢၵုသူဝ်ႇၵူႈဝၼ်းၼႃႇ။ ထိုင်ၼင်ႇဝၼ်းမႃး ပႃလူင်တူဝ်ၼႆႉ သမ်ႉလႆႈႁၼ်ႁိူဝ်းလူင်လမ်းၼိုင်ႈ လတ်းမႃးၼႂ်းၼမ်ႉ။ ၵူၼ်းၶီႇၼိူဝ်ႁိူဝ်းၼၼ်ႉ မီး 500 ၵေႃႉ ၵူၼ်းၸၢႆးၵေႃႉၵႃႉႁိူဝ်းၼႆႉ။ မၼ်းၵေႃႈလႆႈႁၼ် တၢင်းၵိၼ်ၵေႃႈလႆႈၼမ်မႃး ပွၵ်ႈၼႆႉတႄႉ မၼ်းၵေႃႈၵႂႃႇလမ်းၸွမ်းႁိူဝ်းၼႆႉ ဢဝ်ၵေႃႉႁူဝ်ၽုတ်းဢွၵ်ႇၼမ်ႉမႃး ဢၢင်ႈလႆႈၵႂႃႇပိၼ်ႈႁိူဝ်းပိူၼ်ႈၼႃႇ။ ၵူၼ်းၸိူဝ်းၼၼ်ႉႁၼ် ၵေႃႉႁူဝ်ပႃၼၼ်ႉႁၼ် ၶိုၼ်းပႃၼႆႉ ပိူၼ်ႈဢဝ်ၵူၺ်ႁွင်ႉႁႆႈႁႃဢူႈႁႃမႄႈ တိူင်ႇၽႃႉဝၢၼ်းၽီ။ ၼႂ်းၼၼ်ႉ ၼႂ်းၵူၼ်းၸၢႆး 500 ၼၼ်ႉ မီးၸၢႆးဢွၼ်ႇၵေႃႉၼႆႉ မၼ်းၵေႃႈပဵၼ်လုၵ်ႈသိုပ်ႇတပႄး ၽြႃးပဵၼ်ၸဝ်ႈၵေႃးတမၼႆႉ မၼ်းၵေႃႈၵူဝ်တၢႆဢႃႈ။ ပေႃးၺႃးပႃလူင်ၼၼ်ႉ မၼ်းၵေႃႈ ပိူၼ်ႈၵေႃႈၽိုတ်ႉၵၼ်ပၢႆႈၵၼ်ၼႆ မၼ်းလႆႈမႃးယူႇတၢင်းႁၢင်ႁိူဝ်း။ မၼ်းၵေႃႈ ဢေႃႈ ပုတ်ႉထေႃး မေႇ သရၼႃႇ ဢိၺႃႇ ၼတ်ႉထိ လူဝ်ႇသေ ၽြႃးပဵၼ်ၸဝ်ႈၼႆႉ တီႈၵိူဝ်းယမ်မီးယဝ်ႉ။ မၼ်းၵေႃႈတႂ်ႈမွင်းၽြႃးပဵၼ်ၸဝ်ႈ ႁွမ်မိုဝ်းမၼ်းၼႆႉ ဝႆႈသႃမိူဝ်းတၢင်းမိူင်းသႃႇဝတ်ႉထိ ၵျွင်းၸေႇတဝုၼ်ႇပုၼ်ႉၼႆႉ ဝတ်ႉၸေႇတဝုၼ်ႇၼႆႉ ဝႆႈမိူဝ်းၵေႃႈ ဢေႃႈ ၽြႃးပဵၼ်ၸဝ်ႈၵေႃးတမၶႃႈ ၸွႆႈထႅမ်ၶႃႈတပႄးၶဝ်သေၵမ်းၶႃႈ။ မၼ်းႁွင်ႉႁႅင်းႁႅင်းဢႃႈ ပေႃးမၼ်းႁွင်ႉဝႃႈ ၽြႃးပဵၼ်ၸဝ်ႈၵေႃးတမၼႆႉ မၼ်းယိၼ်းၶေႃၼႆႉ ပႃၼႆႉယိၼ်းၵႂႃႇ ဢေႃႈ ၽြႃးယိၼ်းၼႆႉ ပႃၼႆႉ တိုၼ်းယုၵ်ႉလႆႈမႃး ဢေႃႈ ၽြႃးၵေႃးတမၼႆႉ ပဵၼ်တႆးၵေႃႉၵဝ် သုမေႇထႃႇၼၼ်ႉလူင်ၼႆႉ မၼ်းၼႆႉ ပေႃးပဵၼ်ၽြႃးယဝ်ႉ ၵဝ်ၵေႃႈယွၼ်းသူးပဵၼ်ဢရႁၼ်ႇတႃႇပႃးၼိုင်ႈၼႆ ၵဝ်သမ်ႉတိုၵ်ႉတေမႃးၵိၼ်ပိူၼ်ႈၼႆ ဢမ်ႇၸႂ်ႈယဝ်ႉ ႁဵတ်းဢၵုသူဝ်ႇၼႆ ဢမ်ႇႁဵတ်းယဝ်ႉၼႆ ပႃတူဝ်ၼၼ်ႉ တတ်းသိၼ်ၸႂ်မၼ်းၼႆ ၶိုၼ်းၸူမ်ႁူဝ်မၼ်းလမ်ၶဝ်ႈၵႂႃႇၼႂ်းၼမ်ႉလႄႈ ယူႇ မၼ်းၵေႃႈဢမ်ႇၵိၼ်ၼိူဝ်ႉၵိၼ်ၸႂ်ပိူၼ်ႈၼႆ ၵိၼ်ယိူဝ်ႈၵိၼ်ယႃႈ ဢမ်ႇႁိုင်ၼၢၼ်း ပႃတူဝ်ၼႆႉၵေႃႈတၢႆၼေႃႈ။ ပေႃးမၼ်းတၢႆၵေႃႈ မၼ်းၵေႃႈၶုၵ်းၸႂ်လႆႈၽြႃး မၼ်းတၢႆၵေႃႈ မၼ်းၵေႃႈမိူဝ်းၵိူတ်ႇပဵၼ်ၵူၼ်း မိူင်းသႃႇဝတ်ႉထိ မိူဝ်းပဵၼ်ၶိူဝ်းပုၼ်ႇၼႃးသထေး ယဝ်ႉၵေႃႈ ဢႃႇယုမၼ်းၸၢႆးလႆႈမႃး 7 ၶူပ်ႇၼႆႉ လႆႈၵႂႃႇထွမ်ႇတြႃးၸွမ်းဢူႈမႄႈမၼ်းတီႈဝတ်ႉ ယဝ်ႉၵေႃႈမႃးယွၼ်းဢူႈမႄႈမၼ်းၵေႃႈ ၶႂ်ႈဝူတ်ႈ ၶႂ်ႈၼုင်ႈသင်ႇၵၢၼ်း ဝႃႈၼႆတိၵ်းတိၵ်းဢႃႈ။ ပိူၼ်ႈၵေႃႈဝႃႈ လုၵ်ႈဢွၼ်ႇၼႆႉ မၼ်းတေမီးပုင်ႇၵၢမ်ႇပႃႇရမီႇယဝ်ႉ ဢဝ်ၵႂႃႇၼုင်ႈၼႆၼႆႉ ၵေႃႈဢဝ်မၼ်းၸၢႆးၵႂႃႇၼုင်ႈရႁၢၼ်း ဢဝ်ၵႂႃႇၼုင်ႈပဵၼ်ၸဝ်ႈသၢင်ႇ။ ဢႃႇယုမၼ်းၸၢႆး ဢႃႇယုမၼ်းလႆႈ 7 ၶူပ်ႇ လၢႆလၢႆၶူပ်ႇ ဢႃႇယု 7 ၶူပ်ႇဢေႃႈၵေႃႈ ယွၼ်းဢဝ်ၵမ်ႇမထၢၼ်း တမ်ႈတီႈၽြႃးပဵၼ်ၸဝ်ႈယဝ်ႉၵေႃႈ မၼ်းၵေႃႈၵႂႃႇၽႃႇဝၼႃႇတြႃး ဢမ်ႇႁိုင်ၼၢၼ်း ၸဝ်ႈသၢင်ႇမၼ်း ဢႃႇယု 7 ၶူပ်ႇ မၼ်းၵေႃႈယၢမ်ႈယွၼ်းသူးႁႂ်ႈလႆႈပဵၼ်ရႁၼ်းတႃႇၼႆၵေႃႈ မၼ်းၵေႃႈလႆႈတြႃးထူးပဵၼ်ရႁၼ်းတႃႇၵႂႃႇ။ တီႈၼႆႈမၼ်းပဵၼ်ရႁၼ်းတႃႇယဝ်ႉၼႆ မၼ်းၵေႃႈယွၼ်းမႃးထူပ်းမႃးဝႆႈသႃၽြႃးပဵၼ်ၸဝ်ႈ။ ၸဝ်ႈရႁၢၼ်းၶဝ်ၵေႃႈပၼ်မၼ်းမႃးဝႆႈ။ ပေႃးမၼ်းမႃးဝႆႈၽြႃးယဝ်ႉၵေႃႈ မၼ်းၵေႃႈမႃးဝႆႈလဝ်ႈဢေႃႈ ဢူဝ်း ၸဝ်ႈၶႃႈ ၸဝ်ႈႁဝ်းဢေႃႈ တင်းၶႃႈတပႄးဢေႃႈ ပဵၼ်တႆးၵေႃႉႁၵ်ႉၵၼ်မိူဝ်ႈလဵၵ်ႉၶႃႈဢေႃႈ ဝႃႈၸိူင်ႉၼႆၼေႃႈ။ ဝႃႈၸဝ်ႈသၢင်ႇဢွၼ်ႇပႃးၼႆႉ တင်းၽြႃးပဵၼ်ၸဝ်ႈ ပဵၼ်တႆးၵေႃႉႁၵ်ႉၵၼ်မိူဝ်ႈလဵၵ်ႉ ပဵၼ်ဢီႈသင်ၵၼ် ပဵၼ်တႆးၵေႃႉႁၵ်ႉၵၼ်မိူဝ်ႈလဵၵ်ႉ။ ယႃႇႁၢင်ႈတၢင်ႇၸိူဝ်ႉတၢင်ႇပႃးၼႆႉ ဢမ်ႇၸႂ်ႈလူင်ၼႆႉ ၸဝ်ႈသၢင်ႇၼႆႉမႃးဝႃႈၼႆႉ ဢမ်ႇၸႂ်ႈၵႂၢမ်းပိူၼ်ႈလူင် ၼႆႉမၼ်းၸဝ်ႈတိုၵ်ႉမီး 7 ၶူပ်ႇဝႆႉ ၽြႃးပဵၼ်ၸဝ်ႈ တႄႉဝႃႈပဵၼ်တႆးၵေႃႉမၼ်းမိူဝ်ႈလဵၵ်ႉ မၼ်းၸဝ်ႈဝႃႈ ၸဝ်ႈၶႃႈ ၸဝ်ႈဢၢႆႈတင်းၶႃႈတပႄးၼႆႉ ပဵၼ်တႆးၵေႃႉႁၵ်ႉၵၼ်မိူဝ်ႈလဵၵ်ႉဢေႃႈ။ ၸဝ်ႈပဵၼ်သုမေႇၶႃႇ ထႅမ်သၢင်ႈပႃႇရမီႇၶဝ် သမ်ႉပဵၼ်မေႇၶႃႇၵေႃႈ ယွၼ်းသူးၸွမ်းၸဝ်ႈႁဝ်း။ ၵူၺ်းၵႃႈ ၸဝ်ႈလႆႈထႅမ်သၢင်ႈပႃႇရမီႇ ပဵၼ်ၽြႃး ၶႃႈႁဝ်းသမ်ႉၺႃးသရႃႇၽိတ်းႁေ ပၵ်းၶိတ်းတူၵ်းဢပႄႇၵႂႃႇၶႃႈဢေႃႈ။ လႆႈၵႂႃႇၶမ်ငရၢႆး ၸိူင်ႉၼင်ႇၸဝ်ႈၶႆႈမႃး မၼ်းၵေႃႈၶႆႈၼႂ်းပိုၼ်းမၼ်း ပရဝတ်ႉမၼ်းၼႃႇ။ လႄႈၵေႃႈ ပိူဝ်ႈၺႃးသရႃႇၽိတ်း ၺႃးၼေႃႈ ပၵ်းၶိတ်းတူၵ်းၵႃႈလႂ် ပၵ်းၶိတ်းတူၵ်းဢပႄႇၵႂႃႇ ႁိုင်သီႇသင်ႇၶေႇပၢႆ သႅၼ်ၵမ်ႇၽႃႇၶႃႈဢေႃႈ။ ၶႃႈဢွၵ်ႇမႃးပဵၼ်ပႃ လႆႈမႃးငိၼ်းၸိုဝ်ႈၸဝ်ႈႁဝ်းလႄႈ ၶုၵ်းၸႂ်လႆႈၸဝ်ႈႁဝ်းယဝ်ႉၼႆၵေႃႈ ၸင်ႇၶိုၼ်းမႃးပဵၼ်ၽဝၵူၼ်းၼႆႉ မႃးပဵၼ်ၸဝ်ႈသၢင်ႇၼႆႉ လႆႈမႃးထူပ်းၺႃးသရႃႇလီ ဢၼ်ပဵၼ်ၽြႃးပဵၼ်ၸဝ်ႈၼႆႉ ၵၢၼ်ရႁၢၼ်းၶႃႈၵေႃႈ တဵမ်ထူၼ်ႈတဵမ်တၼ်းယဝ်ႉ ၶီႇၼႃႇၸႃႇတိ လွင်ႈၼႆႉ ၸႃႇတိပတိသၼ်ႇထေႇၵေႃႈ တဵမ်မီးယဝ်ႉ လႆႈမႃးဝႆႈသႃၸဝ်ႈႁဝ်းပွၵ်ႈၼႆႉ လႆႈဝႃႈပဵၼ်ၵမ်းလိုၼ်းသုတ်းယဝ်ႉ ၸၢတ်ႈၼႆႉပဵၼ်ၵမ်းလိုၼ်းသုတ်းယဝ်ႉ ဢၼ်တီႈမႃးၽဝ ႁေႃးတီႈဝႃႈ လႆႈပဵၼ်ၽဝၵမ်းလိုၼ်းသုတ်းယဝ်ႉ တူမ်းသိူဝ်းၼႆၵေႃႈ မၼ်းၵေႃႈမႃးဝႆႈၽြႃး ၸဝ်ႈသၢင်ႇဝႃႈၼႆ လႆႈဝႃႈမၼ်းၼႆႉ တင်းၸဝ်ႈၵေႃးတမႁေ ၽၢတ်ႇၵၼ်ၼႂ်း သီႇသင်ႇၶေႇပၢႆ သႅၼ်ၵမ်ႇၽႃႇ ၵႃႈႁိုဝ်ၵေႃႈ ဝႃႈတူၺ်းထႅင်ႈၵမ်းၼိုင်ႈ။ ဝႃႈလီလီ ပေႃးပဵၼ်ၵူၼ်းထဝ်ႈတၢင်းမိူင်းႁဝ်း ပိူၼ်ႈဝႃႈ သီႇသင်ႇၶေႇၼႆ ၶဝ်သမ်ႉဢမ်ႇထွမ်ႇလီ ၶဝ်သမ်ႉဝႃႈ ၶီႇသႅၼ်ၵႄႇၼႆၵေႃႈဝႃႈၼႆ။ ၵူၼ်းထဝ်ႈၵေႃႈႁဵတ်းၼၼ်လႄႈၼေႃႈ။ လၢၼ်ယိင်း ၼၢႆးၵွင်ႉၵေႃႈၼၼ်ႉ လၢၼ်ယိင်းၶႃႈၼႆႉ ဝႃႈငၢႆႈဢွၼ်ႇ ႁဵတ်းသင်လႃႇၼႆ မၼ်းမေႃႁေႃးၵႂၢမ်းထမ်းတြႃး မၼ်းၵေႃႈၶဝ်ႈၼႂ်းၸုမ်းမၼ်း ပိူၼ်ႈႁေႃးတြႃးၶႃႈၸဝ်ႈၼႆ။ ၸုမ်းမၢင်လၢၼ်ၼႆႉ ၸုမ်းထမ်ႇမသွၵ်ႉၵျႃႇ ဢၼ်ဝႃႈၼေႃႈၼႃႇ။ ပိူၼ်ႈဝႃႈထမ်ႇမသွၵ်ႉၵျႃႇ ၶဝ်ဝႃႈထမ်ႇမသွၵ်ႉၵျႃႇၼႆၼေႃႈ။ ၽူႈထဝ်ႈၵေႃႈႁဵတ်းၼေႃႈ။ လၢၼ်မၼ်းၵေႃႈ သိုဝ်ႉၶဝ်ႈမုၼ်းမႃးလဵင်ႉမၼ်း မၼ်းၵေႃႈလႆႈၵိၼ်တူၺ်း။ လၢၼ် ၶဝ်ႈမုၼ်းမဵဝ်းၼႆႉ ဝၢၼ်ယႃႇဢႄႉ ၶဝ်ႈၼူမ်မဵဝ်းၼႆႉ ပဵၼ်ၶဝ်ႈမုၼ်းသင် ၶဝ်ႈၼူမ်သင်။ ဢေႃႈ ပူႇဢဝ်ၼႆႉ ပိူၼ်ႈႁွင်ႉပရႃႇတႃႇၼႆဢေႃႈ ၼႆဝႃႈ။ ဢေႃႈ ၼႆၵေႃႈ ပရႃႇတႃႇၼႆႉ မၼ်းပဵၼ်ၶဝ်ႈမုၼ်းပင်းၵလႃးၶဝ်ႁဵတ်းၼၼ်ႉ မၼ်းၶူဝ်ႈလေႃးၵၼ်တင်းၶႆႇၵႆႇ လေႃးၵၼ်ၼႆႉ တေၶူဝ်ႈၼၼ်ႉ ၶဝ်ႁွင်ႉပရႃႇတႃႇၼႆဢေႃႈ။ ဢေႃႈ ၼေႃႈ ပူႇထဝ်ႈမၼ်းၵေႃႈ ဢမ်ႇတွင်းလီ 40 လိုၵ်းၼႃႈ 50 လိုၵ်းလင် ၵၢင်ၼႂ်မႃး ဢဝ်ငိုၼ်းပၼ်လၢၼ် ဢၢႆႈလၢၼ် ၵႂႃႇသိုဝ်ႉၶဝ်ႈမုၼ်းမႃးထႅင်ႈ ၸိူင်ႉမိူဝ်ႈဝႃး ၼႆႉၵေႃႈ ၶႂ်ႈၵိၼ်ထႅင်ႈၼႃႇ။ ၶဝ်ႈမုၼ်းၼႃႇၵႃႈတႃႇပူႇ ဢၼ်ပိူၼ်ႈဝႃႈ ပရႃႇသတႃႇၼၼ်ႉ ၵူၼ်းထဝ်ႈလႆႈၵႃႈၼႆႉ ၵႃႈႁဝ်းလၢတ်ႈ ၵူၼ်းထဝ်ႈမႃးထိုင်ယဝ်ႉလႄႈၼေႃႈ။ မႄႈၵႃႉၼႆႉ မၼ်းၵေႃႈၼႃႇ လႆႈၽၢတ်ႇယၢၼ်ၽြႃးပဵၼ်ၸဝ်ႈ သီႇသင်ႇၶေႇ ပၢႆသႅၼ်ၵမ်ႇၽႃႇ ၸိူဝ်းပဵၼ်ၼၢင်းသုမိတ်ႉတႃႇၶဝ်ၸဝ်ႈ သႃႇရိပုတ်ႉၶဝ်ၸဝ်ႈ မႃႇမွၵ်ႉၵလၢၼ်ႇၶဝ်ၸဝ်ႈ ဢႃႇၼၼ်ႇတႃႇၶဝ်ၸဝ်ႈၼႆႉ ပိူၼ်ႈၵႆႉၵႆႉၶိုၼ်းၵႂႃႇၶွႆႈၵၼ်ၼေႃႈ။ ပေႃးမႃးတူၺ်းၼႂ်းၸႃႇတၵ 550 ၼၼ်ႉ ၵေႃႉၼႆႉၵေႃႈပဵၼ်ႁွႆႁေႃၶမ်း ၼႆႉပဵၼ်ၵႅမ်မၼ်း ၼႆႉပဵၼ်ၽူႈမီးပိင်ႇၺႃႇမၼ်းၼႆ ၶဝ်ၸၢတ်ႈၶဝ်ၶိုၼ်းၵႂႃႇႁူမ်ႈၵၼ်ၼႆ ၵႂႃႇၺႃးၵၼ်ၼေႃႈ။ ၶဝ်ၽွမ်ႉၸွႆႈပႃႇရမီႇၵၼ်ၼၼ်ႉ မႄႈၵႃႉၼၢင်းၽြႃးၼႆႉ သီႇသင်ႇၶေႇ ပၢႆသႅၼ်ၵမ်ႇၽႃႇ တိုၼ်းဝႃႈဢမ်ႇၺႃးၵၼ်ၼႆ။ ၼႆႉၵွပ်ႈပိူဝ်ႈသင်ၼႆ ၵွပ်ႈပိူဝ်ႈၺႃးသြႃႇၽိတ်း ၺႃးသင်ၼေႃႈ ပၵ်းၽိတ်းတူၵ်းၵႃႈလႂ် တူၵ်းဢပႄႇ။ ပေႃးၺႃးသြႃႇလီၸၢတ်ႈၼႆႉလႄႈ ၵမ်းလိုၼ်းၼႆႉ မၼ်းၺႃးသြႃႇလီ ဢၼ်ပဵၼ်ၽြႃးပဵၼ်ၸဝ်ႈၵေႃႈ လႆႈႁွတ်ႈထိုင်မိူင်းၽီၼိပ်ႉပၢၼ်ႇၵႂႃႇၼႆၼေႃႈ။ သင်ဝႃႈသူၵေႃႈႁဝ်းႁႃးၼႆၵေႃႈ ႁဝ်းယူႇၵႂ်ႈၵိၼ်ၸမ်ၵၼ်ၸိူဝ်းၼၼ်ႉ ၵူၼ်းမၢင်ၶိူဝ်းမၢင်မဵဝ်းၼႆႉ ဝႃႇတၶဝ်ဢမ်ႇမိူၼ်ႁဝ်းၼေႃႈ။ ပေႃးၵႂႃႇႁဵတ်းၵေႃႉၶဝ် ယူႇၸွမ်းၶဝ် ယူႇႁွမ်းၶဝ် ၵႂႃႇတႄႇၼႃႈႁေႃတေႃႇႁိူၼ်းတိုၵ်းၶဝ်ၼႆၵေႃႈ ႁဝ်းယူႇၸမ်သင်ၸမ်ပဵၼ်ၼၼ်ႉၼႆလႄႈ ၵူဝ်လႆႈၵႂႃႇၺႃးသြႃႇၽိတ်းၸိူင်ႉၼၼ်ၼႆ ၶႅၼ်းတေႃႈဢွၼ်ၵၼ်ငိူင်ႉဝႄႈသေၵမ်း။ ပေႃးၺႃးသြႃႇၽိတ်း ၵူဝ်လႆႈပၵ်းၽိတ်းတူၵ်းဢပႄႇ ၽႂ်ၵေႃႈဢမ်ႇမႃးၵႄႇႁဝ်းလႆႈၼႆၼေႃႈ။ ယႃႇပေႁႂ်ႈလႆႈပဵၼ်ၸိူင်ႉၼၼ်ၼႆ တႄႇဝႃႈႁဝ်းလူဝ်ႇလႆႈမေႃငိူင်ႉဝႄႈဝႆႉ။ မၢင်မဵဝ်းႁဝ်းႁဵတ်းၵေႃႉၶဝ်ၼႆၵေႃႈ တူဝ်ႁဝ်းႁဵတ်းၵေႃႉၵေႃႈ ၸႂ်ႁဝ်း ယႃႇပေၵႂႃႇႁဵတ်းၵေႃႉ ယႃႇပေၵႂႃႇယုမ်ႇပိူင်ႈၸွမ်းၶဝ်ၼႆ ယႃႇပေလိုမ်း ၵုင်ႇၵုၼ်းမုၼ်ငဝ်း ၽြႃး တြႃး သင်ႇၶႃႇ ဢၼ်ႁဝ်းၼပ်ႉယမ် ဢိသတၵေႇ ပႃႇၼုပေႇတံ ပုတ်ႉထံ သရၼံ ၵၸ်ႉသႃႇမိ တေႃႇၸူဝ်ႈသုတ်းပၢၼ်ၼႆ ႁဝ်းလူဝ်ႇလႆႈပဵၼ်ၸၢဝ်းၶိူဝ်း ၶိူဝ်းယမ်ပုတ်ႉထၽႃႇသႃႇၵႂႃႇ တွင်းတၼ်းၸႃႉ။ ၼႂ်းသဵင်ၵွင်ႁဝ်းၼၼ်ႉ ၸိူင်ႉၼင်ႇၸဝ်ႈဝႃႈ မိူဝ်ႈဝႃးၼၼ်ႉၼေႃႈ တိုၼ်းပိူင်ႈဢၼ်ၼၼ်ႉၼေႃႈ တွင်းတၼ်းၸႃႉ။ မၢင်ၸိူဝ်းၼႆႉ ပေႃးၵႂႃႇႁၼ်ငိုၼ်းႁၼ်ၶမ်း ပိူၼ်ႈမႃးၸွႆႈမဵဝ်းၼၼ်ႉမဵဝ်းၼႆႉၼႆ မၼ်းမေႃပိူင်ႈၵႂႃႇ ၼႃႇ။ ပေႃးႁဝ်းၵႂႃႇတူၺ်းပွတ်းတႄႉၵေႃႈ တေၵျႃႉယူႇ ဝူတ်ႉတူၺ်းယၢဝ်းလႄႈ ၺႃးသြႃႇၽိတ်းၼႆႉ ႁဝ်းၸၢင်ႈပၵ်းၽိတ်းတူၵ်းဢပႄႇ။ ထိုဝ်ၶေႃးၵႆႇၵေႃႈ ၶႂ်ႈမေႃထိုဝ်ၵေႃႈ တေၸၢင်ႈႁတ်းထိုဝ်မႃး၊ ထိုဝ်ၶေႃးဝူဝ်းၵေႃႈ တေႁတ်းမႃး၊ ႁဵတ်းၵၢၼ်ပိူၼ်ႈၵေႃႈ မၼ်းတေဢမ်ႇလိူၵ်ႈသေမဵဝ်းၼႆ ၵူဝ်လႆႈပဵၼ်ၸိူင်ႉ မီးၵႃႈၺႃးသြႃႇၽိတ်း ပၵ်းၽိတ်းတူၵ်းဢပႄႇၼၼ်ႉၼႆ သူၵေႃႈႁဝ်း ယႃႇပေႁႂ်ႈလႆႈပဵၼ်ၼႆ မီးၶေႃႈၽၢင်ႉသတိ ထိုင်ၵၼ် ၵူႈၵေႃႉၵူႈၵူၼ်းၼႆႉ ႁႂ်ႈလႆႈၺႃးသြႃႇလီ ႁႂ်ႈလႆႈၸဵဝ်းႁွတ်ႈထိုင် မိူင်းၽီၼိပ်ႉပၢၼ်ႇ သေၵမ်းလူၺ်ႈတႃႉၼေႃႈ၊ ၵမ်းလူၺ်ႈတႃႉၼေႃႈ၊ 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 ၵမ်းလူၺ်ႈတႃႉၼေႃႈ။